ၵမ်းၼႆႉ သမ်ႉမီးၶဝ်ဝၢၼ်ႈၼိုင်ႈဢႃႈ၊ ဝၢၼ်ႈၼၼ်ႉၼႆႉ သမ်ႉမီးႁိူၼ်းၼိုင်ႈဢႃႈ၊ ႁိူၼ်းၼၼ်ႉ ၶဝ်မီးၶဝ်သၢမ်ၵေႃႉ ပေႃႈမႄႈလုၵ်ႈဝႃႈမႆႈ။ လုၵ်ႈၶဝ်ၼၼ်ႉ သမ်ႉပဵၼ်လုၵ်ႈယိင်းဝႃႈ၊ လုၵ်ႈၶဝ်ၼၼ်ႉ ပဵၼ်လုၵ်ႈယိင်းယဝ်ႉ။ ၵမ်းၼႆႉ ပေႃႈမႄႈၶဝ်ၵေႃႈ ႁၵ်ႉလုၵ်ႈယိင်းၶဝ် ပေႃးတၼ်းမၢၵ်ႇတႃတႄႉၼေႃႈ။ လုၵ်ႈယိင်းၶဝ်ၵေႃႈ ယႂ်ႇမႃးၵႃႈသုင်မႃးတိၵ်းတိၵ်းသေလႄႈ ယႂ်ႇမႃး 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 ပေႃးဝႃႈမိူဝ်ႈယႂ်ႇမႃးႁဵတ်းၼၼ်တိၵ်းတိၵ်းလႄႈ ႁၢင်ႈၵေႃႈႁၢင်ႈလီမႃးတိၵ်းတိၵ်းလႄႈ 6 ၶူပ်ႇ 7 ပီ 9 ၶူပ်ႇ 10 ပီမႃး 11 12 မႃး ၶႅၼ်းၸၢင်ႈဝႃႈ ၼႃႈပၢင်ႇတႃသႂ်တႄႉတႄႉ လုၵ်ႈယိင်းၶႃသွင်ၵေႃႉၽူဝ်မေးၼႆႉၼေႃႈ။ ဢသၢၵ်ႈ 15 16 တူၵ်းပဵၼ်သၢဝ်ဢၼ် 17 ႁဵတ်းသၢဝ်ၵေႃႈ ပဵၼ်မႃးၵွႆးမၼ်း သၢဝ်ဝႃႈၼၼ်။ ထပ်ႈလူင်းလႆႈႁဵတ်းသၢဝ် မၼ်းတေပဵၼ်မႃးၵွႆးမၼ်း။ ပဵၼ်မႃးၸွမ်းလိူၼ်ၸွမ်းဝၼ်း ၸွမ်းယႃႇသီႇပီ ယဵပ်ႇၶဝ်ႈ 18 19 မႃးၵေႃႈ ပဵၼ်သၢဝ်တႄႉတႄႉၵမ်းလဵဝ်ၼေႃႈ။ ဢီႇၼႆႉယႃႇ သမ်ႉဝႃႈ ၶႂ်ႈႁဵတ်းသၢဝ်ပျေႃႇၼႃႇ ဝႃႈၵႂႃႇဝႃႈ ႁိူၼ်းၶဝ်တႄႉ ၶႅမ်ႉၶဝ် ပဵၼ်ႁိူၼ်းသိုဝ်ႈ ပဵၼ်ၵၢင်ႈပဵၼ်ႁႅင်းၵဝ်ႇၼႃႇ ၶႅမ်ႉႁႅင်းၵဝ်ႇ။ ၵမ်းၼႆႉ ယႂ်ႇမႃး ယႂ်ႇမႃးထႅင်ႈဢႃႈ 21 22 မႃး ၵမ်းၼႆႉ 21 22 မႃးသေၵေႃႈ တႃႉၵေႃႈ ၵႂႃႇသိုဝ်ႈတႃမႃး သိုဝ်ႈတိၼ် ပေႃးၵိၼ်ၶဝ်ႈၶမ်ႈၵေႃႈ ၼွၼ်းပလႅပ်ႈ။ မၢဝ်ႇၶဝ် တႃႇတေမိူဝ်းလႄႇ ပေႃးပဵၼ်ၵွၼ်ႈပဵၼ်ၶႅပ်း တႃႇတေမိူဝ်းၵႆႇၵႆႇမႆႈမႆႈ ပၢႆႇပီႇပၢႆႇပေႇႁၢၼ်ဝႃႈ ၵႆၸႂ်။ ၵႂႃႇတၢင်းလႂ်ၵေႃႈ ပေႃးမၢဝ်ႇၶဝ်ၵႂႃႇႁူပ်ႉဢႃႇၵဝ်းၵေႃႈပၢႆႈ ပေႃးမႆႈၶဝ်ၵႂႃႇႁႃလဵပ်ႈၼၼ်ႉၵေႃႈ တိုၼ်းတၵ်းသဵင်ၵမ်းလဵဝ်။ ပေႃးႁၢင်ႈၵေႃႈ ပဵၼ်ၶႂ်ႈပဵၼ်ပေႃးႁၢင်ႈ မၢဝ်ႇၶဝ်ပဵၼ်ၶႂ်ႈပဵၼ်မၢဝ်ႇလႃႈ မၼ်းတိုၼ်းဢုပ်ႇၽႂ်ၵဝ်းၽႂ်တႄႉ မၼ်းၼႆႉတႄႉၵႄႈတႄႉ တီႈၼႆႈၼႃႇ။ ဢသၢၵ်ႈ 24 25 မႃးၵေႃႈ ပဵၼ်သၢဝ်ယႂ်ႇမႃး ၵႄႇမႃး။ ဢသၢၵ်ႈမၼ်းၼၢင်း ပေႃးလႆႈမႃးဢေႃႈ 28 29 ၼႆၵေႃႈ ပႆႇဢဝ်ၽူဝ် ပဵၼ်သၢဝ်ၵႄႇႁႄႉလႄႈ ဢမ်ႇတႄႇၼႃႈႁိူၼ်းတႃယေး။ ဢသၢၵ်ႈမၼ်းၼၢင်း သမ်ႉပေႃးလႆႈမႃး 30 ပီပၢႆ 40 ပေႃးတေလႆႈ ဢမ်ႇၶႂ်ႈတႄႇၼႃႈႁိူၼ်းတႃယေး ဢမ်ႇၶႂ်ႈဢဝ်ၸဝ်ႈၽူဝ် တိုၵ်ႉပဵၼ်တူဝ်လဵဝ်ၼွၼ်းလႅဝ်း မၼ်းႁၢင်ႈၼၢင်းႁႄႉလႄႈ ဢူႈၶဝ်ၵေႃႈ ၸွင်ႇလၢတ်ႈပၼ်မၼ်းၵေႃႈ မႆႈႁႄႉ ဢူႈၶဝ်ၼႃႇ ၶႂ်ႈလုၵ်ႈယိင်းမၼ်းဢဝ်ၽူဝ်ၼႆ 40 ဢဝ်ၼႃႇ ဢသၢၵ်ႈလုၵ်ႈယိင်းမၼ်းၼႆႉ ဢူႈၶဝ်ထဝ်ႈယဝ်ႉလူးၼေႃႈ။ ၵမ်းၼႆႉ ၶႂ်ႈလုၵ်ႈယိင်းမၼ်းတႄႇၼႃႈႁိူၼ်းတႃယေး ဢဝ်ၸဝ်ႈၽူဝ်ၼႆလႄႈ ဢူႈၶဝ်ၵေႃႈ တွင်ႈၼင်ႈႁိမ်း ၸွၵ်းႁႄႉလႄႈ တွႆႇၽႆးတွၵ်ႉတွၵ်ႉ လုတ်ႇမေႃႈယႃႈ ဝၢႆႇၼႃႈၸူးလုၵ်ႈယိင်းမၼ်းသေ လၢတ်ႈပၼ်ႁႂ်ႈဢဝ်ၽူဝ်ယဝ်ႉၼေႃႈ။ သေမေႃႈယႃႈ ဢူႈၶဝ်တွႆႇႁူဝ်ၽႆး တွၵ်ႉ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  သဵင်လုတ်ႇပွပ်ႉပွပ်ႉၼႆ လုၵ်ႈယိင်းမၼ်းၵေႃႈ ၼင်ႈႁိမ်းဢူႈၶဝ်ႁဵတ်းၵေႃႉ ဢူႈၶဝ်ၼၼ်ႉ မႄႈၶဝ်လႆႈပႆႇမီးႁိူၼ်း ဢူႈၶဝ်ဝႃႈႁင်းလုၵ်ႈယိင်းဝႃႈႁိုဝ်ၼႆ ဢီႇၼႆႉ ဢီႈသင်ပေႃႈ ဢၢႆႈၵဝ်ၵေႃႈထဝ်ႈ မႂ်းၵေႃႈယႂ်ႇ မႂ်းပေႃးဢမ်ႇဝႆႉၸႂ်မႂ်ႇၸႂ်ယၢဝ်း သၢဝ်သိဝ်းသၢဝ်သိဝ်းဢႃႈ ဢဝ်ဢီႈဢဝ်ဢီႈဝႆႉႁႃႉ။ ဢဝ်ဢီႈသင်ဢူႈ။ ဢဝ်ဢီႈသင်ဝႃႈ တၼ်းႁူႉတူဝ်ဝႃႈ မီးၽူဝ်ဢဝ်ၽူဝ်မႃးၵေႃႈ ဢၼ်လႂ်မၼ်းႁဝ်းမီးဢၼ်လႂ်ဢဝ်ႁဝ်းၼၼ်ႉၼေႃႈ ၼၼ်ႉယိၼ်းမႃး ထဝ်ႈဢဝ်လူး ၵဝ်ၼႆႉမႂ်းဝႃႈ မႂ်းၵေႃႈၵႄႇဢဝ်လူး။ ဢူႈ ဢဝ်ၸဝ်ႈဢဝ်ၽူဝ်ဝၢင်း ပိူဝ်ႈထၢင်ႇတေပျေႃႇ မၼ်းပျေႃႇ ဢူႈၶႂ်ႈႁူႉ။ ပေႃးထၢၼ်ႇဝႃႈ ၵေႃႉလႂ်ၵေႃႈဢဝ်ၽူဝ် ပိူၼ်ႈဝႃႈ မၼ်းပျေႃႇမေးသူၵေႃႈ မႃးၸၢင်ႈလႆႈၵဝ် ၵဝ်ၵေႃႈမႃးလႆႈၸၢင်ႈလႆႈမေးသူမႃး မႂ်းယင်းဝႃႈ ဢမ်ႇဢဝ် ဢမ်ႇဢဝ်ၼႆ တေဢဝ်ၽႂ် ဢူႈၵေႃႈ ဢဝ်ၽႂ်ၵေႃႈ ပိူၼ်ႈၵျိူၵ်ႈၵေႃႉလႂ်ႁဝ်းၵေႃႈၼၼ်ႉၼႃႇ ၽႂ်ၵျိူၵ်ႈႁဝ်း ႁဝ်းမၼ်းၼေႃႈမႃး။ ႁဝ်းဢမ်ႇဝႆႉဢၼ်ၵျိူၵ်ႈပိူၼ်ႈၼႆႉ ပိူၼ်ႈဝႆႉဢၼ်ၵျိူၵ်ႈႁဝ်းၵေႃႈလႄႈ ႁဝ်းဢမ်ႇဝႆႉဢၼ်ႁၵ်ႉပိူၼ်ႈၼႆႉ ပိူၼ်ႈဝႆႉဢၼ်ႁၵ်ႉႁဝ်းဝႆႉ မၼ်းၼႆႉၵေႃႈပဵၼ်ၼႃႇမႃး။ ပေႃးဢမ်ႇႁဵတ်းသွင်ၽၢႆႇ မၼ်းၼႆႉၵေႃႈပဵၼ်ၼႃႇ ပိူၼ်ႈၵႆႇႁဝ်း ႁဝ်းဢမ်ႇၵႆႇႁႃပိူၼ်ႈ မၼ်းၼႆႉၵေႃႈလႆႈၼႃႇမႃးဝႃႈ။ ၼႆလႄႈ မိူဝ်ႈဢသၢၵ်ႈပေႃးလႆႈပဵၼ် 30-40 ယဝ်ႉယိူင်း လုၵ်ႈယိင်းဢိူၺ်း လုၵ်ႈယိင်းဢဝ်ၽူဝ် ဢူဝ်ႈ မီးသတိဢၵႄး ၼၢင်းယိင်းဢဝ်ၽူဝ်ၼႆႉ ပဵၼ်သၢဝ်ၵႄႇ ပေႃးၼၼ် တႄႇၼႃႈႁိူၼ်းပဵၼ်သၢဝ်ထဝ်ႈ ဢူဝ်ႈ ဝႆႉမၼ်းၵေႃႈပဵၼ်မိူဝ်ႈဝႃႈ ဢႃႈ ၸႃႉၽႂ်ဢူဝ်း ၵူၼ်းၼႂ်းဝၢၼ်ႈႁဝ်းၼႆႉ တူၺ်းၵဝ် တူၺ်းၼႃႈၶဝ် ယင်းဢမ်ႇၸွတ်ႇဢႃႈ။ တႃႇတေမႃးႁၵ်ႉမႃးပႅင်းၵဝ်ၵေႃႈ ဢမ်ႇၵႆႇႁႃၽႂ် မႆႈႁႃၽႂ်လႃႈ ဢူဝ်း ၶႂ်ႈႁူႉ။ ၸဝ်ႈမႃႉ ၸဝ်ႈဝူဝ်း ၸဝ်ႈၶူဝ်းၶဝ် ၸိူဝ်းၼၼ်ႉလူး ဢၼ်ပိူၼ်ႈလုၵ်ႉတၢင်ႇတီႈသီႇလႅၼ်ၼႆႉ တေလုၵ်ႉမိူင်းၵႆပႆ ၶၢဝ်းတၢင်းယၢဝ်း ၸိူဝ်းၼၼ်ႉမႃးလူး။ ၼၼ်ႉၵေႃႈ လုၵ်ႈယိင်းၵျိူၵ်ႈ ဢူဝ်း ဢူဝ်း ပိူၼ်ႈယူႇၵႆၼႃႇ ၶၢၼ်ႉၵႂႃႇၶိုၼ်ႈပႂ်ႉ ပိူၼ်ႈၸႂ်ႉပိူၼ်ႈမႃးၶိုၼ်ႈၶူၺ်ႁဝ်း ပိူၼ်ႈၼႆႉ တေၵႆၵႆမိူဝ်းႁိူၼ်းပိူၼ်ႈၼႃႇ။ ၽႂ်ၵေႃႈဢမ်ႇၶႂ်ႈၵႂႃႇၽႂ်ၼၼ်ႉၼႃႇ ဢူဝ်း ၶႂ်ႈႁူႉ။ ယႃႇဝႃႈ ဝႃႈၼၼ်ၼေႃႈ။ ၶႃႈတႄႉ ဢမ်ႇယၢပ်ႇၼႃႇ မဝ်လႄႈ ဢူဝ်းၵေႃႈ။ ၵဝ် ႁဵတ်းၵၢၼ်လဵင်ႉမႂ်းၼႆႉမႃး။ ၸႂ်ႈႁိုဝ် ပေႃႈ ပေႃႈ။ ပေႃႈ ၵိၼ်လဝ်ႈထဝ်ႈၶိင်းၼႆႉ လုၵ်ႈယိင်းႁဵတ်းလဵင်ႉၼေႃႈ ဢမ်ႇႁဵတ်းဝႃႈလူးဢႃႈ။ ၸႃႉႁိုဝ် ၸွင်ႇပဵၼ်ၵဝ်ဝႃႈတႄႉ ဢဝ်ၸဝ်ႈဢဝ်ၽူဝ်မႃး ဢမ်ႇၶႂ်ႈလႆႈၼႃႇ ဢမ်ႇၶႂ်ႈလႆႈၵူၼ်းၸၢႆးၼႆႉ ၵဝ်ဝႃႈဢမ်ႇၸႂ်ႈႁိုဝ်ယဝ်ႉၼႃႇ။ ၵႂၢမ်းထုင်းပိူၼ်ႈဝႃႈလူး မႄႈယိင်းၼႆႉ လူဝ်ႇႁၢဝ်ၵူၼ်းၸၢႆးဝႃႈ။ မႄႈယိင်းၵဵပ်းၽၵ်းပၵ်းမႂ်ႇလၢႆးဝႃႈ မႂ်းၽူႈၸၢႆးၵဵပ်းၽၵ်းၵၢတ်ႇ ၽၵ်းၵၢတ်ႇၸိူဝ်းႁႅင်းၼႂ်းသူၼ်ၼႃႇ မႂ်း ၸဵၼ်ႇၸႃႇ ၸဵၼ်ႇၸႃႇၼေႃႈ။ မဵဝ်းၽၵ်းပၵ်းၵၼ်ဝႃႈၼၼ်ႉ ၵွင်ႈၵႄႇမႃး ပိူၼ်ႈပႅတ်ႈဝႆႉ ပိူၼ်ႈၶိုၼ်းၵဵပ်း ဢမ်ႇႁူႉ။ ၵူၼ်းၸၢႆးၼႆႉ မိူၼ်ၸိူင်ႉၽၵ်းၵၢတ်ႇမႂ်းဝႃႈ ႁူမ်ႈမႃးတူၼ်ၶႃႈႁဝ်းၼႆႉၵေႃႈ ပိူၼ်ႈယင်းပၢတ်ႇဢဝ်မႂ်းဝႆႉ မူႇ ၺႃးၵူၼ်းၵႆႉၶဝ် ယင်းႁဵတ်းမႄႈတီႈၸေႃႉမႂ်းဝႃႈမႂ်း ပိူၼ်ႈယင်းလႆႈၵိၼ်တေႃႇႁိုဝ်တေႃႇႁႅင်း မဵဝ်းပၢင်ႇမဵဝ်းမႂ်းၽၵ်းပၢင်ႇတီႈႁိုဝ်ထႅင်ႈ ပေႃးႁဵဝ်ႇၵေႃႈယဝ်ႉၼေႃႈ။ တိုၵ်ႉၼႆႉ ဢူႈၵေႃႈပႅတ်ႈဢႃႈၵေႃႈယဝ်ႉဢႃႈ မဝ်ဢႃႈ။ ယႃႇပေဢဝ် ဢူႈၶဝ်ၵေႃႈ လုတ်ႈလၢတ်ႈပၼ်လုၵ်ႈယိင်းမၼ်းၸိူင်ႉၼႆ မႄႈတွႆႇမေႃႈယၢႆႈယူႇၵႂႃႇ။ မိူဝ်ႈ ပႂ်ႉလုၵ်ႈယိင်းမၼ်းယဝ်ႉ ဢီႇၼၢင်းပႆႇလႆႈၽူဝ် ဢမ်ႇတၢႆဢမ်ႇဝၢႆ ၵေႃႈမႄႈဢူႈၶဝ်တၢႆ ပႅတ်ႈလုၵ်ႈယိင်းမၼ်း။ ၵမ်းၼႆႉ မႄႈၶဝ်ၵေႃႈ သမ်ႉလႆႈသွင်ႇၸွမ်းဢူႈၶဝ်ပႅတ်ႈဢႃႈ။ မႄႈၶဝ်ၵေႃႈ သမ်ႉတၢႆလႄႈ သွင်ႇဢႃႈ သွင်ႇဢႃႈၼေႃႈ သဵင်ႈၵမ်သုတ်းဝုၼ်ႇ တင်းမႄႈ တင်းၽူဝ်တင်းမေး ၼႂ်းႁိူၼ်းၼႂ်းယေးလူင်ၶဝ်ၼၼ်ႉ ၵိုတ်းၸၼ် ဢေး ၼၢင်းသၢဝ်ၵႄႇၼၼ်ႉၵေႃႈယဝ်ႉ။ ၼၢင်းသၢဝ်ၵႄႇၵေႃႈဝႃႈ ဢလူဝ်း ၵမ်းၼႆႉတႄႉ ဢူႈၵေႃႈဢမ်ႇမီး မႄႈၵေႃႈဢမ်ႇမီး ဢီႈႁႃႉတႄႉ ႁဵတ်းသၢဝ်ပျေႃႇပျေႃႇ ဢမ်ႇမီးၽႂ်သူႇဢဝ်ၸဝ်ႈၽူဝ် ၵဝ်ၼွၼ်းတူဝ်လဵဝ် လဵၵ်ႉၶိင်းလႅဝ်း ၵႃႈၼႆႉ မၼ်းၵႄႇဝႃႈၵႄႇယဝ်ႉ ၼွၼ်းတူဝ်လဵဝ် တူဝ်လဵဝ် လဵၵ်ႉၶိင်းလႅဝ်း ၼွၼ်းထွမ်ႇသဵင်တိၼ်မႅဝ်း တႆႇၸွမ်းၵွပ်ႇႁိမ်းၽႃ ဢီႈႁႃႉတႄႉ ၶႂ်ႈမိုၼ်းတႃၵေႃႈမိုၼ်း ၶႂ်ႈလပ်းတႃၵေႃႈလပ်း ဢမ်ႇလႆႈၸႂ်ၸပ်းၽႂ်ၼႆ ဢမ်ႇမႆႈၸႂ် ပေႃးဢမ်ႇၸႂ်ၸပ်းပိူၼ်ႈ ဢမ်ႇမႆႈၸႂ် ပေႃးၶႂ်ႈႁဝ်းၸွင်ႇမႆႈ ပေႃးဢမ်ႇၶႂ်ႈႁဝ်းဢမ်ႇမႆႈ။ ၵူၼ်းၼႆႉ ဢၼ်ၶႂ်ႈၼႆႉ ၵႆႉမႆႈႁႂ်ႈပိူၼ်ႈ ၶႂ်ႈလႆႈၵေႃႈမႆႈၸႂ် ၶႂ်ႈၵိၼ်ၵေႃႈမႆႈၸႂ် ၶႂ်ႈလႆႈၵေႃႈမႆႈၸႂ် ၶႂ်ႈႁၼ်ၵေႃႈမႆႈၸႂ် မီးၵႃႈလႂ်ၵႃႈလႂ်ၵႂႃႇ ပေႃးဢမ်ႇၶႂ်ႈလႆႈၶႂ်ႈႁၼ်ၼႃႇ ဝႃႈလႆႈ ႁဝ်းၵေႃႈဢမ်ႇၵႂႃႇႁႃ မၼ်းမႆႈၸႂ်ၸိူဝ်းမဵဝ်းၼႆႉ။ တီႈဝႃႈၶူဝ်းၵေႃႈၼုင်ႈ ပေႃးဢမ်ႇသဵင်ႈ တီႈဝႃႈဢီႈသင်ၵေႃႈ ၵၢၼ်ၵေႃႈမေႃႁဵတ်း ၵူႈၸိူဝ်ႉၵူႈမဵဝ်း ဢီႈႁႃႉတႄႉ ယူႇၵွႆးႁႃႉ မႂ်းၵျေႃႇၼႃႇႁေ ၼႆ ပဵၼ်သၢဝ်ၵႄႇတႄႉၵေႃႈ မႃးယူႇၵွႆးမၼ်း။ ၵၢင်ဝၼ်းမူၵ်းမႃး ပေႃးၵၢင်ဝၼ်းတူၵ်းၵေႃႈ မူၵ်းႁူဝ်မူၵ်းၽႃႈ လႃႈလႃႈမႃး ၶႂ်ႈလုၵ်ႉၶိင်ႇလႂ်လုၵ်ႉ ဢူႈဢမ်ႇမီး ဢူႈဢမ်ႇမီးတေဝႃႈ မႄႈဢမ်ႇမီးတေသွၼ် ယူႇၵွႆးၵိၼ်ၵွႆး မၼ်းပဵၼ်သၢဝ်ၵႄႇ ၵႄႇ ၵႄႇ ၵႄႇမႃးၼႃႇ။ ၵႄႇတႄႉၵႄႇဝႃႈ ၶီႈပူၵ်ႉမႃးယႃႈလိၼ်တႄႉၵေႃႈ မႆႈၼေႃႈ ဢလူဝ်း သမ်ႉႁဵတ်းႁုၵ်ႉႁဵတ်းၵုၺ်ၸိူင်ႉပိူၼ်ႈၵေႃႈဝႃႈ ၼၢင်းသၢဝ်ၵႄႇလူင်ၼႆႉၵေႃႈ ႁဵတ်းႁုၵ်ႉႁဵတ်းၵုၺ်ၵေႃႈ ထိုင်မႃးတႃႇၶမ်ႈ လပ်းသိင်ႇဝၼ်းပႅၼ်ႉၼႆလူး လပ်းသိင်ႇၸွမ်းႁွမ်းၵမ်းၼႆႉ မၼ်းႁၢမ်ႈလူဝ်ႇထုၵ်ႇ ထုၵ်ႇၵူင်ၼႆလူး မၼ်းလူဝ်ႇထုၵ်ႇၵူင်လႄႈ တေၵဝ်မိူဝ်ႈမၼ်းလႅင်ၵႂႃႇ ၵျွၵ်ႉလဵတ်းလူင်းႁိူၼ်းၵႂႃႇဝႃႈ ၽိုင်ၵျွၵ်ႉလဵတ်းလူင်းႁိူၼ်းၵႂႃႇလႄႈ ၵဝ်မိူဝ်ႈမၼ်းလႅင်မႃး ထုၵ်ႇသၢႆၵူင်ဝႆႉ တေပိုတ်းၵုၺ်ၼႂ်းၽုၵ်ႈၼႆလူးဝႃႈၼႆ ဢလိူဝ်ႇလႄႈ သမ်ႉမီးသိုပ်ႇငွၵ်ႈပႂ်ႉႁိမ်းႁူဝ်ဝႃႈ ပေႃးမၼ်းၵႂႃႇလွၵ်ႇၵဵပ်းဢဝ်မႂ်မၼ်းလႅင်မႃးၼႆၵေႃႈ မႃးသိုင်ဢူမ်ဢဝ်မၼ်းမႆႈ သိုင်ဢူမ်မၼ်းမႃးၼႆ ၵဵဝ်ႇဢမ်ႇလႆႈဢဝ်မႃး သိုင်ဢိုၼ်ပိုဝ်ႈတင်းတူဝ်တင်းၶိင်းၵေႃႈမႆႈ သိုင်ၶူပ်းဢမ်ႇၶဝ်ႈၼႃႇ မၼ်းၵႄႇၼႃႇလူး ဢမ်ႇတၢႆဝႃႈ မီးၼႂ်းတွင်ႉသိုင်ၼႆ ဢမ်ႇတၢႆ ၵႃႈသိုင်တွင်ႉဢီႈဢူမ်ၶႂ်ႈၶီႈဝႃႈ ၵမ်းၼႆႉ သိုင်ၼၼ်ႉ ပွင်ၼိုင်ႈ ဢဝ်ၵွၵ်းႁူင်မႅတ်ႉဢွၵ်ႇၵၼ်တင်း ပွင်ၼိုင်ႈ ဢဝ်ၵွၵ်းႁူင်မႅတ်ႉဢွၵ်ႇ ပေႃးၵွၵ်းႁူင်ပူၼ်ႉဢဝ်သမ်ႉဝႃႈ မိူဝ်ႈလႅင်းႁေ သိုင်တူၵ်းၸႂ်လူင် ၺႅပ်ႉၵူၼ်ႈၶိုၼ်းလၼ်ႇၶဝ်ႈ သိုင်လႅတ်ႇဝႃႈ သိုင်လႅတ်ႇဢဝ်လႆႈ ၵႃႈ သိုင်တေႃႇဢိဝ်ႇၼႃႇ ၵႃႈငၢင်ႈ ၵူၼ်းၶီႈ ပေႃးၵွၵ်းႁူင်ဢီႈၼၼ်ႉ မႅၼ်ႈဢွၵ်ႇ သမ်ႉဝႃႈ ဢူဝ်း မိူဝ်ႈလႅင်းႁေ သိုင်ၵေႃႈၺႅပ်ႉၵူၼ်ႈၶိုၼ်းလၼ်ႇၶဝ်ႈ လႅတ်ႇ မၼ်းၵေႃႈဢမ်ႇၸႂ်ႈၶႃႈ မၼ်းဝႃႈ မီးၼႂ်းပုမ်သိုင်တၢႆၵေႃႈဢမ်ႇတၢႆ ၵမ်းၼႆႉ မၼ်းၼေႃႈဝူၼ်ႉဝႃႈ ၵဝ်တေဢဝ်မိုဝ်းၵဝ်ၼႆႉဢွၵ်ႇၵၼ်တင်း ပေႃးၺႃးမႆႉသၢင်းၵေႃႈ လႆႈၵမ်မႆႉသၢင်း၊ ၺႃးမႆႉၶဝ်ႈလၢမ်ၵေႃႈ လႆႈၵမ်မႆႉၶဝ်ႈလၢမ်။ ပေႃးဝႃႈသိုင်ၺႅပ်ႉၵူၼ်ႈၵေႃႈ မၼ်းၶဝ်ႈၶိုၼ်း။ ပေႃးၼၼ် သိုင်လႅၼ်ႈၵႂႃႇၵေႃႈ ၵဝ်လႆႈထွတ်ႇၵၼ်ၼၼ်ႉ ၵဝ်ၵွႆႈမိူဝ်းႁိူၼ်းၵဝ် မၼ်းၵေႃႈဝူၼ်ႉၼႆၼႃႇ ဢဝ်မိုဝ်းသႄႇဢွၵ်ႇၵႂႃႇတၢင်းၼႆၼႆ။ ၵမ်းၼႆႉ မၼ်းဢဝ်မိုဝ်းယၢႆႉၵူၼ်ႈသိုင်ၼႆ သိုင်ၵေႃႈၼင်ႈဢႃႈၶႃ ၼဵင်ႇပတ်ႉဢဝ်မႆႉ ဢဝ်မိုဝ်းမႅၼ်ႈဢွၵ်ႇၵႂႃႇၼႃႇ။ ဢဝ်မိုဝ်းမႅၼ်ႈဢွၵ်ႇၵႂႃႇ သိုင်ၼဵင်ႇမၢင်ႇၼဵင်ႇမၢင်ႇၵူၼ်းၵေႃႈ ပုၼ်ႈမၼ်းဢွၵ်ႇၵႂႃႇ ၵမ်ႁႂ်ႈမႆႉၶဝ်ႈလၢမ်ဝႆႉၵမ်းၼႆႉ။ ၵမ်ဢဝ်မႆႉၶဝ်ႈလၢမ်ၼႆၵေႃႈ မၼ်းဢဝ်တၵ်ႉတႄႉ ဢလူဝ်း မိူင်းလႅင်းႁေးၼႆၵေႃႈ သိုဝ်ႈလူဝ်ႇငၢပ်ႈၵူၼ်း ငၢပ်ႈလႆႈလူဝ်ႇ သိုဝ်ႈလူဝ်ႇဝႅတ်ႉ မိူဝ်ႈလူဝ်ႇဝႅတ်ႉလႄႈ လွၵ်ႇထူတ်ႉတႄႉၵေႃႈမႆႈ ယမ်ႉမႃးပႃႇယၢတ်ႇဢဝ် မႃးၽႅဝ်ႁိူၼ်းၼၼ်ႉၼႃႇ ဝႃႈမႆႈ သိုဝ်ႈၶူပ်းပမ်ႉၶဝ်ႈတႄႉ သိုဝ်ႈၵိၼ်ၼူမ်ၶဝ်ႈမၼ်းၵႄႇၼႃႇလူး မႃးၽႅဝ်ႁိူၼ်းမၼ်းႁေယဝ်ႉ ယူႇပႆႇဢဝ်ၽူဝ်ၼေႃႈ ႁဵတ်းၼၼ်ႁေယဝ်ႉ ယူႇ ၵမ်းၼႆႉ သမ်ႉမီးၶုၼ်ၽီပႃးဝႃႈ တၵႃႇဝႃႈ မီးၶုၼ်ၽီပႃးၼိုင်ႈ။ ၶုၼ်ၽီၼၼ်ႉ ၶုၼ်ၽီၸႂ်ထွတ်ႈၸႂ်မျၢတ်ႈၵဝ်ႇ၊ ၶုၼ်ၽီၸႂ်ထွတ်ႈၸႂ်မျၢတ်ႈဝႃႈၼႆ။ သမ်ႉဝႃႈ ၶႂ်ႈမႃးတႄႇတီႈၵူၼ်းဝႃႈ၊ ၵူၺ်းၵႃႈ ပေႃးမီးၽူဝ် ႁဝ်းမႃးဢမ်ႇၶႂ်ႈတႄႇဝႃႈ။ ပေႃးမီးၽူဝ်ၼၼ်ႉ တိုၼ်းၶႂ်ႈတႄႇဢႃႈ။ လဵၵ်ႉတေႃႇယႂ်ႇၼၼ်ႉ ယႃႇပေႁႂ်ႈတူဝ်ပေႃႈၼၼ်ႉလႆႈတီႉဝႃႈ။ ပေႃးပဵၼ်ဢူႈၶဝ်တႄႉ ဢမ်ႇပဵၼ်သင်၊ လိူဝ်သေဢူႈၶဝ်ၼၼ်ႉတႄႉ ဢမ်ႇပၼ်လႆႈတီႉမဵဝ်းၼၼ်ႉ ၸႂ်ၶႂ်ႈၵႂႃႇတႄႇၸိူင်ႉၼၼ်ၼႆၵႃႈ။ ၽီၼႆႉလႄႇ ၵွင်ႈၵၢင်ႇၵၢင်ႁၢဝ် သၢဝ်ၵေႃႈၼမ်တႄႉတႄႉၵေႃႈ ၵူၺ်းၵႃႈမၼ်းလွတ်ႈၸႅတ်ႈၼႆၵေႃႈ သၢဝ်ယႂ်ႇၵေႃႈမီး သၢဝ်ႁၢတ်ႈၵေႃႈမီး သၢဝ်ၵလၢတ်ႈၵေႃႈမီး ဢၼ်ပီးၵေႃႈၼမ် ဢၼ်လမ်ၵေႃႈလိူင်ႇ ဢၼ်ၶၢဝ်ၵေႃႈႁူႉထူၼ်ႈ။ ၵူၺ်းၵႃႈ လွင်ႈမူၼ်ႈလွင်ႈပျေႃႇၼၼ်ႉတႄႉ ဢမ်ႇပေႃးၸၢင်ႈၶႆႈဢႃႈ ဢမ်ႇၼမ်ၵေႃႈၵေႇ ဢမ်ႇၸၢင်ႈႁဵတ်းႁိုဝ် လေႃးၵထမ်ႇမတႃႇ။ ၽီၼႆႉ ၸမ်ၵႂႃႇတႄႇပဵၼ်လုၵ်ႈၽႂ်ၵေႃႈ တိုၼ်းၸႃႉ ၼင်ႇႁိုဝ်လႄႈ ဢၼ်ပေႃးပဵၼ်ၼၢင်းယိင်းလႆႈ လွတ်ႈလီလီငၢမ်းငၢမ်း ၵူၼ်းၸၢႆးတၢင်ႇၵေႃႉတၢင်ႇသေႇ ပေႃးဢမ်ႇလႆႈမႃးယိပ်းတိူဝ်ႉတိူဝ်ႉၼင် ပေႃးဢမ်ႇလႆႈမႃးယိပ်းပၢႆမိုဝ်း ပေႃးဢမ်ႇလႆႈမႃးတိူဝ်ႉပၢႆတိၼ် ပေႃးဢမ်ႇ ႁိုင်သမ်ႉပေႃးလွတ်ႈၸိူင်ႉၼၼ်ဝႃႈ ၽီၼၼ်ႉ တေမႃးတႄႇၼႆႉ ႁိုင်ပေႃးလွတ်ႈ ၵူၼ်းၸၢႆးယိပ်းမူတ်းဝႃႈ။ ၵူၼ်းၸၢႆးၼႆႉ ယႃႇပေႁဵတ်းယိပ်းႁႄႉၵေႃႉဝႃႈ ပဵၼ်ႁႂ်ႈဢူႈၶဝ် ဢၼ်ဢူႈမိူဝ်ႈလဵၵ်ႉၼၼ်ႉ ပေႃးဢူႈၶဝ်ဢုမ်ႈတႄႉ ဢမ်ႇပဵၼ်ႁၢင်ႈမိူဝ်ႈလဵၵ်ႉၼၼ်ႉၼႆဝႃႈ။ ႁဵတ်းႁႂ်ႈမႃး ၸင်ႇမႃးတႄႇၼႆႉ ဢမ်ႇၸၢင်ႈတႄႇ ဝိၼ်ၼိူဝ်ၵွင်ႈၵၢင်ႇၵၢင်ႁၢဝ်ၼႆႉၵေႃႈ မႆႈလႄႇၵႂႃႇလႄႇမႃး ဢမ်ႇၺႃးဢႄလႂ် တၼ်ၸႂ်ၶုၼ်ၽီ ၶီၸႂ်မိူင်းၵူၼ်း မူၼ်းပႆမူၼ်းမႃး ဝၢင်းၼိူဝ်ၶူင်းဢႃႇၵႃႇ လႄႇသွၵ်ႈလႄႇငွၵ်ႈ ၵေႃႉဢၼ်ထုၵ်ႇလႆႈပဵၼ်မႄႈမႃႇတႃႇ ၸင်ႇပဵၼ်ဢၼ်ၺႃး ဝိၼ်ပႆဝိၼ်မႃးယဝ်ႉ။ ၸွင်ႇမႃးမၢင်ၵေႃႉ သၢဝ်ၵေႃႉ သၢဝ်ၵႄႇၵႄႇၵႄႇ ပေႃးထဝ်ႈသေတႃႉၵေႃႈ ဢမ်ႇလွတ်ႈမၼုသ်သ လၢႆထႃႈပွင်ၵၼ်ယဝ်ႉ။ ၵွႆးၵႃႈ မၼ်းပဵၼ်ၶုၼ်ၽီၼႆႉ ၶႂ်ႈႁႃသၢဝ်ဢၼ်လွတ်ႈလီလီ ဢမ်ႇမီးၵေႃႉလႂ်ယၵ်ႉ ဢမ်ႇမီးၵေႃႉလႂ်ယၢႆး ဢမ်ႇမီးၵေႃႉလႂ်ၵူၼ်းၸၢႆးၼူမ်ႁူၼူမ်တႃ ဢမ်ႇမီးၵေႃႉလႂ်ႁႂ်ႈလႆႈလၢတ်ႈၸႃမၼ်း လၢတ်ႈၸႃမၼ်းလႅင်း ၵေႃႈၶိင်ႇၶွင်ဢၼ်လႄႈ လႄႇသွၵ်ႈ လႄႇငွၵ်ႈ ပေႃးထၢၼ်ႇၸေႇၸွတ်ႇ ၵူႈတီႈၵူႈတီႈ ယင်းပႆၵႂႃႇၺႃး ၵႃႇသေႇဢီႇသေႇဢီႇၼႆႉ ဢဝ် ၼႆႉပႆႁၼ်ၽႂ်ဝႃႈ ဢၼ်လွတ်ႈလီလီၼႆႉ ဝိၼ်ပႆဝိၼ်မႃး ဝိၼ်ပႆဝိၼ်မႃး ယွၼ်ႉပေႃးထုၵ်ႇၺႃး သမ်ႉမႃးၺႃး ဢီႇသၢဝ်ၵႄႇ ဢၼ်သိူဝ်ၶူပ်းၶဝ်ၼႆႉၵေႃႈမႆႈ မၼ်းႁၼ်ၼွၼ်းၵၢင်ၸၢၼ်းဢႃႈ ယၢၼ်ပူႇမၼ်းၼႆႉ ႁႅၼ်တူၺ်းလၢဝ်ဢႃႈ ၵမ်းၼႆႉ တူၺ်းလုၵ်ႈယဝ်ႉလုၵ်ႈ တူၺ်းလုၵ်ႈယဝ်ႉလုၵ်ႈ ဢၼ်လၢဝ်လိၼ်ဝႃႈ ၼိုင်ႈပဵတ်ႈတဝ်ႈ သွင်ပဵတ်ႈငႃး သၢမ်ပဵတ်ႈထူဝ်ႇ ၸိူင်ႉၼႆလိၼ်ဝႃႈ မီးၼိူဝ် မၼ်းမီးၼိူဝ်ၸၢၼ်းမၼ်း ပႆႇမၢၼ်ႇမိူၼ်ၼၼ်တႄႉ ၽီလႄႈလႄႈလႄႈမႃး တူၺ်းႁၼ်မၼ်းယဝ်ႉ ဢေႃႈ မႂ်းၼႆဝႃႈ ၵဝ်တေဢဝ်ဢီႇသၢဝ်ၵႄႇၼႆႉ ႁဵတ်းပဵၼ်မေးၵဝ်ၵွၼ်ႇ။ ၼႆတႄႉ ၵဝ်ၶျူႉၺၢၼ်ႇတူၺ်းၼႆတႄႉ လဵၵ်ႉတေႃႇယႂ်ႇၼႆႉ ၵူၼ်းၸၢႆးတၢင်ႇၵေႃႉ သီႇလႅၼ်ၼႆတႄႉ တႃႇတေပဵၼ်မိုဝ်းမႃးယိပ်းမၼ်းၼၢင်းၵေႃႈ မီးႁႄႉပွၵ်ႈႁႄႉၽဝ်ႇ။ ၵွႆးၵႃႈ ၵူၼ်းၸၢႆးၼႆႉ မႃးယိပ်းမၼ်းၼၢင်းၼႆႉ တူဝ်တႄႉမီးဢူႈၶဝ်ၵွႆးတႄႉယဝ်ႉ။ ၼႆတႄႉ လွတ်ႈၸႅတ်ႈၼမ်ႉတွင်မွၼ်ယဝ်ႉ။ ၽႂ်ၵေႃႈမီးၸွၼ်ဢုပ်ႇၸွၼ်ၵဝ်း ၽႂ်ၵေႃႈမီးၸွၼ်ၼႃႈတုမ်ႉၼိူဝ်ႉတိူဝ်ႉၼင် ဢေႇ တႄႉဢမ်ႇပဵၼ်သင် ၵဝ်ထုၵ်ႇလႆႈပဵၼ်လုၵ်ႈမၼ်းတႄႉတႄႉယဝ်ႉ။ ၵဝ်ၼႆႉ ပဵၼ်ၶႂ်ႈမီးမႄႈ ယႃႇပေႁႂ်ႈမီးဢူႈၼၼ်ႉယဝ်ႉ ဝႃႈၼႆလႄႈ။ ၵမ်းၼႆႉ ယၢမ်းမိူဝ်ႈမၼ်းၼၢင်းႁၢဝ် ၵမ်းၼႆႉ တူၺ်းလၢဝ်ႁႂ်ႈႁၢဝ်ၵၢင်ၸၢၼ်း မၼ်းၵတ်းလီလူး ၼွၼ်းႁူဝ်ၶမ်ႈလႄႈ ႁၢဝ်ၼႆဝႃႈ။ ၵမ်းၼႆႉ ၶုၼ်ၽီဝႅၼ်ပွပ်ႉၶဝ်ႈသူပ်းၵႂႃႇ ၵမ်းၼႆႉ ၽိူဝ်ႇဝႅၼ်ပွပ်ႉၶဝ်ႈသူပ်းၵႂႃႇ ၶွင် ၽိူဝ်ႇတေႃႇတေႃႇလႆႈငူပ်ႉသူပ်းလႄႈ ၶုၼ်ၽီပေႃးၵၢၼ်ႉၶဝ်ၽႅဝ်ၼႂ်းပုမ်မၼ်းၼႃႇမႃး ပုတ်ႇလုၵ်ႉဢႆႁႆႁၢၵ်ႈႁၢၵ်ႈဝႃႈ ဢၢႆႈ သၢင်ႇထုၵ်ႇဢီးၼွၼ်းၵၢင်ၸၢၼ်းၶမ်ႈၼႆႉ ယင်းပွၵ်ႈၶဝ်ႈသူပ်းၵႂႃႇႁူဝ် မႅင်းၽွင်ႉႁိုဝ် ၼႆဝႃႈ မႅင်းယၢင်ႇႁူဝ်မႂ်းၼႆ ဝႃႈၼႆ ၵွႆးၵၢင်ၸၢၼ်းၼႆႉ ဢဝ်ၵတ်းၵိတ်းသၢၼ်းသိၼ်ႈ ၽႅတ်ႈၽွတ်ႈၵႂႃႇၵမ်းဢၼ်ၼႆႉၼႃႇ ၼဵတ်းၼွတ်ႈၵႂႃႇတင်းတူဝ်ႁူဝ်တူဝ်တိၼ်ၼႆႉ ႁၢင်ႈၵတ်းၵတ်းလၢင်ႉလၢင်ႉ ပဵၼ်ယူႇပဵၼ်ႁၢဝ်ႁႃဝႆႉၵွင်ႁူဝ်ၵမ်းၼႆႉ မူၺ်ႉမႆႈၼဵတ်းၼွတ်ႈ ဢဝ်ပိၵ်ႇပွၵ်ႇဢူၼ်ႈဢၼ်ၼႃႇ ၵမ်းမႃးမႆႈ သၢၼ်းၼႃႇ သၢၼ်းၼႃႇ ၼႆဝႃႈၼေႃႈ။ ၼွၼ်းၵၢင်ၸၢၼ်း ပႄႉၵၢႆႇသၢၼ်း မႃးလီမႃးလႃး ၼွၼ်းယူႇၵေႃႈ ဢမ်ႇသႃႇဢီႈသင်လႄႈ မႃးမႅၼ်ႈၶဝ်ႈၵွင်ၶေႃး ၶဝ်ႈၵႂႃႇယဝ်ႉ ဢမ်ႇသႃႇလႃႇလႃး တင်းဢၵတ်းတင်းၼိတ်ႉ ၵႅၼ်ႇၵွႆႈမႃးႁူမ်ႈမိူဝ်းၵၼ်ၼေႃႈ။ ဢူဝ်း မိူဝ်းၼွၼ်းႁေယဝ်ႉဢႃႈ ၼႆလႄႈ ၵျေႃႉလိတ်ႉၵျေႃႉၶွင်ၶဝ်မိူဝ်းၼွၼ်းၼႃႇ။ ပေႃးမၼ်းမိူဝ်းၼွၼ်းႁိုင်ၼၢၼ်း ဢဝ်ပဵၼ်မႄႈမၢၼ်းၵႂႃႇၵမ်းလဵဝ် ၸပ်းတွင်ႉပႃးတူဝ် ၸပ်းတွင်ႉပႃးတူဝ်ယဝ်ႉ မၼ်းၵေႃႈႁူႉတူဝ်ယဝ်ႉ ၵမ်းၼႆႉ ဢေႃႈ ၼႆႉ ဝူၼ်ႉၶိုၼ်းၼင်ႇလင်ၼေႃႈ။ မိူဝ်ႈၵဝ်ႇသမ်ႉတေမႃးၼွၼ်းသေ ဝၢင်းၵၢင်ၸၢၼ်း ယၢမ်းမိူဝ်ႈၼၢင်းႁၢဝ် ၵမ်းၵမ်းဢၢၼ်ႇတူၺ်းလၢဝ်လႄႈ တူၵ်းသႂ်ႇသူပ်းၵဝ်ႁိုဝ်ၼေႃႈ ၼေႃႈ။ ဢႃးလူဝ်း ယင်းလၼ်ႇၶဝ်ႈၶေႃးၵႂႃႇၶမ်ႈၼၼ်ႉဢိူဝ်ႈၼႃႇ ၸိုင်မၼ်းမႆႈတႄႇတွင်ႉတႄႇပုမ် တႄႇမုင်ႉတႄႇႁၢင်ႈၼႂ်းပုမ်ၵဝ်ၼႆႉ ဢဝ်ႁိုဝ်ၼႆ။ ဢႃးလူဝ်း ပီႈၼွင်ႉၼႂ်းဝၢၼ်ႈၼႂ်းၼႃး ၺႃးၵဝ်ၵႃႈလႂ်ၵေႃႈ ပဵၼ်တီႈ ၸီႉၼႃႈတမ်တႃၵႃႈ ၸီႉတႃတမ်ၵွင်ႈၵေႃႈ ပေႃႈၵဝ်ၵေႃႈမီး မႄႈၵဝ်ၵေႃႈမီး ၼၼ်ႉလႄႈ ဢဝ်ပုမ်ၵဝ်ပီးမႃးတိၵ်းတိၵ်းၼႆႉ တေႁိုဝ်ၼႆ တိူဝ်းႁီမႄႈဢီႈႁႃးၼႆႉ ပျေႃႇမႃး။ မီးၵူၼ်းလႂ်မႃးလၢတ်ႈတေႃႇ မီးဢၢႆႈလႂ်ၵေႃႈ မႃးၶုမ်ၶုမ်ၶေႃၶေႃ မီးဢၢႆႈလႂ်မႃးလၢတ်ႈတေႃႇ မီးၵူၼ်းၸၢႆးလႂ်မႃး ၸုၵ်းမႃးၸီႉဢႃႈ တႅင်ႈၸႅတ်ႈၸႅတ်ႈၸၢင်ႇၸၢင်ႇ ၶႂ်ႈထၢင်ႇၸိူင်ႉႁိုဝ်ထၢင်ႇ ၶႂ်ႈထူမ်ၸိူင်ႉႁိုဝ်ထူမ် ပိူၼ်ႈၶႂ်ႈငွႆးၸိူင်ႉႁိုဝ်ၵေႃႈ ၶႂ်ႈၸွႆးၸိူင်ႉႁိုဝ်ၸွႆး ႁူဝ်ၵီႈၵွႆးၵိၼ်ၵွႆးဝႃႈ ႁႃးၼႆတႄႉ ၼမ်ႉလွတ်ႈၸႅတ်ႈတွင်မွၼ်မႃး ႁူႉဝႃႈ တိုၵ်ႉပဵၼ်ယင်းပဵၼ်ၵေႃႈ လူဝ်ႇမႃးၵေႃႈ ႁဵတ်းၼႆလႄႈ ပုမ်ၵေႃႈပႃးၵႂႃႇပႃးမႃး တီႈတီႈၵေႃႈမႆႈ မၢၼ်ႈၵေႃႈဢမ်ႇၸၢင်ႈဝႆႉၵေႃႈလႄႈ မၢၼ်ႈၵႂႃႇမၢၼ်ႈမႃး မၢၼ်ႈၵႂႃႇမၢၼ်ႈမႃး ၵမ်းတီႈထမ်ႇမ မၼ်းၵေႃႈဢမ်ႇဢၢႆၽႂ် ၵၢင်ၼႂ်မႃးပႃးၵႂႃႇ ၶဝ်ႈမႃးပႃးၼွၼ်းၼၼ်ႉၼႃႇ ၼႆႉမႂ်းဝႆႉႁဵတ်းၵေႃႈ ယၢႆပိူၼ်ႈဝႆႉႁဵတ်းယဝ်ႉၼႆၵေႃႈ ဢမ်ႇဝႆႉဢႃႈ ပႃးၶိုၼ်း ပႃးၶိုၼ်း ပုမ်ပိုတ်ႇပိုတ်ႇၶိုၼ်းယဝ်ႉ 2 လိူၼ် 4 လိူၼ် 6 လိူၼ်မႃးလူးၼေႃႈ မၼ်းၼႆႉလိူၼ်ၵူပ်ႉလူး 6 လိူၼ်ၵေႃႈလႆႈမႃး 8 လိူၼ်မႃးၵေႃႈမႆႈ ယႃႇ ၼၢႆးတၢင်းၶဝ် ၶဝ်တၢင်းတူၵ်းၵေႃႈဝႃႈ ဢီႇသၢဝ်ၵႄႇပုမ်ယၢၼ်းဝႃႈ၊ ဢီႇၶဝ်တၢင်းၸၢၼ်းဝႃႈ ၼၢင်းသၢဝ်ၵႄႇပုမ်ၵွင်ဝႃႈ၊ ၶဝ်တၢင်းႁွင်ႇသမ်ႉဝႃႈ ဢီႇသၢဝ်ၵႄႇပုမ်လူင်ဝႃႈ။ ႁဵတ်းၼႆဢေႃႈ၊ ၵဝ်သမ်ႇမုၵ်ႉမႂ်းသႄႉ ၵဝ်သႄႉမႂ်းဝႃႈ ဝႃႈပႃႈၼႃႈ ဝႃႈပႃႈလင်၊ ဢၼ်ပိူၼ်ႈမိုတ်ႈမၼ်းတႄႉတႄႉႁိုဝ်ဢႃႈ၊ ၽူဝ်ဢမ်ႇမီးပဵၼ်ၼႆဢႃႈ၊ ၵိၼ်ၶဝ်ႈၼမ်လႆႈပဵၼ်ႁႃႉ ၼႆၵေႃႈဝႃႈ။ ၽူဝ်ဢမ်ႇမီးၼႆႉ ပဵၼ်မႃးၼႆႉ လႆႈတူၺ်းယၢပ်ႇ ဝႃႈလႃႈ ၵိၼ်ၶဝ်ႈၵၢပ်ႇၶဝ်ႈၶႄႇလႄႈ ပဵၼ်ၸိူင်ႉၼႆႁႃႉ ၼႆၵေႃႈဝႃႈ။ မၼ်းတေဢမ်ႇႁူႉ ဢမ်ႇႁူႉလႄႈ တီႈမၼ်းတေဢမ်ႇလၢတ်ႈၼႃႇမႃး ပဵၼ်ၼၼ်ပဵၼ်ၼႆၵေႃႈ မၼ်းထဵင်ပိူၼ်ႈ ဢမ်ႇႁူႉ ဢမ်ႇႁူႉၼႆဝႃႈ။ ပတ်ႉပတ်ႉပတ်ႉ ၵမ်းၼႆႉ ဢွင်ႇ သတၢင်းသဵင်ၶၢဝ်ႇ ဝူင်းဝူင်းဝၢင်းဝၢင်း မႆႈမေႃးမႃး ၵူႈၽၢႆႇၵူႈတၢင်းတႄႉ ၵမ်းၼႆႉ ပိူၼ်ႈမိူဝ်းလၢတ်ႈၶိင်းသမႃႇထိၶဝ်ၼၼ်ႉၼႃႇ ၶီႈၵေႇဝၢၼ်ႈၶဝ်ၼၼ်ႉၼႃႇ မႆႈပူႇယႂ်ႇဝၢၼ်ႈၶဝ်ၼၼ်ႉၼႃႇၼေႃႈ။ ပတ်ႉမိူဝ်းလၢတ်ႈတႄႉ ၵမ်းၼႆႉ ၸဝ်ႈၵဝ်ႇယူႇၼႂ်းဝၢၼ်ႈ ဢမ်ႇတူၺ်းၼႃႈဝၢၼ်ႈ ၸဝ်ႈၵဝ်ႇယူႇၼႂ်းႁိူၼ်း ဢမ်ႇတူၺ်းၼႃႈႁိူၼ်း ပေႃးၸွတ်ႇပေႃးၸေး ၽႂ်ပဵၼ်ၸိူဝ်ႉၸဝ်ႈ ဢမ်ႇတူၺ်း။ မိူၼ်ၼင်ႇၼၢင်းသၢဝ်ၵေႇၼႆႉ တၢင်းႁွင်ႇႁိူၼ်းၸဝ်ႈၼႆႉ မိူဝ်ႈလဵဝ်ၼႆႉ ပဵၼ်မႃးၸိူင်ႉၼၼ် ၽႂ်ၵေႃႈႁၼ်ႁူဝ်ၵူႈၵေႃႉ။ မူၵေႃႈမူၸဝ်ႈ မႃၵေႃႈမႃၸဝ်ႈ တၢႆၼဝ်ႈမႃးၵေႃႈ သမ်ႉပဵၼ်ႁဝ်းတူႇတၢင်းဝၢၼ်ႈ တႄႇတႅၵ်ႇသၢၼ်ႈ မိူဝ်းဢဝ်ပႅတ်ႈတၢင်း ပေႃးၸွတ်ႇပေႃးၸေး ႁႂ်ႈလႆႈတႅၵ်ႇသၢၼ်ႈ ႁႂ်ႈမိူဝ်းဢွၼ်ၵၼ်ဢဝ်ပႅတ်ႈၵွၼ်ႇ။ မိူဝ်ႈလဵဝ်ၼႆႉ ၸဝ်ႈဢမ်ႇၸဵၼ်းၸႃး ၸဝ်ႈပဵၼ်ထဝ်ႈႁူဝ်သၢၼ်းၼႂ်းဝၢၼ်ႈၼႆႉ ၸဝ်ႈပေႃးဢမ်ႇမေႃသင်ႇသွၼ်သုင်းမႃး လုၵ်ႈလုၵ်ႈလၢၼ်လၢၼ် ႁႃၵေႃႉလႂ်ပၼ်ၵေႃႈ ႁႃႁႂ်ႈလႄႈ၊ ႁႂ်ႈပေႃးမီးၵူၼ်းဝႅၵ်ႇၽိုၼ်ႉ ႁႃၽႆးလႄႈ၊ ႁႂ်ႈပေႃးမီးၵူၼ်းၽၼ်းပႅၵ်ႇၽၼ်းမႆႉလႄႈ။ မိူဝ်ႈလဵဝ်ၼႆႉ ၸႂ်ၸဝ်ႈဢမ်ႇတူၺ်း လုၵ်ႈၼႃႈပဵၼ်ၼၢႆးသၢဝ် ၼၢင်းသၢဝ်ၵေႇ ၼၢႆးသၢဝ်ၵေႇလူင် ႁိူၼ်းႁွင်ႇၸဝ်ႈၼႆႉ ပုမ်မၼ်းယႂ်ႇႁိုဝ် ပုမ်မၼ်းပိုဝ်ႉမႃး ပေႃးလႆႈ 7-8 လိူၼ်ယဝ်ႉ။ ႁဵတ်းလႄႈ ၸဝ်ႈဢမ်ႇၸႅတ်ႈၸီး ပဵၼ်လုၵ်ႈၽႂ်မိူဝ်းႁဵတ်းၽၢၼ် ပဵၼ်လၢၼ်ၽႂ်မိူဝ်းႁဵတ်းၶဵၼ် မၼ်းပဵၼ်ၽႂ်မိူဝ်းႁဵတ်းတူႉ ၽႂ်မိူဝ်းၼွၼ်းၼွၼ်းလူႉႁူမ်ႈမၼ်းၼႆႉ ပဵၼ်ၸိူင်ႉၼၼ်မႃး ၸဝ်ႈဢမ်ႇၸဵၼ်းၸႂ်လႄႈ ၸႅတ်ႈသေတူၺ်းဢႃႈ ၼႆႉ ပိူၼ်ႈမိူဝ်းလၢတ်ႈပူႇၵႄႇဝၢၼ်ႈၶဝ်ၼၼ်ႉၼႃႇ။ ၵမ်းၼႆႉ ပူႇၵႄႇဝၢၼ်ႈၶဝ်ၵေႃႈဝႃႈ ၵေႃႈလႆႈႁွင်ႉမႃးထၢမ်လႆႈၵႂႃႇ ၼႆဝႃႈ။ ႁွင်ႉမႃးတႄႉၵေႃႈ ႁွင်ႉၶိုၼ်ႈမႃး မိူဝ်းႁိူၼ်းပူႇၵႄႇဝႃႈ ပီႈၼၢင်းၼႆႉ ပိူၼ်ႈမိူဝ်းမွၵ်ႇ မၼ်းၵေႃႈႁူႉၵမ်းလဵဝ် မိူဝ်ႈၵေႃႈတိုၼ်းႁူႉၼႆမၼ်းၼေႃႈ။ ဢမူႉတႄႉ ဢမ်ႇမီးလွင်ႈႁင်းၵဝ်ၼႆဝႃႈ။ မိူဝ်းပူႇၵႄႇဝႃႈ မိူဝ်းၽႄႇသိၼ်းပိူၼ်ႈဝၢင်းၵႃႈ ၵႂၢမ်းၽႄႇ ၶေႃႈလၢတ်ႈဢၼ်ဝၢင်းၵႃႈ ၵဝ်ႁူႉယူႇ ၵဝ်ႁူႉယူႇ။ မိူဝ်ႈလဵဝ်ၼႆႉ ပိူၼ်ႈၵေႃႈတၵ်ႉဝႃႈ ၵဝ်ပဵၼ်မႄႈမၢၼ်း သမ်ႉဝႃႈၵဝ်ပဵၼ်ၵူၼ်းပုမ်လူင် သမ်ႉဝႃႈၵဝ်ပဵၼ်ၵူၼ်းပုမ်ယႂ်ႇ။ ပဵၼ်ႁႃႉ မီးၸဝ်ႈမီးၽူဝ် မၼ်းပဵၼ်မႃးၸိူင်ႉၼႆၵေႃႈ ထဵင်ပလိပလႅင်ဢီႈႁႃႉတႄႉ။ ၼင်ႈထဵင်ပႄႉ လုၵ်ႉၸုၵ်းထဵင်သိၼ်ႈ ပေႃးလွၼ်ႉႁႃႉတႄႉ။ ၼႆဝႃႈ မႃးၵေႃႈ သုတ်းတီႈမီးၽႂ်တႄႉလႄႈ ၼႆဝႃႈ ၵဝ်မိူဝ်းထဵင်ပိုဝ်ႉပၼ်လီလီၵႃႈ မိူဝ်ႈၼႆႉၵေႃႈ လႆႈထဵင်ၵႄႇ လႆႈထဵင်ၶုၼ် လႆႈထဵင်ၵူၼ်းႁူဝ်ၶုၼ် ႁူဝ်ႁူၼမ် မိူဝ်ႈၼႆႉၵေႃႈ ပိုဝ်ႉလီလီ။ ပိူၼ်ႈၵေႃႈၵႄႇ ၵဝ်ၵေႃႈၵႄႇ ၼၼ်ႉမၼ်းၼေႃႈ။ ဢီႈသၢဝ်ၵႄႇ တေမိူဝ်းထိုင် တေမိူဝ်းထိုင်ၶိင်းၵႄႇ ၵဝ်ၵႄႇ ၵဝ်ၵႄႇမၼ်း သမ်ႉဝႃႈ ႁိုဝ်ၵေႃႈမႆႈၼေႃႈ။ မၼ်းၵိၼ်ၵႄႇဝၢၼ်ႈၼႆႉ ပႆႇၵႄႇမိူၼ်ၵဝ်။ ၵႄႇဝၢၼ်ႈၼႆႉ ၵူၼ်းဝၢၼ်ႈတၢင်ႇပဵၼ်ၵေႃႈ ၵဝ်ၼႆႉ ႁွင်ႉဢသၢၵ်ႈၵဝ် ဢေႃႈ ဢီႈသင်ၶႃႈ ပေႃႈလုင်း။ ယင်းၵဝ်ႁွင်ႉမႃးလႄႈ။ ဢေႃႈ ၸူမ်းဢေႃႈ။ မႃးယၢမ်းမႃးမႆႈ ပေႃႈဢိူၺ်း ႁိူၼ်းႁဝ်းၼႆႉ။ ဢေႃႈ ဢလူဝ်ႇၵေႃႈ ဢမ်ႇမီးသင်ၶႃႈၼႃႇ ပေႃႈလုင်းႁဝ်းၵေႃႈ ပေႃးလေႃႇမႃး လေႃႇမႃး တိၵ်းတိၵ်း တဵင်ႈႁိုဝ်ပဵၼ်ၶႃႈလႃႇ။ မိူၼ်ၼင်ႇ ပေႃႈလုင်းႁဝ်းလႄႈ ၶႃႈၵေႃႈ မၼ်းႁိုဝ်ပေႃးသူႈၸႂ်လႃႇ ၽႂ်ၵေႃႈ မၼ်းပဵၼ်ၵႄႇ ၽႂ်ၵႄႇမၼ်းၶႃႈၼႃႇ။ ပေႃႈလုင်းႁဝ်းသမ်ႉပဵၼ်ၵႄႇဝၢၼ်ႈ ၶႃႈၵေႃႈသမ်ႉပဵၼ်ၵႄႇႁိူၼ်း။ ပေႃႈလုင်းႁဝ်းတႄႉ ၵူၼ်းၸၢႆးၵႄႇ ယင်းလႆႈၸိုဝ်ႈၶႃႈၼႆ သၢဝ်ၵႄႇဢဝ်ၶႃႈလူး။ ၶဝ်ၽႂ်ၵေႃႈၵႄႇ ၽႂ်ၵႄႇမၼ်းၶႃႈဢေႃႈ။ ၸႂ်ႈတႄႉၸႂ်ႈ။ ၵူၼ်းႁိူၼ်းသူမီးလၢႆၵေႃႉၵႃႈၼႆႉဢႃႈ။ ဢဝ်မီးၶႃႈၵူၺ်းဢေႃႈ။ ပေႃႈသူဝႃႈၼၼ်ၼေႃႈ။ တၢႆယဝ်ႉၶႃႈယိူင်ႈ ပေႃႈလုင်းလိုမ်းဢဝ်ၶႃႈ။ ပႃးပေႃႈလုင်းၵေႃႉႁႃႉ ဢဝ်ပႅတ်ႈဝႃႈၼၼ်။ ဢေႃႈ ပဵၼ်ပေႃႈသူၵႃႈၼၼ်ႉၼေႃႈ။ ၸႂ်ႈဢေႃႈ။ မႄႈႁဝ်းလူး။ မႄႈႁဝ်းၶႃႈၵေႃႈ ဢမ်ႇတၢႆဝႆႉ ဢူႈႁဝ်းၶႃႈႁိုဝ်။ ပေႃႈလုင်းႁဝ်းလိုမ်းဢဝ်ႁႃႉ။ လိုမ်းတႄႉ ဢမ်ႇလိုမ်းၵေႃႈ ၶႂ်ႈထၢမ်တႄႉ ၵဝ်ထၢမ်ဢိူဝ်ႈ။ ဢေႃႈ ပေႃးၶႂ်ႈထၢမ်ၵေႃႈ ၶႃႈမေႃလၢတ်ႈဢေႃႈ။ မႄႈၶေႃ မႄႈၶႃႈ ၵႂႃႇၸွမ်းဢူဝ်းၵၼ်ၸၢင်ႈဢေႃႈ။ ၵူၼ်းၼၼ်ႉ သူမီးလၢႆၵေႃႉမႃးလဵဝ်။ မီးၶႃႈၵူၺ်းဢေႃႈ။ ဝႃႈလီလီလႃႈ။ ဝႃႈလီယူႇၶႃႈဢေႃႈ။ မီးၽႂ်ၶႃႈ။ မီးၽႂ်ၼႃႇ မိူဝ်ႈလဵဝ်တႄႉ ၵူႈၶမ်ႈၵူႈၶိုၼ်းၼေႃႈ မီးၽႂ်ၵွႆးၵွႆး။ ဢေႃႈ ၵူႈၶမ်ႈၵူႈၶိုၼ်းၵေႃႈ မီးၽႂ်ၶႃႈ။ မၼ်းမီးၽႂ်ၼႆ မၼ်းလူဝ်ႇလၢတ်ႈ မႂ်းဝႃႈလီလီ။ တိုၼ်းမီးၽႂ်ဢေႃႈ။ ဢၼ်မီးၸႂ် တိုၼ်းမီးဢႃႈ ႁိူၼ်းသူ။ မီးတႄႉမီးဢေႃႈ။ ဢိူဝ်ႈ ပဵၼ်ၽႂ်လႃႇ။ ယင်းဢႃႈ ၼႂ်းႁိူၼ်းဢၢႆႈၼူဢႃႈ ၽၵ်းတူဢၢႆႈမႃဢႃႈ။ ၼႂ်းႁိူၼ်းဢၢႆႈၼူ။ ဢေႃႈ။ ၽၵ်းတူဢၢႆႈမႃ။ ဢေႃႈ ၶွင်ၶႃႈလဵင်ႉႁႃႉလူး။ ၽၵ်းပႃႇၽၵ်းတူၶႃႈ မီးမႃဢေႃႈ။ ၼႂ်းႁိူၼ်းၶႃႈမီးၼူဢႃႈ ၼႆၶႃႈမီးၸႂ်ၶႃႈၼႆႉ။ ႁူဝ်ၽီၽႆးၶႃႈမီးမႅဝ်းဢႃႈ။ ဢိူဝ်ႈ လူၺ်ႈမူၺ်ႈမၢႆမႅဝ်းၵႂႃႇ ၵေႃႈဝႃႈၼႆ လူၺ်ႈၼူၺ်ႈ ၸူၼ်တေႃႇၼႂ်းႁိူၼ်းၵႂႃႇ။ မီးၶႃႈ မီးၶႃႈ တႄႉၶႃႈ မီးၶႃႈ မီးၼူႁေ မႅဝ်းႁေ မႃႁႃႉ ဢၼ်မီးတူဝ် ဢၼ်မီးတူဝ်မီးၸႂ်ယႂ်ႇဢိတ်းႁႃႉ။ ဢၼ်လိူဝ်ၸိူဝ်းၼၼ်ႉတႄႉ ၶႃႈဢမ်ႇၸၢင်ႈလၢတ်ႈပႃး ဢွင်ႇဢွႆႈၸွမ်းၶႃႈ ၵုင်ႇၵၢဝ်ႇၶႃႈယိူင်ႈ။ ၵဝ်ၶႃႈတေႁူႉလီလီၶႃႈ။ မႂ်းယႃႇပေသူင်ႇတႂ်ႈတႅပ်း မႂ်းယႃႇပေမႅပ်ႇတႂ်ႈတွင်။ ၵူၼ်းႁဝ်းၼႆႉ ၶၢင်းသွင်တွင်ႇပဵၼ်သၢမ်မႃးမႃး။ ပေႃးၶၢင်းသွင်ၵေႃႈ ပဵၼ်သၢမ်ဢႃႈ မႂ်းဝႃႈ။ ပေႃးၶၢင်းၼိုင်ႈၼႆႉ မၼ်းၸၢင်ႈပဵၼ် မႂ်းၶၢင်းသွင် မႂ်းၵေႃႈၶၢင်းတေႃႇပိူၼ်ႈ ပိူၼ်ႈၵေႃႈၶၢင်းတေႃႇမႂ်း။ ၶၢင်းသွင်ၶၢင်းပဵၼ်သၢမ်ဝႃႈ ဢၼ်ၼႆႉ။ ဢိူဝ်ႈ ပိူၼ်ႈမႃးၶၢင်းတေႃႇၶႃႈလူး၊ ၶႃႈၵေႃႈဢမ်ႇၶၢင်းႁၢင်ႈတေႃႇပိူၼ်ႈၶႃႈ။ ပေႃးထၢၼ်ႈၼၼ်ႉၼႆ မႂ်းလၢတ်ႈလီလီဢိူဝ်ႈ။ မိူဝ်ႈလဵဝ်ၼႆႉ မၼ်းလဝ်းႁူဝ်လဝ်းႁၢင် ၵၢင်မၼ်းတိုင်ႇဢႃႈၼႆႉ မၼ်းပေႃးလဝ်းၽဵင်ႇ။ မၼ်းပဵၼ်ၵူၼ်းၸၢႆးၸဵင်ႇတၢင်းလႂ် ၼႃႈတၢင်းလႂ် ၸွၵ်းတၢင်းလႂ် ပဵၼ်လုၵ်ႈၽႂ် မႂ်းလၢတ်ႈသိုဝ်ႈသိုဝ်ႈ။ မႂ်းတိၵ်းလမ်ၵမ်ၸႃႉ ဢထမ်ႇမတဵၵ်းတဵင်မႂ်း။ ဢမ်ႇၼၼ်ၵေႃႈ ၶုပ်ႉသူပျေႃႇယႃႇၵၼ် ႁၵ်ႉၵၼ်ပႅင်းၵၼ် ႁၵ်ႉၼႃႇလႄႈပဵၼ်မႃး။ ဢၼ်ၼႆႉတႄႉ မႂ်းလၢတ်ႈပၼ်ၵဝ် ထဝ်ႈဝၢၼ်ႈထဝ်ႈၼႃး ဢမ်ႇလၢတ်ႈၵေႃႈဢမ်ႇယဝ်ႉ ဢမ်ႇလၢတ်ႈၵေႃႈဢမ်ႇယဝ်ႉ။ ဢၼ်ၼႆႉတႄႉ မႂ်းလၢတ်ႈလီလီလူး။ ဢေႃႈ မၼ်းတိုၼ်းမီးၽႂ်ၶႃႈ။ ၼႃႈၵူၼ်းၸၢႆးၼေႃႈ ဢဝ်ၶၢမ်ႇၵႂႃႇတူၺ်းပိူၼ်ႈၼႆႉ ဢမ်ႇမီးၶႃႈ။ ႁိူၼ်းၶႃႈၵေႃႈ တိုၼ်းမိူဝ်းပွၵ်ႈဢေႃႈ။ ဢိူဝ်ႈ ၵူၼ်းၸၢႆးၼေႃႈ ၼႆႉတႄႉ ပေႃးမၼ်းမိူၼ်မႂ်းၵေႃႈ မႂ်းတေၵႂႃႇႁႃပိူၼ်ႈယဝ်ႉ။ ၵႂႃႇတႄႉ ၵႂႃႇႁႃၵိၼ်ၸၢင်ႈဢၢင်ႈၸႅင်ႈ ပိူၼ်ႈၼၼ်ႉၶႃႈယိူင်ႈ။ ၵႂႃႇၵိၼ်ၸၢင်ႈပိူၼ်ႈၼႆႉ မၢၼ်ႈၼႆႉ ပေႃးၼၼ်တႄႉ ပိူၼ်ႈမၢၼ်ႈမူတ်းဢႃႈ ၵူၼ်းၵိၼ်ၸၢင်ႈၸိူဝ်းၼၼ်ႉ။ မႂ်းၼႆႉ မႂ်းၵႂႃႇၵိၼ်ၸၢင်ႈ မႂ်းၵိၼ်ၸၢင်ႈႁိုဝ် ၵွႆးၵွႆးၼႆႉ မႂ်းမႃးၼႃႇ။ ၵိၼ်ၸၢင်ႈၶႅပ်ႇၶၢင်ႈၶႅပ်ႇၶိင်ႈ ပိူၼ်ႈၵေႃႈမႃးႁဵတ်းယူႇ။ ႁဵတ်းၶႃႈ။ ဢိူဝ်ႈ မၼ်းပဵၼ်ၽႂ်လႃႇ ပေႃးၼၼ် ၼွၼ်းလူၺ်ႈမႂ်းလႄႈ မႂ်းပဵၼ်မႃးၼႆႉ။ မီးၽႂ်ၶႃႈ။ ႁူဝ်ၵေႃႈပဵၼ်ၵႄႇဝၢၼ်ႈ။ ႁူဝ်ၶႃႈၵေႃႈပဵၼ်ၵႄႇႁိူၼ်းဢေႃႈ။ လုင်းႁဝ်းတႄႉ ၵူၼ်းဝၢၼ်ႈတၢင်ႇလႄႈ ၵႄႇၵူၺ်းၶႃႈ။ ၶႃႈၼႆႉ ဢသၢၵ်ႈတၢင်ႇၵမ်းလဵဝ်ၶႃႈၼႆႉ ပဵၼ်ၼၢင်းသၢဝ်ၵႄႇၶႃႈ။ သၢဝ်ၵႄႇ ႁႂ်ႈမီးလုၵ်ႈလႃႇဢေႈ။ ၶႃႈဢမ်ႇမီးၶႃႈလူင်။ ၼႆႉမႂ်းမၢၼ်ႈၼႃႇ။ ဢိူဝ်ႈ ၶႃႈတိုၵ်ႉမၢၼ်ႈၵူၺ်းလူင်။ ၼွင်ႉၶႃႈပႃႈမီးၵေႃႈဢမ်ႇၸႂ်ႈ။ ဢူႈပဵၼ်ၽႂ်လႃႇ။ ဢူႈၽႂ်ၶႃႈ။ ဢူႈလွၼ်ႉၵွၼ်ႇ မႂ်းပၢၼ်ၼႆႉဢိူဝ်ႈ။ မၼ်းၵေႃႈမီးၶႃႈ ၸိူဝ်းၼႆႉပဵၼ်သၢဝ်။ ၶႃႈပဵၼ်သၢဝ် မၼ်းၵေႃႈမီးဢူႈ ၵွၼ်ႇမီးၼႂ်းပုမ် မၼ်းၵေႃႈမီးဢူႈၶႃႈလႃႈ။ မႂ်းလၢတ်ႈလီလီ။ ဢူၺ်း ၶႃႈလၢတ်ႈၵမ်းလႂ်ၵေႃႈၼႆႉ ၶႃႈဢမ်ႇလၢတ်ႈလီဝႃႈ ၶႃႈၵေႃႈဢမ်ႇလွမ်ပေႃးႁင်းၸဝ်ႈလုင်းၵႄႇဢိတ်း။ ၶႃႈဝႃႈၶႃႈဢမ်ႇမီးၼႆၵေႃႈၼင်ႇဢႃႈ။ ၵူၼ်းၸၢႆးၵေႃႉလႂ် ၽႂ်မႂ်းၼွၼ်းလူၺ်ႈမႂ်း လၢတ်ႈလီလီလႄႈ။ မႂ်းဢၢႆပိူၼ်ႈၼႃႇၼႆႉ။ ဢေႃႈ ဢမ်ႇဢၢႆၶႃႈ၊ ၼၢင်းယိင်းၼႆႉ မၼ်းဢမ်ႇဢၢႆၶႃႈ။ ႁိုဝ်လႄႈ ဢမ်ႇဢၢႆ တွင်းမီးဢူႈၸိူင်ႉပိူၼ်ႈ။ ဢိူဝ်ႈ မၼ်းမီးဢူႈ ၶႅၼ်းလီဢၢႆၶႃႈၼေႃႈ။ တွင်းတေယႃႉႁိူၼ်းၶႃႈ။ ယႃႉဢိူဝ်ႈ။ ပေႃးယႃႉၶႃႈဢမ်ႇၵႂႃႇ။ ၶႃႈလူဝ်ႇပႂ်ႉတူၺ်းႁိူၼ်းၶႃႈလူး၊ ႁိူၼ်းၶွင်ၶႃႈ ႁိူၼ်းၶႃႈဢမ်ႇလီ၊ ပေႃးသူၸဝ်ႈယႃႉ သူၸဝ်ႈသမ်ႉဢမ်ႇလီႁႄႉႁိူၼ်းယဝ်ႉၼေႃႈ။ မိူဝ်ႈလဵဝ်ၼႆႉ သူၸဝ်ႈဝႃႈႁိူၼ်းဢမ်ႇလီလူး၊ ပေႃးသူၸဝ်ႈသမ်ႉမိူဝ်းယႃႉၼႆ သူၸဝ်ႈၶႅၼ်းလီၼႃႇႁိူၼ်းယဝ်ႉၼေႃႈ။ ႁိူၼ်းဢမ်ႇလီ မၼ်းၵေႃႈယႃႉၽႂ်။ သူၸဝ်ႈဢမ်ႇလီ သူၸဝ်ႈမိူဝ်းယႃႉႁိူၼ်း၊ ႁိူၼ်းဢမ်ႇလီၼၼ်ႉ မိူဝ်းယႃႉၽႂ်လႃႇၼၼ်ႉ။ ဢႃးလူဝ်း မႂ်းၵေႃႈထဵင်ၸႃးတႄႉ။ ႁိူဝ်ႉ ၵႂႃႇလႃႈ ၵႂႃႇလႃႈ၊ ပေႃးမႂ်းဢမ်ႇလၢတ်ႈ ၵေႃႉၼႆႉၵေႃႉၼၼ်ႉ မႂ်းဢမ်ႇလၢတ်ႈလၢႆသၢမ်လၢႆသၢႆ မႂ်းဢမ်ႇလၢတ်ႈၵေႃႉၼႆႉၵေႃႉၼၼ်ႉ မႂ်းၼွၼ်းလူၺ်ႈ မႂ်းၵေႃႈ မႂ်းၵႂႃႇလႃႈ မႂ်းၵႂႃႇလႃႈ၊ မႂ်းယႃႇယူႇၼႂ်းဝၢၼ်ႈႁဝ်း၊ မႂ်းၵိူတ်ႇတၢင်ႇတီႈသီႇလႅၼ်မူၼ်းၼႆႉ ၵိူတ်ႇၼွၵ်ႈဝၢၼ်ႈၼွၵ်ႈသူၼ်မူၼ်းၼေႃႈ။ ႁိူၼ်းၶႃႈ တွင်းတေယႃႉ။ ပေႃးၸဝ်ႈမီးဝႆႉႁင်း။ ဢိူဝ်ႈ ဢမ်ႇၵႂႃႇ၊ ပေႃးၵဝ်ၵႂႃႇသူႇရိယႁိူၼ်းၼႃႇ။ ဢိူဝ်ႈ ၽႂ်ၸဝ်ႈမႂ်းၶၼ်မွၵ်ႇ မီးၽႂ်လႄႈ သူၸဝ်ႈၸႅတ်ႈသေၵၼ်လႄႈ ၵူၼ်းၸၢႆးသူၸဝ်ႈ လၢတ်ႈၼႄၵၼ်တူၺ်းၶႃႈလႄႈ။ ၽႂ်လႄႈမိူဝ်းၼွၼ်းလႆႈၶႃႈ၊ ၽႂ်လႄႈၶႂ်ႈလၢတ်ႈ မႂ်းသၢဝ်ၵေႇ ယင်းဢမ်ႇလႆႈတႄႇတႄႉတႄႉ ပိူၼ်ႈၶႂ်ႈဢဝ်လႄႈ ၶွင်ပိူၼ်ႈၵျိူၵ်ႈမႂ်းလူး။ ပေႃးထၢၼ်ႈဝႃႈ ၵျိူၵ်ႈမႂ်း မိူဝ်းၼွၼ်းလူၺ်ႈၶႃႈႁိုဝ်။ ပေႃးထၢၼ်ႈဝႃႈ မၼ်းပဵၼ်ၵူၼ်း ဢမ်ႇၸႂ်ႈၵူၼ်းၼႆႉ မႅင်းမူၼ်းၸီႇႁႃႉ၊ ပူမႂ်းၵႂႃႇ ပူမႂ်းယႂ်ႇ မႅင်းမူၼ်းၸီႇပူမႂ်းႁႃႉ။ ဢမ်ႇၸႂ်ႈမႅင်းမူၼ်းၶႃႈၼႃႈ။ ဢီႈသင်လႃႇ ၶႃႈဢမ်ႇႁူႉ။ သူႇသုင်ဝႆႉၼႆႉၼႆႉ ဝႃႈလႄႈ ႁိူၼ်းၶႃႈ။ ဢမ်ႇယႃႉ ဢမ်ႇယႃႉ။ ဢိူဝ်ႈ ပေႃးဢမ်ႇယႃႉ တေၵႂႃႇ ပေႃးယႃႉဢမ်ႇၽွမ်ႉၼႃႈ။ ၵဝ်ၶႃႈမႃးဝၼ်းၼႆႉတႄႉ သူၸဝ်ႈၼႄႁိူၼ်းၶႃႈဢမ်ႇလီ၊ ပေႃးသူၸဝ်ႈမႃးယႃႉႁိူၼ်းၶႃႈ သူၸဝ်ႈဢမ်ႇလီဢိတ်းၵွၼ်ႇၼႃႈ။ ၼၢႆႇႁိူၼ်းၶႃႈႁေ မႃးၶၢင်ႈႁေ ဢီႈႁႃးတႄႉ မီးလုၵ်ႈမီးဢူႈ ႁႃး ၸူမ်းၼႃႇႁႃးတႄႉ။ ငိူဝ်ႈလူးမႃးၼႆႉ။ ငိူဝ်ႈလႅတ်ႈဢႃႈ။ သူတေမႃးမီးၽႂ်လႄႈ မႃးတီႈလၢတ်ႈမႃးၵေႃႈ ၵႂႃႇၶၢႆၵေႃႉၼႆႉၵေႃႉၼၼ်ႉ တေၵႂႃႇဝႃႈပၼ်ၽႂ် တူဝ်ၵူၼ်းမီးၸႂ်ၵူၺ်းၵူၺ်းမႃး။ တွင်းပိူၼ်ႈတေဢမ်ႇၸင်းၵေႃႈ ဢမ်ႇၸႂ်ႈ ပိူၼ်ႈလႆႈႁဵတ်းလူၺ်ႈတုမ်ႉလႆႈတိူဝ်ႉ ပိူၼ်ႈလႆႈတီႈၼိူဝ်ႉတိူဝ်ႉၼင် ပိူၼ်ႈလႆႈႁႅင်းႁဝ်းလႄႈ ၵႂႃႇၶၢႆပိူၼ်ႈၼႆႉ မဵဝ်းဢမ်ႇၸႂ်ႈ ထုင်းၸႃဢမ်ႇၸႂ်ႈ ႁဝ်းၵိၼ်ၶဝ်ႈသုၵ်းဢူႈ ဝၼ်းသွင်သၢမ်တႃႇမႃး။ လူဝ်ႇဝႃႈ ပႆႇဝႃႈၵႂႃႇလၢပ်ႈပိူၼ်ႈၼႃႇ ဝႃႈႁိုဝ်ၵေႃႈ ပိူၼ်ႈၽိတ်းၸႂ်မႃး သုတ်းတီႈပိူၼ်ႈမႃးၼွၼ်းလူၺ်ႈႁဝ်းတႄႉလႄႈ မႂ်းၵေႃႈ မႂ်းသူင်ႇတိၵ်းတိၵ်းလႄႈ ၵႂႃႇလႃႈ ယိူဝ်ႈမၼ်းၵေႃႈ မႂ်းပတ်းပိတ်း မႂ်းသွင်ႇ ႁူႉဝႃႈ ၶူဝ်းႁိူဝ်းၼွၼ်းသွင်ႇဢဝ်ဢေႈ ပၼ်ႇၽွၵ်ႈတူႁူးသေႃးဝႆႉ လၢတ်ႈတၢင်းတၢင်းၸၢၼ်းၼႆႉ မိူဝ်ႈလဵဝ် ပိူၼ်ႈလႆႈဢဝ်ၶႃႈမႃးဝႃႈၼႆဝႃႈ ပိူၼ်ႈမႃးယႃႉႁိူၼ်းၶႃႈၼႆဝႃႈ ဝႃႈဢိတ်းၼႃႇ ပႃးၽႂ်ၵွႆးၵေႃႈ ၵေႃႉမႃးယႃႉႁိူၼ်းၶႃႈ ၶႂ်ႈၶိုၼ်းမႃးယႃႉႁိူၼ်းမၼ်းၼႆႉ ၼႆဝႃႈ မၼ်းၼႆႉႁိူၼ်းၶႃႈဢမ်ႇလီဢေႃႈ ပေႃးမႃးယႃႉႁိူၼ်းၶႃႈ မၼ်းပႆႇလီ ပႆႇဢမ်ႇလီႁိူၼ်းၵွၼ်ႇဢေႃႈ။ မၼ်းဢဝ်ပႃးဢဝ်ၶူဝ်းသွင်ႇၵႂႃႇတႄႉၵေႃႈ မၼ်းလႆႈ 8 လိူၼ်ၼႃႇလူးၼေႃႈ။ ၵႂႃႇၶဝ်ႈထိူၼ်ႇတေႃးၵိူၼ်ႇ ဢရိယသၢပ်ႇႁူၺ်ႈ ပႆၸွမ်းပႃႇတွင်းၵူၺ်းလူင်လႃႇ မၼ်းၵႆဝႃႈၵႆ လတ်းၶဝ်ႈၼႂ်းပၢႆႇ ၼႂ်းပႃႇၽူၺ်မႆႉလမ်းဝႆ ၵႂႃႇ ၵႂႃႇၵႃႈလႂ်ၵေႃႈ ႁၼ်ႁွႆးၽႃႉပိူၼ်ႈ ၵႂႃႇၵႃႈလႂ်ၵေႃႈ ႁၼ်ႁွႆးၽႃႉပိူၼ်ႈဢႃႈ။ ပေႃးႁၼ်ႁွႆးၽႃႉပိူၼ်ႈ တိုၼ်းၶျႃႉၵႂႃႇၵႆၼႃႇ ပူၼ်ႉတီႈပူၼ်ႉပိူင်မၼ်းၼႃႇ။ ၵူၼ်းပေႃးဢမ်ႇသူႈႁွတ်ႈသူႈၽႅဝ် ၺႅဝ်ၵေႃႈၺႅဝ် ၸွၵ်းၵေႃႈၸွၵ်း ဢီႇဝွၵ်ႈပေႃးႁွင်ႉဝႆဝႆ ၽႅဝ်တီႈတပ်ႉလွႆ သၼ်သုင်ပုၼ်ႉ ၵႂႃႇတီႈၼႂ်းတူမူၵ်းၵႂၢမ်းၸွမ် ၵႂၢမ်းလွႆသွမ်သိင်ႇ ႁိၵုၼ်ႇ ပဵၼ်လိင်းတူၵ်းမႃးလၢၼ်ႉၽႃ ပေႃးမဵၼ်တူႇမဵၼ်ၶႅဝ်တႄႉ ၵမ်းၼေႃႈ ၽႅဝ်မွၵ်ႇငုမ်ႈပေႃးဢမ်ႇပၢင်ႇ ႁႂ်ႈပွၵ်ႈတႄႉ ၵမ်းၼႆႉ ၶႃႈမီးထမ်ႈႁူၺ်ႇၼိုင်ႈၼေႃႈ။ မၼ်းဢဝ်ၵၢၼ်ၵိၼ်ၶဝ်ႈထမ်ႈၵႂႃႇတႄႉ ၵမ်းၼႆႉ ၵႆႇႁဵတ်း ၵႆႇတီႈယူႇတီႈၼွၼ်းမၼ်းၼႆႉ ငၢမ်းငၢမ်း တေႃႇ ပႅၵ်ႇမႅၵ်ႇၽႄၽိုၼ်းမၼ်းၼႆႉ ငၢမ်းငၢမ်း ၵႆႇႁဵတ်းတီႈယူႇတီႈသဝ်းမၼ်းၼႆႉ ငၢမ်းငၢမ်းၵႂႃႇယူႇၼႂ်းထမ်ႈမၼ်း ၵမ်းၼႆႉ လႄႈ ပႃးလုၵ်ႈပႃးလၢင်းဢဝ် ၼႂ်းတွင်ႉၼႂ်းပုမ်ၼႆႉ ႁႃၶုတ်းၵိၼ်မၢၵ်ႇမႆႉႁူဝ်မၼ်း ႁႃၶုတ်းၵိၼ်ႁူဝ်မၼ်း ႁူဝ်ၵႂၢႆၼႂ်းလွႆၼႂ်းတူၼ်ႈႁူဝ်ၵမ်းၼႆႉ လႆႈမႃး 9 လိူၼ် လႆႈမႃး 10 လိူၼ်ယဝ်ႉ လႄႈၵေႃႈ ႁႃမၢၵ်ႇမႆႉ မၢၵ်ႇဝၵ်ႉမၢၵ်ႇမုၵ်ႉမၼ်းဝႆႉၼမ်ၼမ် ငၢမ်းတႃႇႁႃၽိုၼ်းႁႃၾႆးဝႆႉၼႆ ငၢမ်းငၢမ်းယဝ်ႉ။ ၽိုၼ်းၵေႃႈ ဢဝ်လိုၼ်း ဢၼ်လိုၼ်းႁၢမ်းယႂ်ႇႁၢမ်းယၢဝ်း မႃးသႂ်ႇဝႆႉငၢမ်းငၢမ်းၼႆၵေႃႈ ၵူဝ်ဢမ်ႇလႆႈဢွမ်ႇၾႆး ၵူဝ်ဢမ်ႇလႆႈဝၢႆး ဢမ်ႇပၼ်ဝႃႈလႆႈပွၵ်ႈဢဝ်မၼ်းတႄႉ လႄႈ ၽူႈတွင်ႉၸဵပ်းၸမ်မႅၼ်ႈ တွင်ႉၵႅၼ်ႇၸမ်ၵိူတ်ႇမႃးမၼ်းၼႆၵေႃႈ ၵိူတ်ႇၵႃႈၼႆၼေႃႈ။ ဢီႈႁႃႉတႄႉ ဢမ်ႇၶီၸႂ်ဢဵတ်းမႃး ပဵၼ်ႁိုင်ပဵၼ်ၵႃႈယဝ်ႉ။ သုတ်းတီႈဝႃႈ မၼ်းမီးပေႃႈမႃးၵေႃႈ မၼ်းၵေႃႈတေ မၼ်းၵွႆးၵိူတ်ႇၵွႆးၵႂႃႇ ၶီၸႂ်သင်ၼႆဝႃႈၼေႃႈ။ ဢူဝ်း သမ်ႉပဵၼ်မဵဝ်းၶုၼ်ၽီဝႃႈ သမ်ႉမႃးၵိူတ်ႇပၼ်မၼ်းလီလီတႄႉၵဝ်သႄႈ။ ဢူဝ်း ၵမ်းၼႆႉ မႆႈၸဵပ်းသင်ၵဝ်တႄႉၵဝ်လႆႈ ၶၼ်ၸႂ်လိူတ်ႈပၼ်ႇ ဢဝ်ၸႂ်သၼ်ႇလိူတ်ႈၶိုၼ်ႈ ၸိုၼ်ႈၸိုၼ်ႈသႃႇသႃႇ ပေႃးဝႃႈၶိင်ထုၵ်ႇဢွၵ်ႇၵၢၼ်ၼႆၵေႃႈ မုၼ်းမၼ်းဢွၵ်ႇၵႂႃႇၵွႆး ပေႃးၼႆ ၵူၼ်းမုၼ်းဢွၵ်ႇႁူဝ်ဢႃႈ မိူၼ်ၸိူင်ႉၵူၼ်းမုၼ်းႁူဝ်တႃၶၢင်ဝႃႈ ပွင်ပူၼ်ႉၵႂႃႇၵေႃႈယဝ်ႉဝႃႈ။ ဢေႃႈ ၼႆၼေႃႈ မၼ်းဝူၼ်ႉၶိုၼ်းၵမ်းၼႆႉ ၵွၼ်းၶွင်ၵၢင်ဢိူၺ်း ၵွၼ်းၶွင်ၵၢင်ဢိူၺ်း ၼိူဝ်ၵုၼ်ၸမ်ႉ ပူႇထူႇမၼ်းပဵၼ်ၼႆၼေႃႈ သင်ႁူႉမၼ်းပဵၼ်ၼႆ ၵဝ်ၽူႈတီႈမိူဝ်ႈၶၢဝ်းၵႆႁိုင်ၼၢၼ်း ဢၵျွင်းမဵဝ်းမၢၼ်ႈၼႆႉ မၼ်းၵိူတ်ႇငၢႆႈၼႃႇ။ မိူဝ်ႈၵဝ်ပဵၼ်သၢဝ်ဢွၼ်ႇ ႁတ်းဢဝ်ၽူဝ်ၵဝ်ၵူဝ်ၵိူတ်ႇလုၵ်ႈ၊ မိူဝ်ႈၵဝ်ပဵၼ်သၢဝ်ဢႃႇယႂ်ႇၵေႃႈ ႁတ်းဢဝ်ၽူဝ်ၵဝ်ၵူဝ်ၵိူတ်ႇလုၵ်ႈ၊ ၶီႈတႄႉၵေႃႈ ဢမ်ႇလွတ်ႈလႆႈသတ်ႉထႃႇ၊ ဢၵျွင်းၵိူတ်ႇလုၵ်ႈလႆႈ မၼ်းၵျေႃႇၼႃႇၼႃႇ မၼ်းမူၼ်ႈၸႂ်သိူဝ်း။ ယူႇဝၢင်းၵိူတ်ႇယၢပ်ႇၼႃႇၼႃႇ မႃးၵေႃႈ လွၼ်ႉၼင်ႇသင်ႁူႉၼၼ်ႉၵေႃႈ ဢဝ်ၽူဝ်တီႈမိူဝ်ႈလဵၵ်ႉဢႃႈ သမ်ႉဝႃႈႁိုဝ် ဢၵျွင်းၵိူတ်ႇငၢႆႈဝႆႉၼႆ သမ်ႉဝႃႈႁိုဝ် သမ်ႉဝႃႈ ၸူမ်းၼႃႇဝႃႈ ၵမ်းၼႆႉ ၵိူတ်ႇငၢႆႈၼႃႇဝႃႈ။ မိူဝ်ႈမၼ်းဢဝ်ၽူဝ်ၼႆႉၵေႃႈ ပိူဝ်ႈသင်လႄႈ မၼ်းဢဝ်ၼႆႉ မၼ်းၵူဝ် ၵွၼ်ႇမၼ်းၵူဝ်မီးလုၵ်ႈၵၼ်ၼႃႇ ယွၼ်ႉမၼ်းၶႃႈမႃးၽူဝ် ၵမ်းၼႆႉ ၽီသမ်ႉမႃးတႄႇပဵၼ်လုၵ်ႈမၼ်းၼႆႉ သမ်ႉမႃးၵိူတ်ႇငၢႆႈၼႃႇ သမ်ႉဝႃႈ ဢၵျွင်း လီၵိူတ်ႇႁႆႈၼႆ ဝူၼ်ႉၸိူင်ႉၼႆလႄႈ ၵႂႃႇယူႇၼႂ်းထမ်ႈၼႆႉ မူႇၵေႃႈ မူႇဝၢင်းယွင် ၽၢမ်းသူပၢင်ႇၼႆႉ ပွၵ်ႈ လုၵ်ႈၸၢႆးမၼ်း ၵိူတ်ႇမႃး သမ်ႉႁၢင်ႈၸႃႉ တူၺ်းလူး သမ်ႉႁၢင်ႈလီဝႃႈ လမ်ၽဵတ်း ဢႃးလူဝ်း ပဵၼ်ႁိုဝ်လူင်းဝႆႉၵေႃႈ ဢမ်ႇႁူႉ။ ၸိုင်သမ်ႉပဵၼ်ၽီ ပဵၼ်ၶုၼ်ၽီ မႃးတႄႇပဵၼ်ၵူၼ်း သမ်ႉပႆႇႁၢင်ႈလီဢႃႈ။ ႁဵတ်းၼႆယဝ်ႉ ၵမ်းၼႆႉ မၼ်းတေမႃးတၢင်ႇၸိုဝ်ႈလုၵ်ႈၸၢႆးမၼ်းၼႃႇမႆႈ။ ၸိုဝ်ႈလုၵ်ႈၸၢႆးမၼ်းဝႃႈႁိုဝ်ၼႆၵေႃႈ ပိူဝ်ႈမၼ်းပေႃးႁၢင်ႈလီဝႃႈ ဢၢႆႈၵႃႈဝွၵ်ႈၵႃႈဝႅၵ်ႈ ၼႆဝႃႈ ၸိုဝ်ႈမၼ်းၼႃႇ။ ၸိုဝ်ႈပဵၼ်ဢၢႆႈၵႃႈဝွၵ်ႈၵႃႈဝႅၵ်ႈဝႃႈ။ ၵွႆးၵႃႈ သမ်ႉၵိူတ်ႇၼႂ်းထမ်ႈ ၼႂ်းထမ်ႈႁူၺ်ႇၼၼ်ႉၼႆႉ သမ်ႉၼမ်ႉႁူၺ်ႇၼမ်ႉၼၢႆးၼႆႉ ပိုၼ်ႉႁူႉသေႇသေႇ သမ်ႉပၢင်ႇႁႂ်ႈပွၵ်ႈ။ မၼ်းၵေႃႈဝႃႈ ထမ်ႈလုၵ်ႈၼႆႉ မၼ်းပဵၼ်မူႇၼႃႇ ၼႆဝႃႈ။ တၢင်ႇၸိုဝ်ႈလုၵ်ႈၸၢႆး မီးသွင်မဵဝ်း၊ ၸိုဝ်ႈၼိုင်ႈဝႃႈ ဢၢႆႈထမ်ႈမူဝ်း၊ ၸိုဝ်ႈၼိုင်ႈဝႃႈ ဢၢႆႈၵႃႈဝွၵ်ႈၵႃႈဝႅၵ်ႈ။ ၵွပ်ႈပိူဝ်ႈမၼ်းၵႂႃႇၵိူတ်ႇၼႂ်း သုၼ်ႇၼၼ်ႉၵႆၼႃႇ ၵေႃႈပႆႇပွင်ၵိူတ်ႇယဝ်ႉ ၸေးလုၵ်ႈဢွၼ်ႇမၼ်းႁေ ႁွပ်ႇလုၵ်ႈဢွၼ်ႇမၼ်းၼႆႉ မႃးႁႃၼႂ်းဝၢၼ်ႈၵူၼ်းမိူင်းၵူၼ်းၼေႃႈ။ မႃးႁႃၵီႈၸၢင်ႈဢၢင်ႈၸႅင်ႈပိူၼ်ႈ ဝၢႆးမၼ်းၵိူတ်ႇလႆႈ လိူၼ်ပၢႆမႃးၼႆႉၵေႃႈ မၼ်းမႃးၵွႆးမၼ်းၼႃႇ ႁွပ်ႇတင်းလုၵ်ႈတင်းလၢင်းႁေ မႃးၸေးတႄႉဢမ်ႇၸၢင်ႈ ႁွပ်ႇတႄႉဢမ်ႇပဵၼ်လႄႈ ၶႃမၼ်းၵႄႈငႄႈ ၵႄႈငႄႈလူင်းမႃး။ ဝၢႆးမၼ်းၵႂႃႇပူႇၵႄႇၶဝ် ဢမ်ႇထွမ်ႇသီႇထွမ်ႇႁႃႈ ဢမ်ႇထွမ်ႇသဵတ်ႈတွၵ်ႇပႅတ်ႈ ဢၼ်ပႅတ်ႈမႄႈမႃးယႃႉယိုဝ်းႁိူၼ်းပႅတ်ႈႁေ ၽိူဝ်ႇမႃးႁၼ်ႁွႆးလၢႆၵေႃႈ ဢေႃႈ မၼ်းၵေႃႈတိုၼ်းမႄႈၼႆႉ ၼႆၼႃႇ။ ဝၢၼ်ႈႁဝ်းၼႆႉၵေႃႈ တိုၼ်းဢမ်ႇၶႂ်ႈယူႇၵေႃႈဝႃႈလႄႈ ပူႇၵႄႇဝၢၼ်ႈႁဝ်းၼႆႉ မၼ်းမေႃဝူၼ်ႉတေႃႇႁဝ်း။ တွင်းၶႄႇဝႃႈ ၸၢင်ႈၵိူတ်ႇၸႃႉမေႃႈၵေႃႈမီး ၵဝ်မႃးၼေႃႈ ၵဝ်ၵိူတ်ႇၵွႆးၵဝ်လူင် ပူႇၵႄႇဢမ်ႇယၢပ်ႇယွၼ်းႁႂ်ႈၸိူဝ်းမဵဝ်း မၼ်းၶႂ်ႈယႃႉႁိူၼ်းၵဝ်လႄႈ ႁဵတ်းၼင်ႇဝၼ်းႁဵတ်းလႄႈ ဝၢၼ်ႈႁဝ်းၼႆႉ ၵမ်းယူႇၼႂ်းပၢႆႈၵႂႃႇ မၼ်းဢွၵ်ႇၵႂႃႇယူႇတၢင်ႇဝၢၼ်ႈ ၵႂႃႇယူႇတၢင်ႇဝၢၼ်ႈ သမ်ႉမႆႈ သမ်ႉဝႃႈ ၵႆႉၵဵပ်းၽိုၼ်းၶၢႆၼၼ်ႉၼႃႇ။ ပိူၼ်ႈၵေႃႈထၢမ်မၼ်းၼႃႇ မႆႈ ဢူဝ်း ပီႈၼၢင်းသၢဝ်ၵႄႇ ၸုမ်ႇတႄႇၼႃႈႁိူၼ်း သမ်ႉမီးလုၵ်ႈႁေလႃႇ ဢမ်ႇႁူႉမၼ်းၼႃႇ ၼႆဝႃႈ။ ၶႂ်ႈမီးၵေႃႈမီးမႃးၵေႃႈ ႁဝ်းၼႆႉတႅင်ႈ မဵဝ်းၸႅတ်ႈမဵဝ်းၸၢင်ႇ သူဝႃႈ ၼႆဝႃႈ။ မဵဝ်းၸႅတ်ႈမဵဝ်းၸၢင်ႇ သေ ပီႈၼၢင်းသၢဝ်ၵႄႇ ဢမ်ႇတႄႇၼႃႈႁိူၼ်းၼႆႉ မီးလုၵ်ႈၼႆႉ ၸႅတ်ႈၸၢင်ႇၼႃႇႁႃႉ။ ၸၢင်ႈဢိူဝ်ႈ ၸၢင်ႈဢိူဝ်ႈ ဢီႇၼၢင်းၶဝ်ဢိူဝ်ႈ။ မၢၵ်ႇလၢင်းမၢၵ်ႇၼႆႉ ၶဝ်သူႁၼ်မိူဝ်ႈၼွၼ်းလူၺ်ႈၵၼ်မိူဝ်ႈလႂ်။ မၢၵ်ႇမူင်ႈၼႆႉၵေႃႈ မၢၵ်ႇၼႆႉ သူႁၼ်ၼွၼ်းလူၺ်ႈၵၼ်မိူဝ်ႈလႂ်။ ပေႃးၶိင်ႇမၢၵ်ႇၵေႃႈမၢၵ်ႇမႃးဢိူဝ်ႈ၊ ၶိင်ႇမွၵ်ႇၵေႃႈမွၵ်ႇဢိူဝ်ႈ၊ ၶိင်ႇမၢၵ်ႇၵေႃႈမၢၵ်ႇဢိူဝ်ႈ။ ၵူၼ်းၼႆႉ မဵဝ်းၵူၼ်းမီးလုၵ်ႈၼႃႇ မီးတိၵ်းဢိူဝ်ႈ။ မၢၵ်ႇမူင်ႈမၢၵ်ႇလၢင်း သူႁၼ်ၶဝ်ၼွၼ်းလူၺ်ႈၵၼ်မိူဝ်ႈလႂ် ယင်းမီးမၢၵ်ႇ။ ၵဝ်ၼႆႉ မိူၼ်မၢၵ်ႇမူင်ႈမၢၵ်ႇလၢင်းမႃး ၸႅတ်ႈၸၢင်ႇဢိူဝ်ႈ ၵဝ်ၼႆႉ ႁဵတ်းမၢၵ်ႇမူင်ႈမၢၵ်ႇလၢင်းၼႆႉ ႁၼ်မိူဝ်ႈၼွၼ်းလူၺ်ႈၵၼ် သမ်ႉၸၢင်ႈမၢၵ်ႇဝႃႈဝႃႈ။ မၢၵ်ႇမူင်ႈၵၼ်ၼႃႇ မႃးၼွၼ်းလူၺ်ႈၵၼ်ၼႆႉ သူႁၼ်ၼႃႇ၊ မိူဝ်ႈႁႃၼွၼ်း မၢၵ်ႇလၢင်းၵၼ်ၼႆႉ သူႁၼ်ၼႃႇ။ ဢမ်ႇႁၼ်ၼႃႇ ပီႈၼၢင်း မၢၵ်ႇတွင်ႇၵူၼ်းတွင်ႇမိူၼ် မၢၵ်ႇမူင်ႈမၢၵ်ႇလၢင်း မိူၼ် မၢၵ်ႇၼႃႇ ပဵၼ်လုၵ်ႈမၼ်းၼၼ်ႉၼႃႇ။ လုၵ်ႈမၼ်းၵေႃႈ ပဵၼ်မၢၵ်ႇမၼ်းၼၼ်ႉၼႃႇ။ ၸွင်ႇပိူၼ်ႈဝႃႈ ၼိုင်ႈႁူၺ်ႇသွင်ႁူၺ်ႇၵေႃႈ ပိူၼ်ႈဝႃႈလႄႈ၊ ၼိုင်ႈၵႅၼ်ႇသွင်ၵႅၼ်ႇ ပိူၼ်ႈဝႃႈ၊ ၼိုင်ႈလုၵ်ႈသွင်လုၵ်ႈၵေႃႈ ပိူၼ်ႈဝႃႈႁိုဝ်။ မၢၵ်ႇၵေႃႈပဵၼ်လုၵ်ႈ လုၵ်ႈၵေႃႈပဵၼ်မၢၵ်ႇၼေႃႈ။ ၵဝ်ၼႆႉၵေႃႈမၢၵ်ႇၼေႃႈ၊ ၵဝ်ၼႆႉၵေႃႈမီးလုၵ်ႈၵေႃႈ။ ဝၼ်းၼႆႉ မၼ်းၼမ်ၸၢင်ႈထဵင်ပိူၼ်ႈ။ ဢူဝ်း ပီႈၼၢင်းသၢဝ်ၵႄႇ ယႃႇပေထဵင်မၼ်းလႃႈၼႆ။ မၼ်းဝႃႈ မၼ်းၶဝ်ႈၶိုၵ်ႉၶဝ်ႈပဵင်း ပေႃးၽႅဝ်မိူဝ်းမၢၵ်ႇမူင်ႈမၢၵ်ႇလၢင်း ပေႃးၼူၺ်ႇ ၽႅဝ်မိူဝ်းမၢၵ်ႇၽႃႈမၢၵ်ႇဢူဝ်း ပေႃးၼူၺ်ႇ မၼ်းယႃႇထဵင်မၼ်းၼႃႇ မၼ်းတိုၼ်းလႆႈ မၼ်းၵႄႇမူတ်းဢႃႈ။ ပေႃးၵႄႇၵေႃႈ ၵႂၢမ်းမၼ်းတိုၼ်းၵႄႇႁိုဝ်သေဢႃႈ ၼၼ်ႉလႄႈ ၽႂ်ၵေႃႈဢမ်ႇထဵင်မၼ်း ၽွမ်ႉတၵ်ႉသဵင်။ ၸိုဝ်ႈဝႃႈ ႁိုဝ်လႃႇ ပီႈၼၢင်း ၼႆဝႃႈ လုၵ်ႈပီႈၼၢင်းၼႆႉ ၵိူတ်ႇၵႆလူး ၵိူတ်ႇၼႂ်းထမ်ႈၼႃႇ ဢၢႆႈထမ်ႇမူဝ်းၼႆႉ ၼႆဝႃႈ။ ဢေႃႈ ဢၢႆႈၵႃႈဝႃႈၵႃႈဝႅၵ်ႈ တီႈမၼ်းတၢင်ႇၵွႆးၵေႃႈ မၼ်းႁွင်ႉၵေႃႈ ပူၼ်ႉထၢမ်လႄႈ ဝႃႈႁွင်ႉဢၢႆႈထမ်ႇမူဝ်း ၼႆဝႃႈ။ ဢၢႆႈထမ်ႇမူဝ်း မိူဝ်ႈၼၼ်ႉ ဢၢႆႈထမ်ႇမူဝ်း မၼ်းၵေႃႈ ယႂ်ႇမႃး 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 မႂ်ႇၼေႃႈ။ 2 ၶူပ်ႇ 3 ပီ ယႂ်ႇမႃး 3 ၶူပ်ႇ 4 ပီ ႁၢင်ႈၵေႃႈဢမ်ႇႁၢင်ႈလီ လပ်းတိၵ်းတိၵ်း ႁိုဝ်ဝႆႉၵေႃႈဢမ်ႇႁူႉ။ 4 ၶူပ်ႇ 5 ပီ 6 ၶူပ်ႇ 7 ပီ တိုၼ်းႁၢင်ႈလီဢီႈလႃႈ။ ဢမ်ႇႁၢင်ႈလီယဝ်ႉ ၶႃမီးလုၵ်ႈသမ်ႉ ၵႂႃႇၵဵပ်းၽိုၼ်း ဝႃႈၵမ်းၼႆႉ ၵႂႃႇၵဵပ်းၽိုၼ်း မႆႉလႆၼွင်း မႆႉၶႅၵ်ႇ မႆႉလႆၼွင်းၼႃႇ။ ဢၼ်ၼမ်ႉၼွင်းလူမ်းဢွၵ်ႇမႃးၼၼ်ႉၼႃႇ မၼ်းၸမ်ၽင်ႇပၢင်ႇလၢႆႇဝႆႉၵႂႃႇ ၽင်ႇသမ်ႇမုၵ်ႉတရႃႇဝႆႉၵႂႃႇၼေႃႈ။ ၶႃမီးလုၵ်ႈသမ်ႉ ၵႂႃႇၵဵပ်းၵႆၵၼ်ၼႃႇ လုၵ်ႈၼႆႉ မၼ်းၵဵပ်းၵႆလႆႈ ၵႂႃႇလဵၼ်ႈၸွမ်းႁၢတ်ႇသၢႆးၵႂႃႇ လုၵ်ႈၸၢႆးဢွၼ်ႇမၼ်းၼၼ်ႉ ယူႇၵႆတူၺ်း ယၢမ်းႁူႉပဵၼ်ၵူၼ်းၼႃႇ တွၼ်ႈႁၢင်ႈၸႃႉၼႆႉ မီးမဵဝ်းသင်ၵေႃႈဢမ်ႇႁူႉ။ မေးတႄႉ ၵဵပ်းၵႆယူႇ ၵမ်းၼႆႉ ၶုၼ်ႁေႃၶမ်း မိူင်းဢူးလႃႇ မႃးၼႆႉ ၶုၼ်ႁေႃၶမ်းၼၵႃးၼၼ်ႉၼႃႇ ၶိုၼ်ႈမႃးၵမ်းမႃးၼႆႉ မိူင်းၵူၼ်းၼႃႇ ၵမ်းၼႆႉ ဢူမ်တင်းသဵင် ဢူမ်တင်းသဵင်ဢေႇၵွၼ်ႇၼႃႇ ၶိုၼ်ႈမႃးၵေႃႈ ပေႃးတၵႃးၶိုၼ်ႈမႃးၵမ်းၼႆႉ မႃးမုင်ႈႁၼ်လုၵ်ႈမၼ်းၼၼ်ႉၼႃႇ လဵၼ်ႈၶေႃးၶႅၵ်ႉၶေႃးၶႅၵ်ႉ ၵႆႁၢတ်ႇသၢႆးဝႃႈ ၼၵႃးမႃးၸဵၼ်းၸႃးဝႃႈ ဢေႃႈ မဵဝ်းသင်ၸမ်ႉၼေႃႈ မဵဝ်းသင်ၸမ်ႉၼေႃႈ မုင်ႈတူၺ်းတေႃးလၵ်းၼႃႇ ၵူၼ်းတႄႉတႄႉၵေႃႈဢမ်ႇၸႂ်ႈ ၽီတႄႉတႄႉၵေႃႈဢမ်ႇၸႂ်ႈ မၼ်းပဵၼ်မဵဝ်းဢီႈသင်ၼေႃႈ လဵၼ်ႈႁူပၢင်ႇလၢႆႇ ၼမ်ႉသၢပ်ႇတႃၼေႃးမႃႇ ႁိမ်းဝၢင်းၵၢင်ၵႄႇဝႃႈ။ ပေႃးပဵၼ်မဵဝ်းၵူၼ်းတႄႉၼႆႉ ၼႆႉ ၼၢႆးၼၼ်ႉ ၼၢႆးၼၼ်ႉ တိုၵ်ႉၵဵပ်းမႆႉႁႅင်ႈ မႆႉမူႇႁႅင်ႈ မႆႉလွၵ်ႇႁႅင်ႈ သေၶႅၼ်ၼမ်ႉၼွင်းလႆ။ ၵူၼ်းၼႃႇၵေႃႈ မဵဝ်းဢၼ်လဵၼ်ႈသီ ၼိူဝ်ႁိၼ်ၼိူဝ်သၢႆး ၵဝ်တူၺ်းတႃပေႃးလၢႆ ၶိင်ႇယၢမ်းၼႆလႄႈ မဵဝ်းႁႅင်ႈတႄႉ ပႆႇႁူႉပႆႇၸႅင်ႈ။ မဵဝ်းႁႅင်ႈဢေႈ ၼႆဢေႈ တေဝႃႈၵူၼ်းၵေႃႈ ဢမ်ႇၸႂ်ႈ ဢီႈသင် ဝူဝ်းၵႂၢႆးၵေႃႈ ၸိုင်ၸႂ်ႈ။ ၵဝ်ၼၵႃး ပေႃးဢမ်ႇႁူႉၸၵ်းဢေႈ။ ၼႆတႄႉ ၵဝ်တေဢဝ်ၵိၼ်ၼႆႉဢေႈ၊ ၵဝ်တေဢဝ်ၵိၼ်ၼႆႉ ၵႃႈၼႆဝႃႇ။ လႄႈၵႃႈၼႆႉ ဢလိူင်ႇဢလိူင်ႇလႄႈ သမ်ႉၶႂ်ႈ ၼမ်ႉတေႃႇမႆႉ ၶႂ်ႈၵိၼ်ၼႃႇ ၵႃႈမႆႉ ဝႅၼ်လူင်းၵႃႈမႆႉ ၵႃႈဝႅၼ်ၵၢပ်ႈမႆႉ သမ်ႉဝႅၼ်ၵၢပ်ႈတင်းတိၼ်ဝႃႇ။ ၽူႈဝႅၼ်ၵၢပ်ႈတင်းတိၼ်လႄႈ လႄႈၵႃႈ လေႃႇဢိုၼ် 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 လေႃႇဢိုၼ်ၼႆၵေႃႈ ႁွင်ႉႁႃမႄႈတႄႉမႆႉ မႄႈဢိူၺ် မႄႈဢိူၺ် လုၵ်ႈၸၢႆးၶီၸႂ်မိူင်းၵွၼ်ႇယဝ်ႉ၊ လုၵ်ႈၸၢႆးၶၢၼ်ႉၸႂ်မိူင်းၵွၼ်ႇယဝ်ႉ၊ မႄႈဢိူၺ် လုၵ်ႈယၵ်ႉတူၺ်း လုၵ်ႈလီငၢမ်းမုင်ႈမျေႃႇ၊ မႃးၶျွတ်ႈဢဝ်လုၵ်ႈလႄႈမႄႈ၊ မႃးၶျွတ်ႈဢဝ်လုၵ်ႈၸၢႆးလႄႈမႄႈ၊ ဢီႈသင်ၵေႃႈဢမ်ႇႁူႉ၊ မႃးဢိုၼ်လုၵ်ႈၵႃႈႁိမ်းၼမ်ႉသၢပ်ႇယႃႈၼႃႈပေႃႈ။ ၽွင်းတီႈၼိူဝ်ဝၢင်းၵုၼ်သၢႆး ပဵၼ်မဵဝ်းႁႅမ်ႁူးမႃး လၵ်ႉၶႃလုၵ်ႈၶုၼ်ၸၢႆး။ ၼၵႃးဝႃႈ သေလႆႈၵိၼ်ၼေႃႈ ၵိၼ်တိၵ်းတိၵ်းၼႆလႄႈ ဢိုၼ်ဝၢင်း ဢိုၼ်ဝၢင်း ဢိုၼ်ဝၢင်းၵမ်းၼႆႉ ၶဝ်ဢလိူဝ်ႇၼႆႉ မၼ်းမႃးၵိၼ်တင်းတီႈၼၼ်ႈၼေႃႈ။ ႁိူဝ်ႉ ဢၼ်ၸၢင်ႈဢိုၼ်ၼႆႉ မၼ်းမႃးၶမ်ၵၼ်ၼႆ မၼ်းၼႃႇၵမ်းၼႆႉ မႃးၶမ်ၵၼ်ၼႆႉ ပိူၼ်ႈၸင်ႇႁွင်ႉဝႃႈ ၵိင်ႇႁႄႉ ၵိင်ႇႁႄႉၼႆႉ မႃးၶမ်ပႆႇပႅဝ်ႇသူပ်းလၵ်းၵႃးၵမ်းၼႆႉ မၼ်းမႃးဝႃႈမိုဝ်းၼႆႉၼႃႇ ဢဝ်မႃးၶမ်ပႆႇလႄႈ ငၢပ်ႇႁႄႉ ငၢပ်ႇႁႄႉဝႃႈၼႆ။ မၼ်းႁွင်ႉတႄႇမိူဝ်ႈၼၼ်ႉမႃးဝႃႈ လႄႈ ႁွင်ႉႁႃမႄႈဢိူဝ်ႈ သင်မီးဢၼ်မႃးႁႄႉၵၼ်ၼႆတႄႉ လၵ်းၵႃးၵိၼ်ဢဝ်ၵႃႈ ၵေႃႈမၼ်းမႃးၶမ်ၵၼ်ၼႆတႄႉ ဢမ်ႇၸၢင်ႈၵိၼ်ဢဝ် ဢိုၼ်ႁႄႉၵေႃႈမႃးၶမ်ၵၼ်ၼႆ တီႈၵမ်းၼႆႉ မႃးၶမ်ပဵၼ်ၵိင်ႇႁႄႉမႃးၼႆၵေႃႈမႆႈ မႄႈၵေႃႈလႅၼ်ႈလူင်းမႃးဢိူဝ်ႈ ဢလူဝ်း ဢီႈသင်ဢိုၼ်မႃးၸၢႆးဢိူၺ်း ဢီႈသင်ဢိုၼ်မႃးၸၢႆးဢိူၺ်း မႄႈၼႆႉ မႄႈဢိူၺ်း မႄႈ လုၵ်ႈၸၢႆးတေတၢႆ ၸၢႆးၵေႃႈ သုင်ၸၢတ်ႈပၢၼ်ၵူၼ်းတၵ်းၽေႃႇ လုၵ်ႈၸဝ်ႈတၵ်းတၢႆ မႄႈဢိူၺ်း ဢမ်ႇလႆႈလၢတ်ႈတေႃႇၵၼ်ထႅင်ႈလၢႆၵမ်း။ လုၵ်ႈၶွတ်ႇႁၵ်ႉဢိူၺ်း လုၵ်ႈၶွတ်ႇႁၵ်ႉဢိူၺ်း ၵဝ်ပႄႇဢီးလူၸႂ်မႂ်းတႄႉၼေႃႈ လႄႈၸၢႆးတေႃႇၶမ်းပႅင်း ဢီႈသင်မႃးဢိုၼ်ၸၢႆး ၵဝ်ၵႅၼ်ႇလိူဝ်ႁႅင်းၼႆၼေႃႈ လုၵ်ႈၸၢႆးဢွၼ်ႇၽၢၼ်ပေႃႈၼႆဝႃႈ။ ဢၢႆႈဢိူၺ်း ဢၢႆႈဢိူၺ်း မႄႈဢိူၺ်း ၼႆဝႃႈၼေႃႈ။ မႄႈၵေႃႈမႃးႁႆႈတေႃႇမၼ်း ၵေႃႈႁႆႈတေႃႇမႄႈၶဝ်တႄႉဢမ်ႇဵၼ်။ မႄႈဢိူၺ်း တီႈဢိုၼ်တႄႉတႄႉ ပေႃးဢမ်ႇမီးၵိင်ႇႁႄႉၵေႃႈ ၼႆတႄႉဢိုၼ်ယဝ်ႉ မႄႈဢိူၺ်း။ တိုတ်ႉဢဝ်ၵဝ်လႄႈ မႄႈဢိူၺ်း တိုတ်ႉဢဝ်ၵဝ်လႄႈ မႄႈၼႆ မႄႈသမ်ႉႁတ်းၸမ်ၵႂႃႇမႆႈ လမ်တူၺ်းမၢၵ်ႇတၢင်လၵ်းၵႃး ပေႃးလိုမ်းဢိုၼ်ႁိုင်ဢဝ်မႆႈ လႄႈ မႄႈဝႃႈ ဢၢႆႈထမ်ႇမူဝ်း ဢၢႆႈထမ်ႇမူဝ်း ၼႆဝႃႈၼေႃႈ။ ဢၢႆႈထမ်ႇမူဝ်း ဢၢႆႈထမ်ႇမူဝ်း မိူဝ်ႈလဵဝ်ၼႆႉ ဢမ်ႇၸႂ်ႈ မႄႈဝႃႈ ႁႃးထုၵ်ႇလႆႈပဵၼ် မႄႈလုၵ်ႈၽၢတ်ႇၵၼ်ၼႆၵေႃႈ မၼ်းဝႃႈ ဢဝ်ၵၢမ်ႇတြႃးႁႃး ဢဝ်ၵၢမ်ႇၸဵၼ်းၸႃးႁႃးဝႃႈၼႆ ၵၢမ်ႇတြႃးတႄႉ မၼ်းမီးမိူင်းၼၼ်ႉ မၼ်းႁူႉၸၵ်းတြႃး ဢဝ်ၵၢမ်ႇၸဵၼ်းၸႃးႁႃး မႄႈလုၵ်ႈဝႃႈလႃႈ။ မိူဝ်ႈၸဵၼ်းၸႃးထုၵ်ႇလႆႈၽၢတ်ႇၵၼ်ၵေႃႈ ပၼ်ၽၢတ်ႇၵၼ်ႁႂ်ႈလူးလႃႈ။ ၸဵၼ်းၸႃးယၢင်ႇလူင်မႃးၵိၼ်မႃးၵေႃႈ ပၼ်ၵိၼ်ႁႂ်ႈလူးၵွၼ်ႇလႃႈ။ ဢၢႆႈထမ်ႇမူဝ်းဢိူၺ်း ဢၢႆႈထမ်ႇမူဝ်းဢိူၺ်း မႄႈၸၢႆးဢိူၺ်း ဢၢႆႈထမ်ႇမူဝ်းၵဝ်ၼႆၵေႃႈ ပေႃးမႄႈဝႃႈ ဢၢႆႈထမ်ႇမူဝ်းၼႆၵေႃႈ မႅၼ်ႈဢွၵ်ႇ လၵ်းၵၢင်ႈလေႃႇဢိုၼ် မႅၼ်ႈဢွၵ်ႇ လေႃႇဢိုၼ် မႅၼ်ႈဢွၵ်ႇ ၵမ်းသွင်ၼိဝ်ႉ သၢမ်ၼိဝ်ႉဢႃႈ။ ၵမ်းၼႆႉ လုၵ်ႈဢွၵ်ႇမႃး မႄႈဢိူၺ်း တူၵ်းတိၵ်းတိၵ်းလႄႈ တူၵ်းတီႈၵိူတ်ႇလုၵ်ႈၸၢႆး တူၵ်းတိၵ်းတိၵ်းလႄႈ ပေႃးမႄႈႁဝ်းတူၵ်းၼႆ မၼ်းဢိုၼ်ၶဝ်ႈဢွၵ်ႇတိၵ်းတိၵ်း ဢိူဝ်ႈ မႄႈဢိူၺ်း ၼႆၵေႃႈ မႄႈမႃးယူႇႁိမ်းၵွၵ်းႁူဝ်မၼ်းၼႆႉ ဢၢႆႈထမ်ႇမူဝ်း ထမ်ႇမူဝ်း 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 ၼႆလႃႈ မႅၼ်ႈဢွၵ်ႇ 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 မႅၼ်ႈဢွၵ်ႇၼႆ မႄႈၵေႃႈ ဢၢႆႈထမ်ႇမူဝ်း ထမ်ႇမူဝ်း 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 လွတ်ႈထူတ်ႈ ၼႆဝႃႈ ပုၼ်ႉၼႆဝႆႉ ဢႃးလူဝ်း ၼႆဝႃႈ ၼၵ်းၵၢင်ဢုမ်ႇသဵင်ဢေႇ ဢိုၼ်ၼႆႉ ယင်းဢိုၼ်လႆႈၼႃႇမႆႈ ဢမ်ႇၸႂ်ႈ ၼႆဝႃႈ။ ပႃႈဢိူၺ်း ပႃႈ ၶႃႈၼႆႉပဵၼ်ၶုၼ်ႁေႃၶမ်းမိူင်းငိူၵ်ႈ မိူၵ်ႈတႄႉတႄႉၵေႃႈဢမ်ႇၸႂ်ႈ ၶႃႈမႃးႁၼ်ပဵၼ်လုၵ်ႈၸဝ်ႈႁႃႉၼႆၼႆႉ လုၵ်ႈၵဝ်ဢိူၺ်း ၼႆဝႃႈ။ ႁႃး လုၵ်ႈၸဝ်ႈမၼ်းမိူၼ်ၸဝ်ႈလႄႈ မၼ်းႁၢင်ႈၸႃႉၼႃႇလူး ၶဝ်ဝႃႈပဵၼ်ဝူဝ်းႁိုဝ် ပဵၼ်ၵႂၢႆးႁိုဝ် ပဵၼ်ဢီႈသင်လဵၼ်ႈ ၼိူဝ်သၢႆးၵၼ်ၼႃႇယူႇ ဝႃႈပဵၼ်ၽီပဵၼ်သင် ၶဝ်ၵေႃႈမႃးၵိၼ်တႄႉယဝ်ႉ။ ၵူၺ်းၵႃႈ ၸဝ်ႈမီးၵႃႇထႃႇသင်ဢႃႈ ၶႃႈဢိုၼ်ပေႃးဢမ်ႇၶဝ်ႈၶေႃး ပေႃးၸဝ်ႈဝႃႈၵမ်းလႂ်ၵေႃႈလႆႈၵမ်းၼၼ်ႉ ဝႃႈၵမ်းလႂ်ၵေႃႈၵမ်းၼၼ်ႉၼၼ်ႉ ဝႃႈႁိုဝ်ၵႆၼၼ်ႉၼႄႇ ၶႃႈၵေႃႈဢမ်ႇတၼ်းထွမ်ႇလီလီလူးဢိုၼ် ၼႆဝႃႈ။ ဝၢင်းဝၢင်းဝၢင်းလႄႈ မူတ်းဢွၵ်ႇ မူတ်းဢွၵ်ႇ ပူႇပူႇၼႆ သဵင်ႈသဵင်ႈၼႆ မၼ်းဝႃႈႁိုဝ်ၵႆၼၼ်ႉၼႄႇ ၼႆဝႃႈ။ ၽူႈလႂ်ၵေႃႈမွၵ်ႇ ၼႆဝႃႈ။ မွၵ်ႇယႃႇဝႆႉၵမ်းလႃႈ ပႃႈဢိူၺ်း ပႃႈၶႃႈၵေႃႈလႆႈမႃးသႅင်ဢေလုၵ်ႈၼိုင်ႈ လႄႈ ပႃႈဢဝ်ၶႃႈဢဝ်သႅင်ဢေၼႆႉ ၶႃႈသိုဝ်ႉဢဝ်လႅၵ်ႈဢဝ်ၵႂၢမ်းမၼ်း ပႃႈဝႃႈလႆႈလၢတ်ႈၼွင်ႉလၢတ်ႈၼွင်ႉၼၼ်ႉ မၼ်းဝႃႈႁိုဝ်ၵႆၼၼ်ႉၼႄႇ ၼႆဝႃႈ။ ထမ်ႇမူဝ်း ထမ်ႇမူဝ်းၼႆႉ ၼႆဝႃႈ။ ဢေႃႈ ပေႃးဝႃႈၼၼ်လႄႈ လွတ်ႈ လွတ်ႈယၢၼ်ႇသူႇတင်းမူတ်းတင်းသဵင်ႈႁႃႉ၊ လွတ်ႈမူတ်းယဝ်ႉဝႃႈ ၼႆဝႃႈ။ ဢေႃႈ ၼႆလႄႈ ပေႃးၼၼ်ၵေႃႈ သႅင်ဢေႇလုၵ်ႈၼႆႉ ၶႃႈတေယွၼ်းၵူဝ်ဢဝ် ၶၢဝ်းၵႂၢမ်းၶွၼ်ႇပၢဝ်ႇဝႃႈၼၼ်ႉၼႃႇၼႆ ဢဝ်လႄႈ ဢဝ်လႄႈ ၼႆလႄႈ ဢဝ်သႅင်ဢေႇ ဢႃႈ ပၼ်ၼၢႆးသဝ်ၵဵင်ႇၵမ်းၼႆႉ လႄႈ လၵႃးၵေႃႈ သွၼ်ဢဝ် ဝႃႈ ထမ်ႇမူဝ်း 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 ၼႆၵေႃႈ လႄႈ ၵမ်းၼႆႉ လၵႃးၵေႃႈ ပွၵ်ႈဝၢႆႇသၢႆၶိုၼ်းမိူင်း မိူင်းမၼ်းၼႃႇ။ ပေႃးမိူဝ်းၽႅဝ်မိူင်းမၼ်း ႁွင်ႉဢဝ်ၵူၼ်းမိူင်း ဢဝ်ႁွင်ႉဢဝ်ၼၵ်ႉၵၢၼ်းၼႂ်းမိူင်းမၼ်းမႃးဝႃႈ ၶဝ်ဝႃႈၵႂၢမ်းၶဝ်လဵဝ်ၼႃႇၼေႃႈ။ ဢဝ်ၼႂ်းၵႃႇဝၼ်းတႃမိူဝ်းၼႃႈ ၽႂ်ၶႂ်ႈလွတ်ႈၽေးလွတ်ႈဢၼ် ၽေးၵႂၢင်ႈယၢၼ်ႇၵၢင်ႈယၢၼ်ႇသူႇ ၵႃႇလူၼ်ႇယၢၼ်ႇသူႇ ဢၼ်ၼၼ်ႉၼႃႇၼႆႉ ပေႃးဢမ်ႇၶႂ်ႈႁိုင်တိုဝ်ႉႁဝ်းၼႆ ၶဝ်ဝႃႈ ထမ်ႇမူဝ်း ထမ်ႇမူဝ်းၼႃႇ ၼႆဝႃႈ။ ၼၢႆးဝႃႈ မွၵ်ႇမၼ်းတေဝႃႈ ထမ်ႇမူဝ်း မၼ်းတေဢမ်ႇႁူႉလီ ႁူႉမႃးၵမ်းဝႃႈၼႆ မၼ်းပေႃးပီႇၵႃႈ ၶွင်လၵႃးလႄႈ ၵူၼ်းသွၼ်ၵၼ်လူး။ ထမ်ႇမူဝ်းၼႃႇ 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 ဝႃႈၼႆလႄႈ သွၼ်ၵၼ်ႁွင်ႉဝႃႈ ထမ်ႇမူဝ်း တင်းမိူင်းၶဝ်လႄႈ ၵမ်းၼႆႉ လႄႈ ၶဝ်ပဵၼ်မိူင်းၼၵႃးထမ်ႇမူဝ်းဝႆႉလႄႈ ၵမ်းၼႆႉ လႄႈ လုၵ်ႈမၼ်းၵေႃႈ ယႂ်ႇမႃး ၵမ်းၼႆႉၼေႃႈ မိူဝ်ႈတေၸႃႉလႆႈသႅင်ဢေႇဝႃႈၼၼ်ႉ ၵမ်းၼႆႉ ဝၢင်းလုၵ်ႈၸၢႆးဝႃႈ ၸၢႆးဢိူၺ်း ဢႃႈ ၼႆ ၸၢႆးၵေႃႈ ၶႂ်ႈၵိၼ်ႁၢင်ႈမႄႈ၊ ၼၵႃးဝႃႈ ပဵၼ်သႅင်ဢေႇဝႃႈမႂ်း ၼႆဝႃႈ။ ၶႂ်ႈလႆႈႁၢင်ႈၵေႃႈ သူဢဝ်တိူင်ႇဢဝ်ဝႃႈမႂ်း။ လုၵ်ႈၸၢႆးၶႂ်ႈၵိၼ်ႁၢင်ႈ ဝႃႈလႆႈလူး ဝႃႈလႆႈမႄႈ။ ပေႃးဢမ်ႇဝႃႈၼႆ ၵဝ်မႄႈဢမ်ႇၸၢင်ႈဢေပၼ်ၵေႃႈလူး ၼႆဝႃႈ။ မႄႈဢိူၺ်း မႄႈ လုၵ်ႈၸၢႆးၶႂ်ႈၵိၼ်ၼိူဝ်ႉလူင် ၼႆ။ ပေႃးၼၼ် မႄႈၶဝ်ဢူမ်ဢဝ် ႁႅၼ်ၶေႃးၶိုၼ်ႈၵႃႈႁၢဝ် ႁႅၼ်သူပ်းၶိုၼ်ႈၽႃႈ မႃးလႃႈ ၼိူဝ်ႉလူင် လႄႈ ယႃႇတူၵ်းမႃး ดึၵ်း ၼႆဝႃႈ ပုတ်းၼႆႉ မွၵ်ႈၼမ်ႉၼၵ်းၼႆႉ မီးမွၵ်ႈႁေ ပၢၵ်ႇၵီႇလူဝ်ႇၼႆဝႃႈ။ ဝူဝ်းၵေႃႈဢမ်ႇႁူႉ ၵႂၢႆးၵေႃႈဢမ်ႇႁူႉ ၼိူဝ်ႉသင်ၵေႃႈဢမ်ႇႁူႉ ၼိူဝ်ႉလူင်ဢၼ်ၼႃႇ ဢမ်ႇႁူႉၸၵ်းၸိုဝ်ႈ ၼိူဝ်ႉလူင်ဢၼ်ၼႃႇ ၸိုဝ်ႈၼိူဝ်ႉၼၼ်ႉၼိူဝ်ႉၼႆႉၵေႃႈ ဢမ်ႇၸၢင်ႈဝႃႈ ၼိူဝ်ႉၸၢင်ႉၵေႃႈ ဢမ်ႇၸႂ်ႈၸၢင်ႉ ၼိူဝ်ႉဝူဝ်းၵေႃႈ ဢမ်ႇၸႂ်ႈဝူဝ်း ၼိူဝ်ႉၵႂၢႆးၵေႃႈ ဢမ်ႇၸႂ်ႈၵႂၢႆး ၼိူဝ်ႉလူင်ဝႃႈ တိုၼ်းပုတ်းၸႂ်တႄႉတႄႉဢႃႈ ၼိူဝ်ႉယၢင်ႇၵေႃႈ မႃးလႃႈ ၼိူဝ်ႉၵေႃႈ ယႃႇတူၵ်းမႃး ပုၵ်း ၼႆဝႃႈ။ ၵိၼ်လႆႈလုၵ်ႈ ၵိၼ်လႆႈလုၵ်ႈ ၼႆဝႃႈ။ သုၵ်းၵေႃႈ လုၵ်ႈဢိူၺ်း မၼ်းၵေႃႈ သုၵ်းတႄႉ ၵမ်းၼႆႉ လုၵ်ႈၸၢႆးၵေႃႈ လႆႈၵိၼ်ၼိူဝ်ႉလူင် ပႃလူင်ၼႆႉၵေႃႈ လႆႈၵိၼ်ပႃလူင်တႄႉ ၵမ်းၼႆႉ ၶႂ်ႈလႆႈဢၼ်ၼႆႉၵေႃႈ ဢေႇငိုၼ်း ဢေႇၶမ်း ဢေႇမဵဝ်းၼႆႉ မဵဝ်းၼၼ်ႉၼႆႉ ဢူဝ်ႈ လႆႈႁႃလူႇႁႃၽိုၼ်းၼႃႇ လုၵ်ႈၸၢႆးဢိူၺ်း။ ၶႂ်ႈလႆႈငိုၼ်းၵေႃႈ ႁႂ်ႈဢေႇဢဝ်တိၵ်းတိၵ်း ၵမ်းၼႆႉ ၵႂႃႇဝၼ်းတႃႇမိူဝ်းၼႃႈၼႆႉ ၶႃႈၵေႃႈ တူၺ်းတီႈ ၽိင်ႈၽိင်ႈပဵင်းပဵင်း ႁဵတ်းငၢမ်းငၢမ်းလႄႈ ၶႃႈမႃးတႄႇႁၢင်ႈတႄႇႁေႃၵွႆးၶႃႈ ၵမ်းၼႆႉ ဢေႇဢဝ်ႁေႃပေႃႇမႃး ဢေႇငိုၼ်းပေႃႇမႃး ဢေႇၶမ်းပေႃႇမႃး ဢေႇၶဝ်ႈဢေႇၼမ်ႉ ပေႉပေႉၸုင်ၸုင် ပေႃႇမႃး ပေႃႇမႃး ၵမ်းၼႆႉ ပေႃးၼၼ်ၼႃႇ မႄႈဝႃႈမၼ်းၼႃႇ ၸၢႆးဢိူၺ်းၼႃႇ ဢႃႈ ၼႆဝႃႈ ဝႃႈၵႃႈ ၶမ်းၸၢႆးဢိူၺ်း ၶမ်းၸၢႆး ၶမ်းႁၢႆးၽၢင်သႂ်မႄႈဢိူၺ်း ၼႆႉ ႁူမ်ႈမၢင်လမ်ၼႆႉၵေႃႈ ဝႃႈပဵၼ်ၽၢင်သႂ်လုၵ်ႈႁူႉလူး မႄႈၵေႃႈ ပဵင်းတႂ်ႈလိူဝ်တွၼ်းၼေႃႈ လုၵ်ႈတႃမွၼ်းႁူၺ်ႇ လုၵ်ႈတႃမွၼ်းပဵၼ်ႁူၺ်ႇ ၵွႆးၵႃႈ ၵမ်းၼႆႉႁႃႉၵေႃႈ မီးတင်းငိုၼ်းလႄႈၶမ်း သူၺ်ႇငူၺ်ႇတဵမ်ႁိူၼ်း ဝႃႈၵႃႈ လုၵ်ႈၶွတ်ႇႁၵ်းၵေႃႈမုင်ႈ မၢၵ်ႇတႃၸိုၼ်ႈသွင်ႁူၺ်ႇတူၺ်းတေႃႇ မိူဝ်ႈလဵဝ်ၼႆႉ ၵၢင်ၸႂ်ၼႂ်းၶေႃးမႄႈ ပႆႇပိူင်ႇ ပေႃးမီးထႅင်ႈလွင်ႈၼိုင်ႈ ငိုၼ်းၵေႃႈမီးယဝ်ႉ ၶမ်းၵေႃႈမီးယဝ်ႉ ၶူဝ်းၵေႃႈမီးယဝ်ႉ ပျေႉၸုင်ႇယဝ်ႉ လုၵ်ႈၸၢႆးမႄႈဝႃႈ။ ၵွႆးၵႃႈ မႄႈပႆႇပျေႉၸုင်ႇၼႆႉ မီးထႅင်ႈလွင်ႈၼိုင်ႈ ၵေႃႈမႄႈဢဝ် ဢေႇဢဝ်ႁိုဝ် လုၵ်ႈၸၢႆးဢိူၺ်း ၼႆဝႃႈ။ ဢေႇဢဝ်ႁၢင်ႈမႄႈ မႄႈဢဝ်တႄႉ ဢေႇႁၢင်ႈမႄႈ ႁႂ်ႈလႆႈမိူဝ်ႈဝႃး ၵဝ်ဢေႇဢဝ်ဢူႈသူ ၼႆဝႃႈ။ ၵဝ်ဢေႇဢဝ်ဢူႈသူ။ မႄႈဢိူၺ်း မႄႈ ၶႃႈၵူဝ်မီးဢူႈ ၶႃႈၸင်ႇမႃးၵိူတ်ႇတီႈသၢဝ်ၵႄႇ ၶႃႈၸင်ႇမႃးတႄႇတီႈမႄႈႁဝ်း။ မႄႈႁဝ်းသမ်ႉၶႂ်ႈလႆႈ ၸဝ်ႈၶႂ်ႈလႆႈၽူဝ်မႃးၼႆတႄႉ ၶႃႈပႆႇပၼ်ဢေႇၶႃႈ။ မိူဝ်ႈလႂ်လႄႈ ၶႃႈၽၢတ်ႇမႄႈႁဝ်းလႆႈၵွၼ်ႇ မႄႈႁဝ်းၸင်ႇၵွႆႈဢေႇဢဝ်လႃႈ။ မႄႈဢိူၺ်း မႄႈ လုၵ်ႈၸၢႆးဢမ်ႇၶႂ်ႈမီးဢူႈၶႃႈ ၶႃႈဢမ်ႇၶႂ်ႈႁၼ်ၼႃႈဢူႈႁဝ်း။ ပေႃးမိူဝ်ႈလႂ်လႄႈ မႄႈႁဝ်းၶႂ်ႈလႆႈၽူဝ်ၼႆၵေႃႈ လုၵ်ႈၸၢႆးၽၢတ်ႇမႄႈလႆႈၵွၼ်ႇၼႃႈ ၼႆ။ လုၵ်ႈၸၢႆးၵဝ်ၽၢတ်ႇလႆႈမိူဝ်ႈလႂ် မွၵ်ႇမႄႈလႃႈၼႃႈ မႄႈတေဢေႇဢဝ်ၽူဝ်ၼႆၼႃႇ။ မၼ်းၵေႃႈယူႇလႆႈပီ ထၢမ်ၼႄလုၵ်ႈၸၢႆး တေမႃးပႃးၽၢတ်ႇၵဝ်လႆႈ ပႆႇၽၢတ်ႇ။ လုၵ်ႈၸၢႆးလႆႈ 8 ပီ လႆႈမႃး 9 ပီ ထၢမ်ထႅင်ႈ တေမႃးၽၢတ်ႇၵဝ်လႆႈ ပႆႇၽၢတ်ႇ ၼႆဝႃႈ။ လႆႈမႃး 10 ပီၵေႃႈ ထၢမ်ထႅင်ႈ တေမႃးပႃးၽၢတ်ႇၵဝ်လႆႈ ပႆႇၽၢတ်ႇ ၼႆဝႃႈ။ ဢလူဝ်း ႁႂ်ႈလႆႈပဵၼ်ဢၼ်ၽၢတ်ႇၵၼ်ၼႃႇ လုၵ်ႈၸၢႆး ၼႆ။ ပဵၼ်ဢၼ်ၽၢတ်ႇၵၼ်ၼႃႇ မႄႈဝႃႈ ၼႆ။ မႄႈ လႄႈ လႄႈ မႄႈဢိူၺ်း လုၵ်ႈၸၢႆးပႆႇၽၢတ်ႇမႄႈႁဝ်းလႆႈ ၼႆ။ ဢသၢၵ်ႈ 11 ၵေႃႈ ပႆႇၸၢင်ႈၽၢတ်ႇ၊ ဢသၢၵ်ႈလႆႈ 12 ၵေႃႈ ပႆႇၸၢင်ႈၽၢတ်ႇဝႃႈ၊ ဢသၢၵ်ႈလႆႈ 13 ပႆႇၸၢင်ႈၽၢတ်ႇဝႃႈ တူၺ်းလူး။ ၵမ်းၼႆႉ ဢသၢၵ်ႈလုၵ်ႈၸၢႆးလႆႈ 14 မႃးယဝ်ႉ။ ၸၢႆးဢိူၺ်း ဢေႃႈ တေမႃးလႆႈၽၢတ်ႇၵဝ်လႆႈ။ မႄႈၼႆႉၵေႃႈ လၢႆလူး ဢူၺ်း မိူဝ်ႈၵူႈပွၵ်ႈ ယင်းထၢမ်ႁႃၸဝ်ႈႁႃၽူဝ်၊ မိူဝ်ႈလဵဝ်ၼႆႉ ငိုၼ်းၶမ်းထူမ်ႈပဵင်းႁူဝ် ငိုၼ်းၶမ်းထူမ်ႈၵွၵ်းႁူဝ် သမ်ႉၶႂ်ႈလႆႈၸဝ်ႈထႅင်ႈဝႃႈ။ ပႆႇလႆႈဢဝ်မႃး သႅင်ဢေႇ ဢေႇဢဝ်ၽူဝ်လႄႈ။ ပေႃးမႄႈဢဝ်ၽူဝ်လုၵ်ႈၸၢႆးၵေႃႈ တေၵႂႃႇ တေၽၢတ်ႇမႄႈဢဝ်ၼႆၵေႃႈ မၼ်းဢဝ် ၵဝ်ဢဝ် ပေႃးဢုသူႇပေႃႇမႃး မႃးလႅၼ်ႈလူင်းၵၢင်လိူၼ်လႄႈၼႃႇ ၼႆမၼ်း မၼ်းဢဝ် သုတ်းတွင်းပရၼႃႇတႄႉၵေႃႈ မႄႈၼေႃႈ ဢဝ်သႅင်ပွႆႇၶဝ်ႈသူႇ သႃႇထု။ ဢွၼ်တၢင်းၼႆႉ ၶိူဝ်းၸူႉၶႃႈ ၵူဝ်ၶိူဝ်းၽူဝ်ၶႃႈဢမ်ႇႁူႉ ၶိူဝ်းၸူႉၶႃႈဢမ်ႇမီး ဢမ်ႇမီးၵူႈတီႈၵူႈတွႆႇ လွင်ႈပျေႃႇလေႃးၵ ၶူင်းမိူင်းၶူင်းၵၢင် ပီႈၼွင်ႉၵေႃႈ ၶႃႈဢမ်ႇႁူႉငဝ်းႁူႉပၢႆ။ ပေႃးမၼ်းထုၵ်ႇဢၢႆၵေႃႈ သမ်ႉမႃးမီးလုၵ်ႈဢၢႆႈၸၢႆးဢွၼ်ႇႁဵင်ၵဝ်ႇ။ ၵမ်းၼႆႉတႄႉ ၶႃႈသုတ်းတုင်းမုင်ႈမွင်း ႁဝ်းမီးၵူၼ်းၸၢႆးသေၵေႃႉသေၵူၼ်း ဢၼ်လီႁၵ်ႉၶႃႈ ဢၼ်လီပႅင်းၶႃႈ မီးမဵတ်ႉတႃႇၵရုၼႃႇ ႁၵ်ႉၶႃႈပႅင်းၶႃႈ တေႃႇထဝ်ႈတေႃႇတၢႆ ႁဝ်းပေႃႇပွၵ်ႈဢွၵ်ႇမႃးၵမ်းၶႃႈ ပေႃးၼႆၶွင် မီးၵူၼ်းၸၢႆးၵေႃႈ ပူဝ်ႇပေႇမႃးႁဵတ်း ယွမ်းၵၼ်ငၢင်ႈထဝ်ႈတတ်းတၢင်း လူၺ်ႈလိတ်ႈၶိုၼ်ႈႁိူၼ်းမႃးဝႃႈႁေ ႁူး ၵႃႈလႃႈ 5 ပီ ၼႆဝႃႈ မႃးႁႃတီႈယူႇ ၼႆဝႃႈ။ ပေႃးမႃးႁႃတီႈယူႇႁိူၼ်းႁဝ်းၶႃႈၼႆႉ ၵၢင်ႈၵႄႈၶႃႈၼႆႉ ၼႆဝႃႈ ၼွၼ်းၼႂ်း ၼွၼ်းၼွၵ်ႈ ၼႆဝႃႈ။ မီးတီႈၸီႉၸႂ် ၼွၼ်းၼႂ်းၵေႃႈ ၽွမ်ႉဝႃႈ ၼွၼ်းၼွၵ်ႈၵေႃႈ ၽွမ်ႉဝႃႈ မီးတီႈၸႂ်ၸိဝ်ႈၸဝ်ႈၶႃႈ ၼႆ။ ပေႃးၸႂ်ဝႃႈတႄႉ မိူဝ်ႈလႃႈၼႆႉ ၼွၼ်း ပေႃးဢဝ်ၸႂ်ဝႃႈတႄႉ ပေႃးပဵၼ်ၵၢင်ဝၼ်းတႄႉ ၼွၼ်းၼွၵ်ႈ ပေႃးပဵၼ်ၵၢင်ၶမ်ႈ ၼွၼ်းၼႂ်း ႁဝ်းပဵၼ်ၵူၼ်းၵူဝ်ၽီ ၼႆဝႃႈ။ ၼွၼ်းလႂ်ၵေႃႈလီ ဢဝ်သူၸဝ်ႈဝႃႈ ၵႂၢႆးၵႂၢႆးၸၢႆးတႄႉ ဢမ်ႇလူဝ်ႇဢူႈဝႃႈ ၺႃးၵၼ် ႁဝ်းၵေႃႈဢမ်ႇၶႂ်ႈလႆႈလုၵ်ႈဢွၼ်ႇၵေႃႈ ႁၼ်မႃးႁေ ၵေႃႈလီယဝ်ႉၼႃႇ ပေႃးၼၼ်ၵေႃႈ ၸၢႆးဢိူၺ်း ဢေႃႈ ၼႆဝႃႈ လႆႈယၢမ်းၼႆႉ ပေႃးၼၼ်ၵေႃႈ မႃးဢဝ်သႅင် မႃးပၼ်လုၵ်ႈၸၢႆး ပေႃးၼၼ်ၵေႃႈ မႃးလုၵ်ႈၸၢႆးၵေႃႈ ဢမ်ႇတူၺ်းၼႃႈၶိင်းၼၼ်ႉ ဢီးလႆႈပဵၼ်လဵၼ်ႈႁိူၼ်းၵႂႃႇလဵဝ် ၵႂႃႇယဝ်ႉၼႃႇ မၼ်းတေ မၼ်းယူႇဢႃႈ ၵမ်းၼႆႉ ၼၢႆးၵေႃႈဝႃႈ ၶိင်းဢၼ်ၼိုင်ႈ လုၵ်ႈၸၢႆးႁဝ်းၼႆႉ မၼ်းၶႂ်ႈလႆႈဢူႈသူ သူၶႂ်ႈႁူႉလႄႈ ပၢႆႈဢဝ်လူး ႁဝ်း သူတွင်းမုင်ႈမွင်း ႁႂ်ႈသူမႃးၵေႃႈ သူမႃးယဝ်ႉ။ လိူဝ်ၼႆႉ လုၵ်ႈၸၢႆးၼႆႉ မၼ်းတိုၼ်းၶႂ်ႈမီးဢူႈ မိူၼ်ၵၼ် ႁဝ်းၵေႃႈ သမ်ႉၶႂ်ႈမီးလုၵ်ႈဢွၼ်ႇၼၼ်ႉၼႃႇ။ တႃႇၵူၼ်းၸၢႆး ၶႂ်ႈမီးလုၵ်ႈဢွၼ်ႇၼႆႉ တႄႉ ႁူဝ်ပၢၵ်ႇၶႂ်ႈမီး ႁူဝ်ပၢၵ်ႇၶႂ်ႈမီး ပူၼ်ႉၵေႃႉသွင်ၵေႃႉ သူဝႃႈ မၼ်းၸၢႆးႁိုဝ်လႄႈ မၼ်းမီးၵေႃႈ ၸႂ်ႈ မီးမႃး ဢမ်ႇလုမ်းလႃး ၵူဝ်ပိူၼ်ႈသမ်ႇမုၵ်ႉ ၵူၼ်းၸၢႆးမီးလုၵ်ႈ ဢမ်ႇႁၵ်ႉလုၵ်ႈ ၵူဝ်ပိူၼ်ႈဝႃႈ ၵွပ်ႈပိူဝ်ႈဝႃႈ မၼ်းၶိင်ႇပဵၼ်ၶႃႈၵၼ်ၼႆလႄႈ ဢဝ်လုမ်းလႃးၵႂႃႇၵွႆးလူင်။ တီႈတႄႉတႄႉၼႆႉ မႄႈယိင်း မီးမႄႈယိင်းၼေႃႈ မီးလုၵ်ႈ ၵူၼ်းၸၢႆးမၼ်းၵိူတ်ႇႁဵတ်းပေႃး မၼ်းၶႂ်ႈမီးၵေႃႈ ၶႅၼ်းၶႂ်ႈႁၼ်ၼႃႇ ႁဵတ်းၼႆလႄႈ ၵမ်းၼႆႉ မၼ်းၵႂႃႇ ဢႃႈ လွင်ႈ ဢႃႈ ယၢင်ႇ ဢၢႆႈထမ်းမူးၼၼ်ႉ ၵႂႃႇယႃႉ မီးဢႃႈ ၵႂႃႇလႄႇႁင်းမၼ်းၼႃႇဝႃႈ ၶိင်းၵေႃႈ မႃးဢဝ်မႄႈၶဝ်ယဝ်ႉဢႃႈ ၼၢင်းသၢဝ်ၵႄႇတႄႉတႄႉၼႃႇ ႁိူၼ်းၼေႃႈ ၵမ်းၼႆႉ ၼေႃႈ မႃးပဵၼ်မႄႈႁိူၼ်းၼေႃႈ မိူဝ်ႈပဵၼ်သၢဝ်တႄႉၵႄႇ ၽိူဝ်ႇမႃးပဵၼ်မႄႈႁိူၼ်း ပဵၼ်မႄႈႁိူၼ်းၼုမ်ႇဢႃႈ ၵမ်းၼႆႉ ၶွင်မၼ်းႁႃဢဝ်ၵူၺ်းလူး ၼုမ်ႇၼေႃႈ ဢၼ်ပိူၼ်ႈဢဝ်ႁိုင်တႄႉၵႄႇၼေႃႈ ၼႆႉႁႃဢဝ်ၵူၺ်း ႁႂ်ႈပဵၼ်မႄႈႁိူၼ်းၼုမ်ႇဢႃႈ ႁဵတ်းၼႆၵေႃႈ ၵမ်းၼႆႉ ယူႇၼၼ်ႉ လႆႈယူႇလူၺ်ႈၵၼ်ဢဝ်ၼေႃႈ။ ယဝ်ႉၵေႃႈ ၶိုၼ်းမႃးၶႂ်ႈဢၢႆႈထမ်းမူဝ်း ဢၢႆႈထမ်းမူဝ်း ပႃးတင်းသဵင်ႈဢဵင်ႁေ ၵႂႃႇႁၢင်ႈၸႃႉၼႃႇ ဢသၢၵ်ႈလႆႈ 14 ပီၼႃႇ တွင်းႁႂ်ႈလီလီ ၼႃႇလႄႈ ယၢမ်းၼၼ်ႉ ယင်းမီးမိူင်းလူင် တင်းၵႃႈၸေႇၼၼ်ႉလႃႈ ပၽဝပီ ဝၢၼ်ႈႁိူင်းမိူင်းၵျႃႉ ၵႃႉငၢႆႈၶၢႆၶၢတ်ႇ ၵၢတ်ႇၵိုၼ်းငိုၼ်းၼမ်ၶမ်းမၢၵ်ႈ ဢမ်ႇယၢၵ်ႈ ပိုၼ်ႉၸေႈၵၢင်ထႃႇၼႄႇ မိူင်းမူၼ်းၸႂ်သိူဝ်း မိူင်းတႃႇႁိူဝ်ႈသိုၵ်းၼမ်ၼွင်း ၽွင်းၼၼ်ႉ မၼ်းၵျႃႉလိူဝ်ၵႄႈ ၼႆႉ မိူင်းၽဝပီဝႃႈ မိူင်းၼၼ်ႉ ၼႂ်းၵႃႈသိုဝ်ႈတိူင်းမိူင်းၽဝပီၼၼ်ႉၼႆႉ ၵျႃႉၼႃႇ ၵေႃႈၼၢင်းႁေႃၶမ်း သမ်ႉမီးဝႆႉလုၵ်ႈယိင်းဢွၼ်ႇၵေႃႉ လုၵ်ႈယိင်းၼၢင်းႁေႃၶမ်းၼၼ်ႉ ၸိုဝ်ႈပိူၼ်ႈသမ်ႉတၢင်ႇဝႃႈ ၼၢင်းသဵတ်ႈၸႃႇလီဝႃႈ ၼေႃႈ တွင်းၶႅမ်ႉၶႅမ်ႉ။ ၼၢင်းသဵတ်ႈၸႃႇလီၼႆႉ ပဵၼ်ၵူၼ်းႁၢင်ႈလီၵေႃႉၼိုင်ႈ ယႂ်ႇမႃးၵႃႈသုင်မႃး ဢသၢၵ်ႈမၼ်းၼၢင်းၼၼ်ႉ လႆႈယူႇၼႃႈတွင်း 11 ပီဝႃႈ။ ဢသၢၵ်ႈၼၢင်းသဵတ်ႈၸႃႇလီၼႆႉ လႆႈ 11 ပီ မႄႈၶဝ်ယူႇလီသဵင်ႈၵၢမ်ႇ သဵင်ႈဢဝ်ၵၢမ်ႇၼေႃႈ။ ပေႃးၵၢမ်ႇသဵင်ႈဢဝ်ၵေႃႈ တၢႆဢဝ်ဝႃႈ။ ၵူၼ်းမိူင်းၶူင်းၵၢင် ပေႃးၵိူတ်ႇမႃးၼႆႉ ဢီႈသင်မႃးၸွမ်း၊ ဢၵုသူဝ်ႇမႃးၸွမ်း ၼေႃႈ။ ပေႃးတၢႆလူး ဢီႈသင်ၵၢၼ်တၢင်း၊ ၵၢမ်ႇၵၢၼ်တၢင်း၊ ၵၢမ်ႇၵႃႈ။ ပေႃးၵၢမ်ႇၵႃႈသဵင်ႈဢဝ်ၵေႃႈ တၢႆဢႃႈ။ ပေႃးဝႃႈၵၼ် ၵူၼ်းသဵင်ႈၵၢမ်ႇ ပေႃးၵူၼ်းၵၢမ်ႇသဵင်ႈ ပေႃးၵိူတ်ႇမႃးၼႆႉ ပဵၼ်ဢၵုသူဝ်ႇမႃး မေႃႁွင်ႉမေႃႁႆႈၵူၺ်း ဢမ်ႇႁူႉသင် ပဵၼ်ဢၵုသူဝ်ႇၸွမ်းမႃး။ ပေႃးတၢႆၵႂႃႇၼႆ ၵုသူဝ်ႇသမ်ႉပၢႆႈ ၵူၼ်းၵုသူဝ်ႇသဵင်ႈ ၼေႃႈ။ ၼၢင်းႁေႃၶမ်း ၵုသူဝ်ႇသဵင်ႈလူး သဵင်ႈၵၢမ်ႇလူး ဢသၢၵ်ႈလုၵ်ႈယိင်းၼႆႉ 11 ပီ မႄႈၶဝ်ယူႇလီသဵင်ႈပႅတ်ႈလႃႈ။ ၵမ်းၼႆႉ ယူႇၵႂႃႇၵိၼ်ၵႂႃႇ ဢူႈၶဝ်သမ်ႉ ၸႂ်တိတ်းမႄႈၶဝ်ဢႃႈ၊ ၸႂ်တိတ်း ဢမ်ႇယွမ်းဝၢႆး ၵူၼ်းၸၢႆးၵေႃႈ ယူႇသမ်ႉပေႃး ၸႂ်တိတ်းမႄႈယိင်း သမ်ႉပေႃးဢမ်ႇယူႇလႆႈ ၵႂႃႇသမ်ႉပေႃးလႆႈႁႆႈဢႃႈ။ ၶုၼ်ႁေႃၶမ်းထဝ်ႈၵေႃႈ ၶဝ်ႈၵေႃႈဢမ်ႇၶႂ်ႈယၢပ်ႇ ၼမ်ႉၵေႃႈဢမ်ႇၶႂ်ႈၵိၼ် တိၼ်မိုဝ်းၵေႃႈဢမ်ႇၶႂ်ႈယုၵ်ႉ သုၵ်ႉသၵ်ႉ မေႃႁူဝ်ၸႂ်လႄႈ ဝူၼ်ႉဢၼ်လႂ်မၼ်းလႂ် ႁမ်ႉပေႃးတိပ်ႇတွမ်ၵွမ်ႈ ဢိုၼ်တူၺ်းၼမ်ႉလၢႆး ပေႃးၵပ်းၵူင်ၶေႃး ဢူဝ်ႈၼေႃႈ ဢူဝ်ႈၼေႃႈ ဢၢႆႈၵမ်းမႂ်ႇသီႇ သဵင်ႈၵမ်ႇသုတ်း ႁုၼ်ႈဝႅတ်ႈၵဝ်ႇ တေဢဝ်ထႅင်ႈၼႆၵေႃႈ ၵူၼ်းဝႃႈ ပေႃးမႃးဢဝ်မေးမႂ်ႇ တေဢမ်ႇပဵၼ် ဢေႈ တိုၼ်းမီးမၼ်းၼႃႇ ဝႆႉၸႂ်ဝႆႉၶေႃးၵႂႃႇၸွမ်းၼႆ ၵမ်းမႂ်ႇသီႇယဝ်ႉၼႆလႄႈ ၶုၼ်ႁေႃၶမ်းၵေႃႈ ဢူၼ်ႈၵႂႃႇ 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 ထူဝ်ႇလႆႈ ထူဝ်ႇလႆႈလႄႈ ဢသၢၵ်ႈလုၵ်ႈယိင်းလႆႈမႃးထႅင်ႈ 2 ပီ ပဵၼ် 13 ဢူႈၶဝ်ၵေႃႈ ဢဝ်ၵၢမ်ႇသဵင်ႈယဝ်ႉ ဢိူဝ်ႈ တၢႆပႅတ်ႈယဝ်ႉ ၸဝ်ႈႁေႃၶမ်းလူင်ၵေႃႈ တၢႆယဝ်ႉ။ ၵိုၼ်းလုၵ်ႈယိင်းဝႆႉ ဢသၢၵ်ႈလႆႈ 13 ၼၢင်းသဵတ်ႈၸႃႇလီႇ ဢိူဝ်ႈ တူဝ်ၵူမ်တူဝ်ၼွႆႉ တူဝ်ၵူမ်တူဝ်ၼွႆႉၼေႃႈ ဢိူဝ်ႈ ႁၢင်ႈလီတႄႉ လဝ်ႈလႄႈလဝ်ႈ လႅတ်းလႄႈလႅတ်း သႅတ်ႈသႅဝ်ဢိူဝ်ႈၼႃႇၼေႃႈ။ ဢိူဝ်ႈ ၼၢၼ်ႇပၢင်ႇသဵင် ႁဵတ်းၼႆ ဢိူဝ်ႈ ဢမၢတ်ႈၽွင်းမိူင်းၶဝ် မႃးသွၵ်ႈလဝ်ႈဢႃႈမႂ်ႇ ၼေႃႈ တီႈၶႃႈၸဝ်ႈၼၢင်းႁဝ်း ဝၢၼ်ႈႁဝ်းၶႃႈ မိူင်းႁဝ်းၶႃႈၼႆႉ တေဢၢပ်ႈပၼ်ၽႂ်ၶႃႈ။ ဝႃႈလႃႈၵေႃႈ ၸဝ်ႈၼၢင်းႁဝ်း တေၼင်ႈဝၢၼ်ႈပွင်မိူင်းၵႂႃႇၶႃႈႁိုဝ်။ မိူဝ်ႈလဵဝ်ၼႆႉ တေၽွႆႉၵူႈမႃးတီႈၸိူင်ႉႁိုဝ်တီႈၶႃႈ၊ တေၽွႆႉၽူႈၼင်ႈၵၢၼ်ၵိၼ်ဝၢၼ်ႈမိူင်းၸိူင်ႉႁိုဝ်ၶႃႈ၊ တေလႆႈၽွႆႉၽူႈၼင်ႈလုမ်းၸိူင်ႉႁိုဝ်တီႈၶႃႈၼေႃႈ။ ၸဝ်ႈၼၢင်းဢၼ်ႁဝ်း ဢမိင်ႉသူႇသၢင်ႈတၢင်ႇၼႄႁဝ်းၶႃႈ လၢတ်ႈၼႄႁဝ်းၶႃႈၵမ်းၼႆႉၶႃႈၼေႃႈ။ ႁဝ်းၶႃႈဢမၢတ်ႈတေၸွမ်းၼႆၶႃႈယဝ်ႉ၊ တေၵႂၢမ်းၸွမ်းဢဝ်ၵႂၢမ်းၸဝ်ႈၼၢင်းႁဝ်းၶႃႈ။ ၸဝ်ႈၼၢင်းႁဝ်း ၵၢင်ၸႂ်တေဝူၼ်ႉၸိူင်ႉႁိုဝ်ၶႃႈၼေႃႈ။ ဝႃႈလႃႈၵေႃႈ ၸဝ်ႈၼၢင်းႁဝ်း တေၼင်ႈဝၢၼ်ႈၼင်ႈမိူင်းၵႂႃႇၶႃႈ။ ဝႃႈလႃႈၵေႃႈ ႁဝ်းၶႃႈတေၽွႆႉၶုၼ်ၼႆလႄႈ ဢုပ်ႉပိူင်ႇပလၢႆႇၸဝ်ႈၼၢင်းႁဝ်းၼႆႉ ပႂ်ႉထႃႈၶႃႈဢေႃႈ။ ဢၼ်ၼႆႉ ဢၼ်လႂ်တေၸိုဝ်ႈ ဢၼ်လႂ်တေၸႂ်ႈၵေႃႈ ၶႅၼ်းတေႃႈ ၸဝ်ႈၼၢင်းႁဝ်း ၸီႉသင်ႇၼႄ သဵၼ်ႈတၢင်းသၢႆတၢင်း ၵမ်းၼႆႉၶႃႈၼေႃႈ။ တႃႇၼေႃႈ ၵမ်းလုၵ်ႈဢွၼ်ႇၸႂ်ႈ ႁဝ်းၶႃႈဢမ်ႇဢဝ် ႁဝ်းၶႃႈဢမ်ႇဝႃႈၶႃႈ ၸဝ်ႈၼၢင်းႁဝ်း။ ႁဝ်းၶႃႈၼႆႉ ၵွပ်ႈပိူဝ်ႈဢမ်ႇႁူႉလႄႈမႃးတွပ်ႇ ဢမ်ႇႁူႉလႄႈမႃးထၢမ်။ ဢသၢၵ်ႈၸဝ်ႈၼၢင်း 13 ၵေႃႈ ၶႃႈမၢတ်ႈပၢၼ်ႇ 30 ၵေႃႈယဝ်ႉ။ ၸႂ်ႈဢေႃႈ ၶႃႈတေယိပ်းဢေႃႈၶႃႈ၊ ဢမ်ႇယိပ်း ႁဝ်းၶႃႈဢမ်ႇဝႃႈၶႃႈ။ ဢိူဝ်ႈ လုင်းဢမၢတ်ႈၶဝ်ဢိူဝ်ႈ၊ ပေႃးတွၼ်ႈတႃႇတေဝႃႈ ၼင်ႈဝၢၼ်ႈၼင်ႈမိူင်းၼႆတႄႉၵေႃႈ ၵေႃႉလဵၵ်ႉၵေႃႉၼွႆႉ ၵေႃႉဢွၼ်ႇၵေႃႉဢီႈၵွႆး၊ ဢသၢၵ်ႈၸွင်ႇ 13 ၵွႆး။ ဢသၢၵ်ႈ 13 ၼႆႉ သမ်ႉတေဝႃႈ ၼင်ႈၵိၼ်ဝၢၼ်ႈၵိၼ်မိူင်း ၵႂႃႇဝၢၼ်ႈတၢမ်မိူင်းၼႃႇ။ ႁူမ်ႈမႃးသူ ဢမၢတ်ႈသီႇပႃး ၼပ်ႉယမ်တၢၼ်ႇလႂ်သေတႃႉ ၶႃႈဝၢၼ်ႈၵူၼ်းမိူင်းၸိူဝ်းၼၼ်ႉၵေႃႈ ၵူဝ်ပိူၼ်ႈၵူဝ်ၵိၼ်ၵဝ်၊ ၵဝ်တင်းလဵၵ်ႉတင်းၼွႆႉၼႃႇ ဢမ်ႇၸႂ်ႈႁိုဝ် ဢမၢတ်ႈၽွင်းမိူင်းၶဝ်ဢိူဝ်ႈ။ ၵွႆးၵႃႈ ပေႃးသူဢဝ်ၵႂၢမ်းၵဝ်ၼၢင်းဝႃႈ ၵဝ်တေလၢတ်ႈၼႄသူမဵဝ်းမၼ်းဢိူဝ်ႈ။ ဢေႃႈ လၢတ်ႈၶႃႈ ၸဝ်ႈၼၢင်းႁဝ်း လၢတ်ႈၶႃႈ။ ပေႃးၸဝ်ႈၼၢင်းႁဝ်းဢမ်ႇလၢတ်ႈ ႁဝ်းၶႃႈဢမၢတ်ႈတေႁူႉၶႃႈ။ ၵူႈဝၢၼ်ႈလူႉၵူၼ်းမိူင်းၵဝ်ၼႆႉၶႃႈၼေႃႈ။ ဢိူဝ်ႈ ၼႆႉ မိူဝ်ႈလဵဝ်ၼႆႉ ဢသၢၵ်ႈၵဝ်တင်းလဵၵ်ႉဢိတ်းၼိုင်ႈ 13 ပီၵွႆး။ ၵွႆးၵႃႈ မိူဝ်ႈလဵဝ်ၼႆႉ သူႁၢင်ႈၶိူင်ႈလေႇယဵၼ်ႇမႃႉႁေလႄႈ လေႃႉမႃႉၼႆႉ ၸဵတ်းတူဝ်ႁေၼႆ ဢဝ်ၸွင်ႈငိုၼ်းၸွင်ႈၶမ်းၼႆႉ ၵၢင်ႈၼိူဝ်လေႃႉသေ ၼႂ်းလေႃႉမႃႉၼၼ်ႉ ဢဝ်ဢုပ်ႇငိုၼ်းဢုပ်ႇၶမ်း တမ်းၼိူဝ်မၼ်းသေလႄႈ ဢဝ်ၶူဝ်းႁေႃၶမ်း ဢၼ်ပဵၼ်ၶူဝ်းၵူၼ်းၸၢႆးသႂ်ႇသေ သမ်ႉပဵၼ်ၶူဝ်းမႄႈယိင်းၼၼ်ႉသႂ်ႇ ဢဝ်ႁေႃႈမႃႉလူင်းၵႂႃႇၸွမ်းတၢင်းၼၼ်ႉ ၵႂႃႇၶုပ်ႉသႂ်ႇၽႂ်ၵေႃႈ ဢဝ်ၵေႃႉၼၼ်ႉႁဵတ်းၶုၼ်ႁဝ်းၵႂႃႇတႃႇ 4 ပီ။ ပေႃးမၼ်းလႆႈ 4 ပီယဝ်ႉၼႆ တၢင်းလီမၼ်းၼၼ်ႉမီးယူႇၼႆၵေႃႈ ထုၵ်ႇလႆႈဢဝ်မၼ်းႁဵတ်းၵႂႃႇထႅင်ႈၵေႃႈတေမီး။ ဢမ်ႇၼၼ်ၵေႃႈ လူဝ်ႇၶႄႉယႃႇထူဝ်းမုၼ်ၵၢၼ်မၼ်းႁေလႄႈ ပၼ်ၵိၼ်လၵ်ႉၶလႃႉတႃႇလၢင်းဝၼ်း ပၼ်သူးပၼ်လၢပ်ႈမၼ်းႁေလႄႈ ၸွင်ႇၵွႆႈဢဝ်ၶိုၼ်းဝၢၼ်ႈႁဝ်းမိူင်းႁဝ်းၼၼ်ႉတေလီဢိူဝ်ႈ။ ပေႃးဢသၢၵ်ႈၵဝ် 17 တႄႉ ၵဝ်တေႁဵတ်းႁေႃၶမ်းသူယဝ်ႉ ၵဝ်တေဢုပ်ႉပိူင်ႇမိူင်းယဝ်ႉ။ မိူဝ်ႈလဵဝ်ၼႆႉ ၵဝ်တိုၵ်ႉလဵၵ်ႉၼႃႇ ဢုပ်ႉၵႂႃႇၵေႃႈ ၵူဝ်ပိူၼ်ႈၵူဝ်ၵိၼ်ၵဝ်။ ပေႃးဢသၢၵ်ႈ 17 တႄႉ ဢဝ်ၽူဝ်ၵေႃႈ ၵဝ်ပဵၼ်လႆႈယဝ်ႉ ၵႂႃႇတႃႇတေတင်ႈၵွၼ်းတူဝ်ၵဝ်လႆႈယဝ်ႉၼႃႇ။ ၵွႆးၵႃႈ တႃႇ 4 ပီၼႆႉ လီၵေႃႈယဝ်ႉ ဢမ်ႇလီၵေႃႈယဝ်ႉ တႃႇ 4 ပီၼႆႉ ဢဝ်ပိူၼ်ႈမႃးႁဵတ်းၵွၼ်ႇလႃႈ ဢဝ်ပိူၼ်ႈမႃးႁဵတ်းၵွၼ်ႇလႃႈ။ ႁဝ်းၼင်ႇၵၼ်တေႁိမ်ၵၼ်ယဝ်ႉ ဢမၢတ်ႈၽွင်းမိူင်းၶဝ်ဢိူဝ်ႈ ၸဝ်ႈလႂ်ႁဵတ်းၵေႃႈ ၸဝ်ႈၼၼ်ႉ တၢင်ႇၵေႃႉတေမႃးႁိမ်ႁဝ်းမၼ်းလီ။ ပေႃးႁဵတ်းမၼ်းလီၼႆၵေႃႈ 4 ပီၼၼ်ႉ တေလႆႈပၼ်သူးပၼ် ဝႃႈယိင်းဝႃႈၸၢႆး။ ပေႃးပဵၼ်ယိင်းၼႆၵေႃႈ တေလႆႈဢဝ်ဢုပ်ႉမိူင်း 4 ပီ၊ ပဵၼ်ၸၢႆးၵေႃႈ တႃႇ 4 ပီၼၼ်ႉ တေလႆႈဢုပ်ႉမိူင်းၵႂႃႇ။ ဢၼ်ၼႆႉ ၸဝ်ႈၼၢင်းဢွၼ်ႇႁဝ်း ပုင်ႇဢမိင်ႉၸိူင်ႉၼႆလႄႈ မိူဝ်းသေႃးၵၼ်ၼႃႈ ဝၢၼ်ႈၽႂ်ဝၢၼ်ႈမၼ်းၼႃႈ။ ဢေႃႈ လီၶႃႈ ၸဝ်ႈဢမၢတ်ႈႁဝ်းၼႆႉ ၶႃႈမႃးပူႇၵၢင်ႉပူႇၵေႇလႄႇ သေႃးၵေႃႈ ၸွၵ်းၵူႈယွမ်ထွမ်ႇ။ မိူဝ်ႈၽုၵ်ႈၵႂႃႇ ႁိူၼ်းလႂ် ႁိူၼ်းလႂ် ႁိူၼ်းၽႂ်တေႃႇႁိူၼ်းၽႂ် ဝႃႈ ဝႃႈၸမ်ဝႃႈၵႆ တၢင်းတိၼ်ၶူဝ်လႆၵႂႃႇ ၵူႈတၵ်းၵူႈတီႈ တေလႆႈၸွၼ်ႈ တေလႆႈၽဵဝ်ႈ။ ယႃႇပေယဵဝ်ႈၸမ်တၢင်း ယႃႇပေၶီႈၸမ်ႁူဝ် ယႃႇပေဢဝ်ၶူၼ်ၵႆႇပူဝ်ႉၸွမ်း သဵၼ်ႈၵႃႈတၢင်းပႆ။ လိူဝ်ၼႆႉ 7 ဝၼ်း ပိူၼ်ႈတေပွႆႇလႄႈ ယဵၼ်မႃႉၸဵတ်းတူဝ် ဢဝ်ႁူဝ်ၵႂႃႇၶူတ်ႉတေႃႇၽႂ် တေဢဝ်ၼၼ်ႉပဵၼ်ႁေႃၶမ်း။ ဢမ်ႇဝႃႈယိင်း ဢမ်ႇဝႃႈၸၢႆး ၵႂႃႇၶူပ်းယိင်းၵေႃႈ တေလႆႈႁဵတ်း ၵႂႃႇၶူပ်းၵူၼ်းတေႃႇၵူၼ်းၸၢႆးၵေႃႈ တေလႆႈႁဵတ်း။ ၽႂ်လႂ်ၽႂ်သေဢမ်ႇဝႃႈ ၶတ်းၸႂ်ၵျူဝ်းၵျႃး တီႈတၢင်းၸွၼ်ႉတၢင်း ဢိူဝ်ႈ ႁိူၼ်းယၢင်းတေႃႇႁိူၼ်းယၢင်း ႁိူၼ်းၶႄႇတေႃႇႁိူၼ်းၶႄႇ ႁိူၼ်းမၢၼ်ႈတေႃႇႁိူၼ်းမၢၼ်ႈ ႁိူၼ်းထႆးတေႃႇႁိူၼ်းထႆး ႁိူၼ်းယူၼ်းတေႃႇႁိူၼ်းယူၼ်း ပေႃးပဵၼ်ဝၢၼ်ႈၵူၼ်းတေႃႇဝၢၼ်ႈၵူၼ်း တေလႆႈၸွတ်ႇၵူႈတီႈ ဝႃႈၼႆ သေႃးလူင်းၵႂႃႇၵမ်းၼႆႉ ၸွၼ်ႉၵေႃႈ ၸွၼ်ႉတေႃႇႁိူၼ်းမႂ်း မႂ်းၸွၼ်ႉတေႃႇႁိူၼ်းၵဝ် ၵဝ်ၸွၼ်ႉတေႃႇဝၢၼ်ႈမႂ်း မႂ်းၸွၼ်ႉတေႃႇဝၢၼ်ႈၵဝ် ဢွၼ်ၵၼ်မႄးတႃႈထၢင်ႇတၢင်းၶဝ် ဢူဝ်း ၶႅမ်ႉၵျၢင်ႉၵဝ် ယဝ်ႉယဝ်ႉ 7 ဝၼ်းမႃးၼႆႉၵေႃႈ ၽႂ်ၵေႃႈဢမ်ႇၵႂႃႇတႂ်ႈမိုဝ်းၼိူဝ်တႄႉ ၽႂ်ၵေႃႈႁႃသိုဝ်ႉၶဝ်ႈပိုၵ်ႇသႂ်ႇထူင်ၽိူၵ်ႇၵၼ်ၼႆႉ ပေႃးယွၵ်ႇမႃး တေမႃးၶုပ်းတီႈၶဝ် ၼင်ႇႁိုဝ်တေပဵၼ်ႁေႃၶမ်းၼၼ်ႉ ၼိုင်ႈၶူဝ်းမႂ်ႇသႂ်ႇၶူဝ်းလီ ဝီႁူၶႅမ်ႉ တေဝႃႈၼၢင်းယိင်းၶဝ်ၵေႃႈ ယူႇလႆႈၵႂႃႇႁဵတ်းၼၢင်းႁေႃၶမ်းၼႆလႄႈ လႄႈဢုပ်ႉဝၢၼ်ႈပိူင်မိူင်းတႃႇ 4 ပီၼႆႉ ၽႂ်ၵေႃႈတွင်းလီႁႂ်ႈမၼ်းဢဝ်လူးၼေႃႈ။ ပေႃးဝႃႈ မႃႉပိူၼ်ႈတေပွႆႇဢွၵ်ႇလႄႈ ပိူၼ်ႈတေပွတ်းမွင်းတူၼ်းၼႆႉ ၶဝ်ႁူႉလူး။ ယဝ်ႉ ၽႂ်ၵေႃႈမိူင်းလႅင်းမႃးၵိၼ်ၶဝ်ႈၼႃႈၶဝ်ႈသင်ယဝ်ႉ 7 ဝၼ်းၵေႃႈ ပေႉတႄႉၵမ်းၼႆႉ ပႂ်ႉထွမ်ႇၵေႃႈယင်း ပေႃးပႂ်ႉထွမ်ႇဝႆႉ ပိူၼ်ႈဢုပ်ႇၵၼ်ပၼ် ပႆႇပွႆႇၼေႃႈ မႃႉဢေႈ ပႆႇဢွၵ်ႇဝဵင်းၼေႃႈ ပႆႇၵႂႃႇၸွမ်းတၢင်းၼေႃႈ ပႆႇၵႂႃႇၶူပ်းတီႈၽႂ်ၼေႃႈ ၼင်ႇၼႆ ၶဝ်ၸဝ်ႈပွႆႇလႃႈဝႆႉၵေႃႈ ယိၼ်းဝႃႈ မိူဝ်ႈသူမ်ႇ မိူဝ်ႈဝႃး မိူဝ်ႈသိုၼ်းၼႆႉ ပေႃးတၼ်းတေပွႆႇ တီႈမိူဝ်ႈၵၢင်ၶိုၼ်းၼၼ်ႉၼေႃႈ။ လုၵ်ႈတၢၼ်ႇၼၼ်ႉၼႆလႄႈ ႁႂ်ႈပေႃးသႂ်ႇၶဝ်ႈတဵမ်ၸဝ်ႉ ႁဝ်းၽိူဝ်ႇၵိၼ်ယဝ်ႉၼႃႇ မႃးပိုတ်ႇတူၺ်းၵေႃႈ ဢမ်ႇႁၼ်မႃးဝႃႈဢေႈ။ ၵမ်ႈၽွင်ႈ ၶဝ်ၸိူဝ်းၼၼ်ႉၵေႃႈ ပိူၼ်ႈယင်းပႆႇပေႃးမွင်းတူၼ်းလူင် ပိူၼ်ႈပေႃးမွင်းတူၼ်းၶမ်း ပိူၼ်ႈႁမ်းၵႃႈႁေႃ ပိူၼ်ႈၼႆတႄႉ လူဝ်ႇလႆႈၼိုင်ႈၶူဝ်းၼိုင်ႈလဵင်း ၶႅမ်ႉၶႅမ်ႉ လူဝ်ႇလႆႈၶတ်းၸႂ်ၵျူဝ်းၵျႃး တေႃႇမႃးပႆႇမႃး ႁၢင်ႈၶိူင်ႈႁၢင်ႈၶူဝ်းၼႆႉၵေႃႈ ပႂ်ႉၽၵ်းတူၵိူၼ်ႇ ပႂ်ႉၽၵ်းတူၵိူၼ်ႇမၼ်း ႁႃႉၼေႃႈ သင်ႁိူၼ်းႁဝ်းၸမ်ႁေႃဝႆႉၼေႃႈ လႆႈၶုပ်းပၼ်တၢင်းပိူၼ်ႈထၢင်ႇ ၼႆႉၵူဝ်မႃးၶုပ်းတီႈပိူၼ်ႈၸိူဝ်းၸမ်ႁေႃဝႆႉၼေႃႈ ဝႃႈၼႆ။ ပေႃးထွမ်ႇလႄႈ ပေႃးသဵင်မွင်းတူၼ်းဢွၵ်ႇၵမ်းလႄႈ ပႂ်ႉႁႃလိူင်ႈၼိုင်ႈၶူဝ်းလႄႈ ပေႃးၼိုင်ႈပႂ်ႉႁိုင်ၵေႃႈ ၵူဝ်သမ်ႉၵဝ်ႇၵဝ်ႇ ပေႃးမႃးမႃးၼႆၵေႃႈ ႁဝ်းလူဝ်ႇလႆႈၼိုင်ႈၼႆၵေႃႈ ႁပ်ႉၵမ်းၼိုင်ႈၼၼ်ႉဢေႃႈ ဝႃႈၼႆ။ ဢုပ်ႇၵၼ်ပႂ်ႉထၢင်ႇ ဢၼ်ပိူၼ်ႈႁၢင်ႈၶိူင်ႈမႃး ဝၼ်းၼႆႉ ၶႅမ်ႉၼႃႇၼေႃႈ။ လူင်းမႃးၼႆၵေႃႈ ၶွင်ပိူၼ်ႈဢဝ်မွၵ်ႇ ၶွင်မွၵ်ႇၶဵဝ် မွၵ်ႇၵမ် မွၵ်ႇလိူင် မွၵ်ႇလႅင်ၼႆႉ ႁဵတ်းသွႆႈ သွႆႈႁွႆႈ သႂ်ႇလေႃႉၼႆၵေႃႈ ၵမ်းၼႆႉ ၸွင်ႇငိုၼ်း ၸွင်ႇၶမ်း ၸွင်ႇၽိူၵ်ႇ ၵမ်းၼႆႉ ၼိူဝ်ၼႆႉသမ်ႉ ၵွပ်ႈၵုၵ်ႉၵႃႉ ၵႃႇသလွင်း လေႃးပွင်း ၼေႃႇၵူၺ်ႈ ၼေႃႇဢွႆႈ သႂ်ႇ လိူဝ်ၼၼ်ႉသေၼၼ်ႉ ၵႃးပၢႆပႃး ဢုပ်ႉၶူဝ်းၼႆႉ သႂ်ႇၶူဝ်းၵူၼ်းယိင်း ဢုပ်ႉၶူဝ်းၵူၼ်းၸၢႆး ဢုပ်ႉတမ်းၼိူဝ်လေႃႉ ၼိူဝ်လေႃႉၼၼ်ႉ သိုဝ်ႉၽႅၼ်ႇငိုၼ်းၽႅၼ်ႇၶမ်း သႂ်ႇပူသႂ်ႇၽႄႈ ၶႅမ်ႉယဝ်ႉ မႃးၵေႃႈမႃးမီးဝီ ၼႅပ်ႇမၼ်း ႁႂ်ႈၶႅမ်ႉၶႅမ်ႉၵုၵ်း ႁႂ်ႈလိူမ်ႈ လိူမ်ႈငၢမ်းဝီ တင်းႁၢင်ဢၼ်ၼႆႉ ၶႅမ်ႉယဝ်ႉ ၼႆၵေႃႈ ႁွႆႈပၼ်ႁိင်ႇၶိူဝ်းလီငၢမ်းငၢမ်းယဝ်ႉၼႆၵေႃႈ ၵမ်းၼၼ်ႉ ဢမႃႇလူင်ၶဝ် ပေႃးမွင်းတူၼ်းၶမ်းၶဝ် ၵႆႉႁေႃတႄႉၼႃႇ ၵေႃႈ မၼ်းၸႂ်ႈသဵင်မႃးၼႆႉ ႁူဝ်း ထွမ်ႇထွမ်ႇလူးဢၼ် ထွမ်ႇထွမ်ႇ ႁႂ်ႈပဵၼ်သဵင်မွင်း ႁိုဝ် ပဵၼ်သဵင်မွင်းလၢႆၶူဝ်းလႄႈ ႁူဝ်း ထွမ်ႇလီလူး ၸႂ်ႈ ၸႂ်ႈ လၢႆၶူဝ်း ႁဵတ်းတီႈလႂ် ႁဵတ်းၶႅမ်ႉၶႅမ်ႉ ႁဵတ်းၶႅမ်ႉၶႅမ်ႉလႄႈ ႁဵတ်းတီႈလႂ် ႁဵတ်းတီႈလႂ် ၶူဝ်းၶဝ်ႁိူၼ်းၶဝ်မိူဝ်းၵမ်းၼႆႉ ႁိူၼ်းၽွမ်ႉႁိူၼ်းမၼ်း သဵင်ႁူဝ်ပတ်းၼၼ်ႉ သဵင်မိူဝ်းလၢႆၶူဝ်းၶဝ်ၼႂ်းလုၵ်ႉ ၵူၵ်ႉၵူၵ်ႉၵူၵ်ႉၵၵ်ႉၵၵ်ႉၵမ်းၼႆႉ တၢႆလူး လၢႆၶူဝ်းၵေႃႈ လၢႆတီႈလၢႆဝႃႈ ႁႂ်ႈတေႃႇမႃး သုၺ်ႇသုၵ်ႉသၵ်ႉ ၸၵ်းဢဝ်မႃးၼိုင်ႈ ၼိုင်ႈဢဝ်တင်းတိၼ်ၶိုၼ်ႈၼႂ်းႁူဝ်လွင်ႈၵမ်းၼႆႉ ဢၼ်ၼိုင်ႈသိၼ်ႈၵေႃႈ ၼိုင်ႈၵူၼ်ႈဢဝ်သမ်ႉမႆႈၼႃႇ ဢဝ်ၶႃၶိုၼ်ႈၼႂ်းႁူဝ်လွင်ႈ ပေႃးမၼ်းတိုတ်ႉၶိုၼ်ႈ သမ်ႉမႃးၶမ်ငၢမ်ႇၶၢင် တိုတ်ႉၶိုၼ်ႈဢဝ်ၶမ်ႁူဝ်ၵမ်း သဵင်တိၼ်မႃး ပေႃးမႃးဢဝ်သဵင်ႁိဝ် ႁွတ်ႉ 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 မႃးဢဝ်လႄႈၼေႃႈ။ သဵင်တိၼ်မႃး သမ်ႉသၢႆႉဢွၵ်ႇမႃး ပႃႇၸွၵ်ႉ ပႃႇၸွၵ်ႉ မႃးဢွင်ႇ ၵူႈမႃးၼိုင်ႈသိၼ်ႈၶဝ် လႅၼ်ႈလူင်းၵႂႃႇ ပႃးၼႆႉမႃး ၽိူဝ်ႇၵႂႃႇၽႅဝ်ၵႂႃႇႁူဝ်ၵိူၼ်ႇလႄႈ ၵႂႃႇလမ်တူၺ်းဢွင်ႇ ႁူဝ်သိၼ်ႈၶဝ်ဝၢႆႇလူင်းဢွင်ႇ မႃးပိၼ်ႇၵၼ်ၼၼ်ႉၼေႃႈ ၽိူဝ်ႇမႃးပိၼ်ႇသိၼ်ႈယဝ်ႉၵေႃႈ မႃးပေႃးပူၼ်ႉၵႂႃႇႁေ တဵၼ်းၶိင်းဢၼ်ၼိုင်ႈၵူၼ်းႁိူၼ်းၵေႃႈ ၵူႈမႃးတိုတ်ႉၶၢင်လၢႆႈၶၢင် တိုတ်ႉၶၢင်လၢႆႈၶၢင် ၼိုင်ႈၵူၼ်းပႆႇယဝ်ႉ မႃးပေႃးပူၼ်ႉၵႂႃႇဢွင်ႇ ၵေႃႈမႆႈ ၽိူဝ်ႇၶိုၼ်ႈႁိူၼ်းမႃး ၽူဝ်ထၢမ်ဝႃႈ တွင်းၶုပ်ႉတီႈႁဝ်းၼႆႉ တၼ်းတူၺ်းႁဝ်းလူႇပိၼ်ႇသိၼ်ႈၼႆႉ ႁဝ်းၼိုင်ႈလူင်းၵၢင်ပိၼ်ႇၼႃႇလူး ႁဝ်းၵေႃႈၸမ်တၢင်းႁူဝ်ၶိုၼ်ႈၼၼ်ႉ တိၼ်လူင်း ၽိူဝ်ႇလမ်တူၺ်းမႃး ပူၵ်းၵၢဝ်ယိူင်း သူၶႂ်ႈလူင်းၵႂႃႇတဵမ်ၵႆႈ ၵေႃႈၼိုင်ႈၵူၼ်းမၼ်းၸဝ်ႈၽၢႆႇမၼ်း ႁူလွင်ႈၵေႃႈ ၼႆဝႃႈ ဢဝ်တိုၼ်းမႃးၶမ်ၶႆႇၶႃၵေႃႈ တိၵ်းတိၵ်းလႄႈ မၼ်းၵေႃႈၼႆႉ လႆႈဢဝ်ႁိူၼ်းႁဝ်းၼႆႉတႄႉ လႆႈဢဝ်ပူၼ်ႉၵႂႃႇပူၼ်ႉဢဝ်ယဝ်ႉ ၵႂႃႇဢဝ်ယဝ်ႉ ၸဵပ်းတူဝ် ၼႆဝႃႈ ၵမ်းဢမၢတ်ႈၽွင်းမိူင်းၶဝ် သဵင်ပုင်ႇတွင်ႇမွင်းၶမ်းမႃး ၽိုင်ႈၽိုင်ႈ ၽိုင်ႈၽိုင်ႈ ဢွၵ်ႇမႃးမႃးႁေ ဢလူဝ်း ဢူဝ်း သဵင်ပီႇၶဝ်ၵေႃႈ မေႃႈမႃးဢိူဝ်ႈၼေႃႈ ဢႅတ်ႇ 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 ၵႃႈၸဝ်ႈၶုၼ်ၸႅတ်ႈ ဢႅတ်ႇ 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 ႁဵတ်းၼၼ်ဝႃႈ။ ဢၢတ်ႇ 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 ၵႂႃႇႁႃၸဝ်ႈၶုၼ်မႅတ်ႈ ဢၢတ်ႇ ဢၢတ်ႇ ၵိုၼ်းမႃးၵိုၼ်း ၵႂႃႇၸွမ်းၼႃႈမႄႈသၢႆ ပဵၼ်သၢႆဝႆႉ ဢၵျေႃႇ သဵင်ၵွင်ပုင်ႇတွင်ႇႁဝ်း ၽိုၼ်ႉ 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 ၼႆဝႃႈ ၵူၼ်းလႂ်ၵၢမ်ႇၵႂႃႇယႃႉ ယႃႉၽိုၵ်းၵႂႃႇၸႃႉၶႃႈၼႆ ဢလူဝ်း ဢူဝ်း ၸွမ်းသွင်ၽၢၵ်ႇၶၢင်ႈၼႆႉ ပဵၼ်သွင်တႅဝ်း ၸဝ်ႈလႅဝ်းၸဝ်ႈၵႂၢင်ႈ၊ ၼႂ်းၶိုင်ႈၵၢင်ၼႆႉ ပဵၼ်ၸၢင်ႈၵႃႈၼၢင်းဝႅၼ် ပဵၼ်သႅင်လၢႆလၢႆ ႁႆႈၵွင်ႁႆႈမွင်း ၼိုင်ႈၶူဝ်းမႂ်ႇသႂ်ႇၶူဝ်းလီ ဝီႁူဝ်လိုမ်း လိုမ်းၶတ်း ၵႅင်ႈဝီႁူဝ်ၶဝ်ၵႂၢႆး ဢဝ်လႆႈႁွင်ႉ တေၵူၼ်းၸၢႆးၶဝ် ၼိုင်ႈသိူဝ်ႈမႂ်ႇသႂ်ႇၵူၼ်းလီ ငၢမ်းၵူၼ်းႁူင်ယုင်ႈလူင် ဢွၼ်ၵၼ်ၵႂႃႇ ၶွင်တွင်းသၢႆၸႃႇပႃႇလူင်း ပဵင်းႁူဝ်ၶဝ်ႇ မိူဝ်ႈပၢၼ်ၵဝ်ႇၵူႈပွၵ်ႈ လူင်းမီးလုမ်ႇၵၼ် ငၢမ်းမႃးၽၵ်းႁဵင်ၵျႃႇ ဢႅင်ႇမႃးပႃးထႅင်ႈလႅဝ်းလူင် မႃးလႆႈၶွင်သၢႆမွၵ်ႇ လွမ်တူၺ်းသၢႆမွၵ်ႇၶၼ်ယၢင်ႇၵေႃႈ မွၵ်ႇတူၼ်ႈမူၺ်းမၼ်းၼႃႇၼႃႇ။ သမ်ႉပဵၼ်သၢႆၶွင်ႇသၢႆၶဵဝ်လႄႈ မၼ်းၵဵဝ်ႇၼင်ႇၵေႃႈ ဢဝ်ၵႂႃႇယဝ်ႉယဝ်ႉၵေႃႈမႆႈ မႃးၵေႃႈၵႂႃႇ ၵႂႃႇတၢင်းၶဝ်ႈ ၵဝ်ၵႂႃႇၵဵဝ်ႇမိူဝ်းၵဵဝ်ႇ ၵႂႃႇၵဵဝ်ႇမိူဝ်းၵဵဝ်ႇ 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 ၸဵမ်မူတ်း ၼႂ်းမိူင်းၽဝပႆႇၵိၼ်ၼေႃႈ။ ၵႂႃႇ ပေႃးၼၼ် ယႃႇ ယႃႇ ဢၢႆႈလိူင်ႈ ဢၢႆႈလႄႇ ၸဝ်ႈထမ်းမူၼ်းမၼ်းၼၼ်ႉ ၸဝ်ႈထမ်းမူၼ်းၼၼ်ႉ မႃးယဝ်ႉ။ ၵမ်းၼႆႉ ဝတ်ႉႁႃဢၢင်ႈၶဝ်ႈဝဵင်းမႃးဝႃႈ မႃးၵႂႃႇထူပ်းမၼ်းၸဝ်ႈ ၵမ်းၼႆႉ ပေႃးထူပ်းမၼ်းၵႂႃႇၶုပ်းၵၼ်ၼၼ်ႉၼႃႇ လွၵ်ႇၶုပ်းဝႆႉမႃး ဝႃႈၶိတ်းတင်ႈတူႈၵႂႃႇဝႃႈ။ မၼ်းၸဝ်ႈဝႃႈ ဢလူဝ်း ၵဝ်ၼႆႉ ႁၢၵ်ႈၸႃႉ ႁၢၵ်ႈၸႃႉ မႃးႁၼ်ၵဝ်မႃး ပေႃးပဵၼ်တူႈပဵၼ်တၢမ်ႇလူင်ၵႂႃႇ ပဵၼ်ၵူၼ်းတီႈပႆၶၢၼ်ၸႂ်ၼႆၼေႃႈ ၼေႃႈ။ မၼ်းၸဝ်ႈသုတ်ႉပၢႆႈ မႃးၶိုၼ်းလုၵ်ႉၵႂႃႇၶုပ်းထႅင်ႈ ပၢႆႈထႅင်ႈၵမ်း မႃးလႅၼ်ႈၶုပ်းထႅင်ႈ ဢမ်ႇပၼ်ၸႂ်ယဝ်ႉ။ ယူႇဝႃႈ ၵဝ်ႁၢင်ႈၸႃႉလႄႈ မႃးပေႃးပိၼ်ႈပေႃးပွၼ်ႈၸႂ်ဝႆႉ ဢၵျွင်းမႃးၸိူဝ်းၼႆႉ တိုၼ်းသမ်ႇတိုၼ်းတွၼ်ႈၵဝ်လူင် တိုၼ်းႁၵ်ႉတိုၼ်းပႅင်း တိုၼ်းၶႂ်ႈၶူပ်းၶႂ်ႈဝႆႈၵဝ်လူင် မဵဝ်းၶွမ်ႇၸၢင်ႈလၢတ်ႈၵႂၢမ်းၵူၼ်းၵေႃႈလူင် မႃးၸိူဝ်းၼႆႉ ပေႃးၵဝ်ပၢႆႈၵႂႃႇတိၵ်းတိၵ်းလႄႈ ပိူၼ်ႈတေဝႃႈၵဝ်ယွၵ်ႇမႃးပိူၼ်ႈၵႂႃႇ ၵဝ်ၵူဝ်ပိူၼ်ႈၼမ်မတ်ႉၵဝ် ပဵၼ်ႁိုဝ်ၵေႃႈ ၵဝ်လႆႈပႂ်ႉၸုၵ်းၶၢမ်ႇဝႆႉလႆႈ သဵင်ၵွင်သဵင်မွင်း သဵင်ပုင်ႇသဵင်ပၢတ်ႈ ပိူၼ်ႈဢွၵ်ႇမႃးၼႂ်းဝဵင်းမိူင်းႁိုၵ်းႁိုၵ်းၼႆႉ မႃးၸဵတ်းတူဝ်မႃးၶုပ်းၵၼ်ၼႆႉ တူႈႁဵတ်းၶႅမ်ႉၵျႃႉလူင်းၵေႃႈ မႃးၼႃႈဢုပ်ႇၼႆႉ ယၢင်ႇၵေႃႈ ၵဝ်ပႆႇႁတ်းတူၺ်းၵဝ် ပေႃးၵဝ်လႅၼ်ႈမႃးတေလူၺ်း ပေႃးမႃးလူၺ်း ပေႃးၼႆ ၵဝ်ယွၵ်ႇမႃးလႅၼ်ႈ ပေႃးတေၵူၼ်းမတ်ႉၵဝ် ပေႃးပႂ်ႉတူၺ်းလီလူး ပဵၼ်ႁိုဝ်ပဵၼ်မႃး ၵဝ်ဢဝ်လႄႈပိူၼ်ႈမတ်ႉ ႁူႉၵႂႃႇ ၵူၼ်းၸၢႆးဝႃႈ ပႂ်ႉတူၺ်းၵႂႃႇ မၼ်းဢဝ်မိုဝ်းသမ်ႉယၢင်ႈလႅင်း ပႂ်ႉယဝ်ႉထႃႈမႃး တူၺ်းသၢႆးတူၺ်းၶႂႃယဝ်ႉ မႃးၶုပ်းယဝ်ႉၼေႃႈ။ ၵမ်းဢမၢတ်ႈၽွင်းမိူင်းၶဝ် မႃးမူႇႁၼ်ယွင်ႈ ၺၢႆးဢိူၺ်း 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 ၺႃးၸဝ်ႈမၢၼ်ႈၶုၼ်လီ ႁၢင်ႈပေႃးမိူၼ်ၽီ တီႈႁၢင်ႈပေႃးမိူၼ်ၽီ ယၢပ်ႇၵႂႃႇၸူး ဢလူဝ်း ဢလူဝ်း ၸဝ်ႈၽူႈမီးမုၼ်ၵွႆၼမ် ၸဝ်ႈၽူႈယင်းလမ်လိူဝ်ၵႄႈ လမ်ယေး လမ်သေ မဵဝ်းၽေးယႂ်းၵႃႈ တေႃႇတေမီးမၢၵ်ႇတႃ လိုမ်းမဵင်ႇမဵင်ႇ ၵမ်းၼႆႉ ဢဝ်ပၢင်ႇဢဝ်ၸဝ်ႈမိူင်းၼင်ႇၼိူဝ် ဝဵင်းႁႂ်ႈမၼ်းဢွင်ႇဝႃႈဢွင်ႇ ၼႆဝႃႈ။ လမ်တေလမ်မီးၽေးၵႃႈၼႆႉ ၶဝ်ဝႃႈ မီးမၢၵ်ႇတႃဝႆႉ လိုမ်းမဵင်ႇမဵင်ႇၵၼ်ၼႃႇဝႃႈ တေပၢင်ႇမိူင်းၼင်ႇၼိူဝ် ဝဵင်းႁႂ်ႈမၼ်းဢွင်ႇဝႃႈဢွင်ႇ ဝႃႈမႂ်ႇ ၼေႃႈ ႁဝ်းၶႃႈၵေႃႈ ႁႃၸဝ်ႈႁႃၶုၼ်ၶႃႈ။ မိူဝ်ႈလဵဝ်တႄႉ မႃးၺႃးမႃးမႅၼ်ႈဢဝ်ၸဝ်ႈၼႆႉၵေႃႈ ပၢင်ႇဢဝ်ၸဝ်ႈမိူင်းၼင်ႇဝၢၼ်ႈၼင်ႇမိူင်းၶႃႈ။ ႁဝ်းၶႃႈၼႆႉ ဢမ်ႇထၢမ်ၶိူဝ်းဢူႈ ဢမ်ႇထၢမ်ၶိူဝ်းမႄႈ ဢမ်ႇထၢမ်ပီႈၼွင်ႉ ဢမ်ႇထၢမ်ၵေႃႉလႂ်ၵေႃႉၼႆႉၵေႃႉၼၼ်ႉ ဢဝ်မႃးၶုပ်းဝႆႉၶႃႈ။ မႃးၶုပ်းတေႃႇၽႂ်ၵေႃႈ ႁဝ်းၶႃႈပၢင်ႇၸဝ်ႈမိူင်းၼင်ႇဝၢၼ်ႈၼင်ႇမိူင်းႁဝ်းၶႃႈ။ ၼင်ႇႁိုင်တႄႉ ဢမ်ႇၸႂ်ႈၶႃႈ 4 ပီဝႆႉ။ ပေႃး 4 ပီလႄႈ ပေႃးၸဝ်ႈႁဵတ်းၵႂႃႇလီယူႇၼႆၵေႃႈ ၸဝ်ႈတေလႆႈသူးလႆႈလၢပ်ႈၵၼ်ၵႂႃႇ။ ၵွႆးၵႃႈ ၸူဝ်ႈယၢမ်းပႆႇလႆႈ 4 ပီၼႆႉ ၸဝ်ႈဢမ်ႇလီၵေႃႈ တေလႆႈႁဵတ်းယူႇတင်း 4 ပီၶႃႈယဝ်ႉ။ ၸဝ်ႈႁဵတ်းလီၵေႃႈ တေလႆႈၼင်ႈ 4 ပီ။ ပေႃးႁဵတ်းလီလႆႈ 4 ပီ ဝၢႆးမၼ်းဢုပ်ႇၵၼ်ထႅင်ႈ ပေႃးလႆႈသီႇႁိုဝ်သီႇႁႅင်ႈ ပေႃးၸဝ်ႈဢမ်ႇႁဵတ်းလီထႅင်ႈၵေႃႈ ဢၶၢၼ်းမၼ်းတေသုတ်းၸိူင်ႉၼႆၵေႃႈ ၵွႆးလၢတ်ႈၵၼ်ၶႃႈ။ ပၢင်ႇၸဝ်ႈမိူင်းၼင်ႇဝၢၼ်ႈၼင်ႇမိူင်းၶႃႈ။ ၶိူဝ်းၶုၼ်ႁေႃၶမ်း လူးၵႂႃႇလႃႈမူတ်း။ ၼင်ႇမီးၽြႃးမႁႃႇတေႇဝီႇၵေႃႈ တၢႆယဝ်ႉတီႈၶႃႈ။ လိူဝ်သေၵႃးဝၢႆးၼၼ်ႉမႃးၵေႃႈ ၽူဝ်ႁမ်ႉတၢႆၸွမ်းတီႈၶႃႈၼေႃႈ။ ၸဝ်ႈလမ်မၼ်းႁဝ်းၶႃႈ လုၵ်ႈလၢၼ်မၼ်းၶဝ်လူး လုၵ်ႈတႄႉမီးၵေႃႉၼိုင်ႈၶႃႈ ၼၢင်းသဵတ်ႈၸႃႇရီႇ ဢသၢၵ်ႈ 14 ယင်းပႆႇလႆႈထိုင် 13 ၵွႆးလႄႈ မၼ်းၼၢင်းပႆႇႁတ်းဢဝ်ဝၢၼ်ႈဢဝ်မိူင်းၶႃႈ။ ၵွႆးၵႃႈ မိူဝ်ႈလဵဝ်ၼႆႉ ပၢင်ၸဝ်ႈႁဝ်း မိူင်းၼင်ႇဝၢၼ်ႈၼင်ႇမိူင်း ပႂ်ႉႁႂ်ႈၵႅပ်ႉၼိုင်ႈလူးၵႂႃႇတီႈၶႃႈၼေႃႈ ၸဝ်ႈႁဝ်းတီႈၶႃႈ။ လုၵ်ႈယိင်းၶုၼ်ႁေႃၶမ်း မီးယူႇႁႃႉ။ မီးၶႃႈ ပဵၼ်ၼၢင်းဢွၼ်ႇၵွႆးၶႃႈ 13 ၵွႆးၶႃႈ။ ဢေႃႈ လၢႆပီၵေႃႈ ဢေႃႈ 4 ပီဢႃႈ။ ပေႃးမၼ်းလီလူး ပေႃးမၼ်းလီတႄႉၵေႃႈ ၵွႆးဢုပ်ႇၵၼ်ထႅင်ႈၶႃႈ။ ၵႃႈၶႃႈၼၼ်ႉ တေဢုပ်ႉပိူင်ႇၼၼ်ႉတႄႉ။ ဢေႃႈ ပေႃးမၼ်းလီလူး ပေႃးမၼ်းလီၵေႃႈ 4 ပီဝႆႉၵႃႈၼၼ်ႉၶႃႈ။ လႆႈၵေႃႈလႆႈၵႂႃႇ။ ပေႃးဝႃႈ ဢသၢၵ်ႈလုၵ်ႈယိင်း ၸဝ်ႈႁေႃၶမ်းလႆႈမႃး 17 ၼႆႉ မၼ်းတေႁဵတ်း ၶုၼ်ႁေႃၶမ်းၵႂႃႇႁႃႉ။ ၼၼ်ႉတႄႉ တူၺ်းတၢင်းၼႃႈၶႃႈ ဝႃႈၵမ်းလဵဝ် ဢမ်ႇလႆႈလီၶႃႈၼေႃႈ ၸဝ်ႈ။ ပၢင်ၸဝ်ႈႁဝ်းမိူဝ်းႁႂ်ႈယဝ်ႉ ထၢမ်ၸိူဝ်ႉထၢမ်ၶိူဝ်းႁႂ်ႈယဝ်ႉ။ ၼိုင်ႈၶႃႈလႄႈ ၼိုင်ႈၶူဝ်းၶႃႈလႄႈ ၼိုင်ႈၶူဝ်းႁဝ်းၶႃႈ တၢင်ႇမႃးၼႆႉၶႃႈလူး။ ၸဝ်ႈႁဝ်း ဢၼ်ၼၼ်ႉ ၶႅမ်ႉၶႃႈ လမ်ၼႃႇၵေႃႈ ၼိုင်ႈဢၼ်ၶွင်ႇၼႆႉၶႃႈလႄႈ ၼိုင်ႈဢၼ်ၶဵဝ်ၸိူဝ်းၼႆႉၶႃႈလႄႈ ၼိုင်ႈဢၼ်ၶၢဝ်ၸိူဝ်းၼႆႉၶႃႈလႄႈ ၸႂ်ႈၶႃႈ။ ၵႂၢမ်းထုင်းပိူၼ်ႈဝႃႈ ၵႆႇလီပိူဝ်ႈၶူၼ် ၵူၼ်းလီပိူဝ်ႈႁၢင်ႈ ၵူၼ်းလီပိူဝ်ႈၶိူင်ႈၼႆၶႃႈလူး။ လီလူး ဢမၢတ်ႈၽွင်းမိူင်းၶဝ် ႁႂ်ႈမၼ်းၶွင်ႇၼႆၼေႃႈ။ ဢေႃႈ ပေႃးမႃးၼိုင်ႈဢၼ်ၶွင်ႇ သမ်ႉဢဝ်လမ်ၸွမ်းႁေ ပႆႁႃႉ လၢႆႈၵွၼ်ႇ။ မႃးၼိုင်ႈဢၼ်ၶၢဝ်ၵေႃႈ သမ်ႉဢဝ်လမ်ၸွမ်းႁေ ပႆ လၢႆႈထႅင်ႈ။ မႃးၼိုင်ႈဢၼ်ၶဵဝ် သမ်ႉဢဝ်လမ်ပႅတ်ႈႁေ ပႆ လၢႆႈထႅင်ႈ။ မႃးၼိုင်ႈဢၼ်လိူင်ၵေႃႈ သမ်ႉဢဝ်လမ်ႁေ မိူဝ်ႈလႂ်မိူဝ်ႈၼၼ်ႉ ဢမၢတ်ႈၽွင်းမိူင်းၶဝ်ၵေႃႈ ႁႂ်ႈဢၼ်လမ်ၼႆႉမႃး။ ဢေႃႈ ဝၢင်းတူၺ်းၶႃႈလႄႈ မႃးႁႂ်ႈဢၼ်လမ်ၼႆႉ ဢႃးလူဝ်း ၶႅမ်ႉၼႃႇ။ တူဝ်ၵေႃႈလမ် ၶူဝ်းၵေႃႈလမ် ၽိတ်း တီႈၸႂ်ၼႆႉၼႃႇ။ ၶွင်မႃးၼိုင်ႈႁၢင်ႈၵေႃႈ မၼ်းတိုၼ်းလဝ်ႈ မၼ်းတိုၼ်းဢဝ်လမ်ၸွမ်းမၼ်းတီႈၼႃႇ။ ဢဝ်ၶီႇမႃႉမိူဝ်းယဝ်ႉ ဢဝ်ၶီႇလေႃႉမိူဝ်းယဝ်ႉ လႆႈယဝ်ႉ လႆႈယဝ်ႉ ဝႃႈလႆႈၵွင်ႈ သဵင်ပုင်ႇပတ်ႉ ၸီႇဝႅင်ႇပတ်ႉ သႅင်တူႇတီႇယႃႇ ၸႃႉၵႃႈသဵင်လုၼ်းတီးၶဝ် ဢွၼ်ၵၼ်ႁႆႈၼွင်ၶဝ်ဝဵင်းမိူဝ်းၽိုင်ႈၽိုင်ႈ ၽိုင်ႈၽိုင်ႈၼႆ ဢမ်ႇၸၢင်ႈၶႆႈယဝ်ႉ မႂ်းၼႃႇ။ မႄႈယိင်းၵေႃႉလႂ်မႃးႁၼ်ၵေႃႈ ပိၼ်ႈတႃႁၢႆပႅတ်ႈ၊ မႄႈယိင်းၵေႃႉလႂ်မႃးႁၼ်ၵေႃႈ ပိၼ်ႈတႃႁၢႆပႅတ်ႈ။ ဢၼ်ၶႂ်ႈႁၼ်ၼႃႇလႅၼ်မႃးႁၼ် ပေႃးႁၼ်ၼေႃႈ ၶီႈလၼ်ႇလဵဝ်လၼ်ႇလဵဝ် မႄႈယိင်းၵေႃႉလႂ်ၵေႃႈ ဢမ်ႇႁၼ်မႃးတူၺ်း။ ပေႃးတူၺ်းၼႆ ၽၼ်ပၢႆႈလႄႈ၊ ၵေႃႉလႂ်မႃးတူၺ်းၵေႃႈ ၽၼ်ပၢႆႈ၊ ၵေႃႉလႂ်မႃးတူၺ်းၵေႃႈ ၽၼ်ပၢႆႈ။ တေႃႈတႄႉ မီးၵူၼ်းၸၢႆးၵေႃႈ ဢၼ်မႃးၸမ်လႆႈၼႆႉ မႄႈယိင်းမၼ်းၼႆႉ မႃးၸမ်လႆႈ။ ပၢင်းဢဝ်မၼ်းၸဝ်ႈလႄႈ ၶိုၼ်ႈမိူဝ်းၼင်ႈႁၢင်ႈၼင်ႈႁေႃတႄႉမႆႈ။ ၸႂ်ႉၸိူင်ႉၶဝ်ၼၢင်းၶဝ်မႃးႁဵတ်းၶဝ်ႈၽၵ်း လဵင်ႉမႃမီးၽႂ်မႃး၊ ၸႂ်ႉၶဝ်မႃးၶႃးၸႃး တိုၼ်းမီးၽႂ် ပဵၼ်ၵူၼ်းၸၢႆးလၢႆလၢႆ။ တႃႇဝႃႈလုမ်းလႃးမၼ်းၸဝ်ႈၼႆႉ ၼႃႈမႄႈယိင်းမၼ်းၸဝ်ႈ ဢမ်ႇတၼ်းႁၼ်ၼႆပွၵ်ႈ။ မၼ်းဝႃႈ ဢေႃႈ မိူင်းၼႆႉ မႄႈယိင်းတင်းမိူင်းၼႆႉ ယိၼ်းဝႃႈ မီးလုၵ်ႈယိင်းႁေႃၶမ်းဝႆႉၼႆႉ ပဵၼ်မိူင်းၵူၼ်းၸၢႆးလူးၼႆႉ။ တႃႇမႆႈၶဝ်ႁဵတ်းၽၵ်းၸိူဝ်းၼႆႉၵေႃႈ ပဵၼ်ၵူၼ်းၸၢႆးလၢႆလၢႆလူးၼႆႉ မႄႈယိင်းၼႆႉ ဢမ်ႇႁၼ်ဢေႃႈၼႆ။ ပႆႇဝၢင်းလူးၵွၼ်ႇၼႃႇ တၢင်းသဵၼ်ႈဢၼ်လဵပ်ႈမိူဝ်းႁိမ်းႁေႃဢၼ် ၸဝ်ႈထမ်းမူးမိူဝ်းၼင်ႈၼၼ်ႉ မႄႈယိင်းၵေႃႉၵေႃႈ ဢမ်ႇႁတ်းၵႂႃႇ တိုၼ်းႁတ်းၵႂႃႇၵမ်းလဵဝ် ၵူဝ်ႁၼ်ၵၼ်။ ပေႃးႁၼ်ၼႆ ၽၼ်တိုၼ်းပၢႆႈၵမ်းလဵဝ်။ ဢူဝ်း ၽၼ်တိုၼ်းပၢႆႈၵမ်းလဵဝ်။ မႄႈယိင်းၵေႃႈ တိုၼ်းႁတ်းမိူဝ်းၵႂႃႇ။ မၼ်းၸဝ်ႈၵေႃႈ မႃးဢုပ်ႇဝၢၼ်ႈပိူင်မိူင်းတႄႉၵမ်းၼႆႉ။ ဢႃးလႃး ၼၢင်းသဵတ်ႈၸႃႇရီႇၵေႃႈ ႁူမ်ႈႁတ်းမိူဝ်းၵႂႃႇဢႃႈ။ ပိူၼ်ႈၵေႃႈလၢတ်ႈဝႃႈၼေႃႈ ၸဝ်ႈၼၢင်းဢိူၺ်း ၸဝ်ႈၼၢင်းယႂ်ႇမိူဝ်းတူၺ်းၶႃႈ။ ပေႃးမိူဝ်းႁၼ်ၼႃႈႁၼ်တႃ မိူဝ်ႈၼႆႉတႄႉ ပိၼ်ႈတႃႁၢႆလူင်းၵႂႃႇၵမ်းလဵဝ်ၶႃႈ။ မၼ်းပဵၼ်ၼၼ် ပေႃးမိူဝ်းႁၼ်ၶီႈလၼ်ႇယဵဝ်ႈဢွၵ်ႇၵမ်းလဵဝ်ၶႃႈ ၸဝ်ႈၼၢင်းႁဝ်း။ မၼ်းလႆႈၶႃႈ တုမ်ႇၶိုၼ်ႈၼိူဝ် ပေႃးပွၵ်ႈမႃးၼႆ ႁၼ်ၽိူဝ်ႇႁၼ်ၽီႁႂ်ႈ ယူႇလီတၢၼ်ႇလႂ်သေတႃႉၵေႃႈ ၵိၼ်ၶဝ်ႈဝၢၼ်ၵႂႃႇၵမ်းလဵဝ်ၶႃႈယဝ်ႉ။ ၽၼ်ပေႃးပၢႆႈၶႃႈ မၼ်းလႆႈၶႃႈၼႆ ၽွမ်ႉႁတ်းမိူဝ်းတူၺ်းၶႃႈ ၼၢင်းသဵတ်ႈၸႃႇရီႇၵေႃႈ ႁတ်းမိူဝ်းတႄႉၵေႃႈ မၼ်းမိူဝ်းၶုၼ်ႁေႃၶမ်း ႁင်းမၼ်းၵၼ်ၼႃႇ ၵမ်းၼႆႉ မီးဢၼ်မၢတ်ႈၽွင်းမိူင်းႁဝ်းၵေႃႈ ၵႆႉၶိုၼ်ႈမိူဝ်းၶႃႈၸႃႉ ဢဝ်ၶဝ်ႈၽၵ်းမိူဝ်းလဵင်ႉၸဝ်ႈၼႆႉၵေႃႈ ၵူၼ်းၸၢႆးလၢႆလၢႆတႄႉ ၵမ်းၼႆႉ မၼ်းၸဝ်ႈၵေႃႈယူႇ ဢုပ်ႇဝၢၼ်ႈပိူင်မိူင်းဝႆႉၼေႃႈ။ ဢူၺ်း သမ်ႉတႃႇလီဝႆႉဝႃႈ ႁိုဝ်လႅင်းလီၼႆ ပေႃးမၼ်းၸဝ်ႈမိူဝ်းၼင်ႈမိူင်း ၽုၺ်ႇဢဝ်လူး ထွင်ႇၼႆႉ ၶုၵ်းၼႆႉ ၶွၵ်ႈၵၼ်ၼႆႉ လၢင်ႉမူတ်း။ ၵူၼ်းယူႇၼႂ်း ပွႆႇဢွၵ်ႇသဵင်ႈသဵင်ႈ ပွႆႇဢွၵ်ႇမူတ်းမူတ်းဢႃႈ။ ဢၼ်ပိူၼ်ႈမတ်ႉဝႆႉ ၽၢၵ်ႇၵွၼ်ႇပီၵၢႆၸိူဝ်းၼၼ်ႉ မၼ်းမီးဢမူႉလိပ်းဢမူႉတၢႆၸိူဝ်းၼၼ်ႉ ဢၼ်ပိူၼ်ႈမတ်ႉဝႆႉ ၸွႆႈမူႉတြႃးၸိူဝ်းၼၼ်ႉ ပေႃးဝႃႈမၼ်းၸဝ်ႈမိူဝ်းၼင်ႈဢဝ်ၼႆၵေႃႈ ပွႆႇမူတ်း ပွႆႇသဵင်ႈသဵင်ႈၵမ်းလဵဝ်။ မီးဢႃႈ ၵူၼ်းထုၵ်ႇၶွၵ်ႇထုၵ်ႇၶူးၵေႃႈမီးဢႃႈ။ ၵူၺ်းၵႃႈ ၵမ်းၼႆႉ မၼ်းဢၼ်လီၼႃႇ လႆႈသမ်ႉမီးဢၼ်လႂ်။ ပေႃးမၢင်ၵူၼ်းၵေႃႈ မၼ်းလၵ်ႉပိူၼ်ႈၼေႃႈ၊ မၼ်းဝူၼ်ႉၼႂ်းၸႂ်ဝႃႈ ပေႃးပိူၼ်ႈပွႆႇၵေႃႈ လႆႈၵေႃႈ တေလၵ်ႉထႅင်ႈၼႆလႄႈ ပေႃးပိူၼ်ႈပွႆႇလႄႈ ၶႂ်ႈၵႂႃႇလၵ်ႉထႅင်ႈ မၼ်းတၢႆဢႃႈ၊ ဢမ်ႇလႆႈထႅင်ႈ၊ မၼ်းတၢႆၵွႆမၼ်း၊ ပဵၼ်တွင်ႉၵႅၼ်ႇတၢႆ၊ ပဵၼ်မဵဝ်းမဵဝ်းလႄႈတၢႆ။ ၵူၼ်းယၢမ်ႈၵူတ်ႉမေးၵႃႈလဵၵ်ႉ ဢဝ်သႂ်ႇထွင်ႇဝႆႉ၊ ပေႃးပွႆႇဢွၵ်ႇၵႂႃႇ ပေႃးၵႂႃႇႁႃၵူတ်ႉမေးပိူၼ်ႈ တၢႆၵွႆမၼ်း။ မႄႈယိင်းႁႃၵူတ်ႉၽူဝ်ပိူၼ်ႈ တၢႆၵွႆမၼ်း။ ဢမ်ႇတၼ်းလႆႈၵႂႃႇၵူတ်ႉ၊ ပေႃးဝႃႈၵဝ်ၶႂ်ႈၵႂႃႇၵူတ်ႉ မၼ်းလႆႈၵႂႃႇတၢႆၵမ်းလဵဝ်။ လီၸႃႉ။ ၵူၼ်းၵိၼ်လဝ်ႈမဝ်းလႄႈ ၸၢမ်းၽိတ်းပိူၼ်ႈ တၢႆၵမ်းလဵဝ်။ ပေႃးၵိၼ်လဝ်ႈမဝ်းလၢႆလၢႆ ဢမ်ႇၽိတ်းပိူၼ်ႈ ဢမ်ႇတၢႆ။ ပေႃးၵိၼ်လႄႈမဝ်းလႄႈ ၼွၼ်းႁူဝ်လၢႆလၢႆတႄႉ ဢမ်ႇတၢႆ။ ပေႃးၵိၼ်ၵႆၵၢတ်ႇလႄႈ မႃးၽိတ်းၵႃႈႁိူၼ်းၵႃႈယေး ပေႃႉလုၵ်ႈပေႃႉမေး တၢႆၵမ်းလဵဝ်။ တၢႆမိူဝ်ႈမေးၸႂ်လမ်ၵမ်းလဵဝ် မီးၵူၼ်းႁႆႈ။ လီ ဝႃႈလီ။ ပေႃးဝႃႈ ဢၢင်ႈၵႂႃႇႁႃလၵ်ႉၶွင်ပိူၼ်ႈၼႆ တၢႆတႄႉ။ ၵူတ်ႉၽူဝ်ၵူတ်ႉမေးၵၼ်ၵေႃႈတၢႆ။ ပေႃးၵႂႃႇၵိၼ်လဝ်ႈလႄႈ မႃးၽိတ်းႁိူၼ်းၽိတ်းယေး ပေႃႉလုၵ်ႈပေႃႉမေးၵေႃႈတၢႆ။ ပေႃးဢမ်ႇပေႃႉလႄႈ ပေႃးမဝ်းလၢႆလၢႆ ၼွၼ်းၼႆၵေႃႈ ဢမ်ႇတၢႆၵေႃႈ။ ပေႃးၼွၼ်းၼႆတႄႉ ဢမ်ႇတၢႆ။ ပေႃးပီႈၵေႃႈ လုၵ်ႉၵႂႃႇယဝ်ႉ ဢမ်ႇတၢႆ ၵိၼ်မဝ်း။ ပေႃးမႃးၽိတ်းႁိူၼ်းၽိတ်းယေး ပေႃႉလုၵ်ႈပေႃႉမေး တၢႆၵမ်းလဵဝ်။ ပေႃးမေး မိူဝ်ႈမေးမၼ်းၸဵဝ်းၸႂ်လမ် မၼ်းၸဵဝ်းတၢႆ။ ပေႃးမေးပႆႇၸႂ်လမ် ပႆႇတၢႆ။ ပေႃးမေးၸႂ်လမ်ၵေႃႈတၢႆဢႃႈ၊ မေးမၼ်းတေဢမ်ႇတၢႆ၊ ၵွၼ်ႇပေႃႈတၢႆ။ ႁဵတ်းၼၼ်ၼႆ ၽႂ်ၵေႃႈ ပေႃးၵိၼ်လဝ်ႈမႃးၵေႃႈ မႃးၼွၼ်းၶူဝ်းလဵဝ် မၼ်းမေႃဢိတ်း၊ မၼ်းၽိတ်းလုၵ်ႈ မၼ်းၽိတ်းမေး မၼ်းၽိတ်းၵၼ်။ ၵႂႃႇၵိၼ်ၼႃႈပွႆးၵေႃႈ ၵိၼ်ႁင်းၽႂ်မၼ်းၼၼ်ႉၼႃႇ၊ ၵိၼ်ၸႃႉ။ ပေႃးဢၢင်ႈၽိတ်းၵၼ်ၵေႃႈ ပီႈၼွင်ႉတၢႆၼႂ်းပွႆးၼႃႇ၊ တိုၼ်းမႃးႁိူၼ်းၼႃႇ။ ဢႃးလူဝ်း ပိူၼ်ႈၵူဝ်ၼႆဢႃႈ။ ႁႃး ၼႆၼေႃႈ၊ မၼ်းလႆႈ မၼ်းလႆႈၼႆဝႃႈ။ ၸူဝ်ႈၸဝ်ႈလမ်မႃးၼင်ႈမိူင်းႁဝ်းၼႆႉ၊ ၸူဝ်ႈၸဝ်ႈလမ်မႃးၼင်ႈမိူင်းၼႆႉ ၵူၼ်းလိူင်ႈၼႆႉ ႁၢႆသဵင်ႈယဝ်ႉဝႃႈ။ ၵူၼ်းၵိၼ်လဝ်ႈၽိတ်းၵၼ်ၵေႃႈဢမ်ႇမီး၊ ၵူၼ်းၵူတ်ႉၽူဝ်ၵူတ်ႉမေးၵေႃႈဢမ်ႇမီး၊ ၵူၼ်းၶႃႈၵၼ် လၵ်ႉၵၼ် ၸူၼ်ၵၼ်ၵေႃႈဢမ်ႇမီး။ ၽႂ်ဢွၵ်ႇၸႂ်ၶႂ်ႈႁဵတ်းဝႆႉၼႆ တၢႆၵွႆးမၼ်းတႄႉတႄႉ။ ဢလူဝ်း တႃႉလီလႃႈမႃး၊ တႃႉလီလႃႈ။ ၵွႆးၵွႆး ပူင်ပူၼ်ႉ 4 ပီ သမ်ႉဝႃႈႁိုဝ်ၵမ်းၼႆႉ လီတႄႉ။ ငိုၼ်းၶမ်းတူၵ်းႁၢႆလႆႈသေဝၼ်း ၵူၼ်းၵဵပ်းဢဝ်ၵေႃႈဢမ်ႇမီး၊ ပေႃးမီးၵူၼ်းၵဵပ်းဢဝ် ၵူၼ်းၵေႃႈႁႃထၢမ်ႁႃလႄႈၵေႃႈ ငိုၼ်းၵဝ်တူၵ်းၵႃႈၼၼ်ႉ ၶမ်းၵဝ်တူၵ်းၵႃႈၼႆႉ လႆႈၶိုၼ်းတိၵ်းတိၵ်း ဢမ်ႇႁတ်းဢဝ်ဝႆႉ။ ပေႃးဝႃႈပိူၼ်ႈလၵ်ႉဝႆႉၼႆတႄႉ ၵူၼ်းဝၢင်း ၵူၼ်းလၵ်ႉၼႆႉ တိုၼ်းတၢႆတႄႉ။ ဢမ်ႇလႆႈဝႃႈလၵ်ႉဢႃႈ၊ ဢမ်ႇလႆႈဝႃႈဢဝ်ဢႃႈ။ ပေႃးၵႂႃႇတူၵ်းႁၢႆတႄႉၼႆၵေႃႈ လူဝ်ႇလၢတ်ႈဝႃႈ တူၵ်းႁၢႆ ၽႂ်ၵဵပ်းလႆႈၵေႃႈပၼ်ၵဝ်ၶႃႈၶိုၼ်းၶႃႈၼႆ ပေႃးသေလၢႆၵေႃႈ ၵဝ်ၶႃႈၵဵပ်းဢဝ်ၶႃႈ ပေႃးၼႆတႄႉ လႆႈပၼ်ၶိုၼ်းဢႃႈ။ ပေႃးဝႃႈၵဝ်ၶႃႈဢမ်ႇႁၼ်ၶႃႈ တႃဝွတ်ႇၵမ်းလဵဝ်။ ဢႃးလူဝ်း လီၵူဝ်ၼႃႇ။ ၵမ်းလႆႈဢဝ်မူးၵႂႃႇပုတ်းဢႃႈ ပုတ်းတူၵ်းၵႂႃႇၵမ်းလဵဝ်။ ဢႃးလူဝ်း ၶၢမ်ႇလႆႈ။ တိုၼ်းၶၢမ်ႇလႆႈဢႃႈ 4 ပီ။ ယဝ်ႉ ၽီၵႃႇလ ၸၢင်ႈႁဵတ်းမႃးတၢႆၵၢႆႇၶွႆႈ ဢမ်ႇႁတ်းမႃး။ ၶွင်ၸဝ်ႈၶုၼ်ႁေႃၶမ်း ၶွင်ၸဝ်ႈလမ်ၼၼ်ႉ မၼ်းၶႅၼ်းၼႃႇ။ ၽီၵႃႇလၵေႃႈပၢႆႈ၊ ၽီဢဝ်ဝူဝ်းၵႂၢႆးတၢႆၵေႃႈဢမ်ႇမီး၊ ၵႃႇလၵႆႇ ၵႃႇလမူဢမ်ႇမီး၊ ၽီဢမ်ႇႁတ်းမႃးဢိတ်း။ ဢၼ်ၵိူတ်ႇလႆႈ 4 ပီၼႆႉ ဝူဝ်းၵေႃႈၽႄႈ မႃႉၵေႃႈၽႄႈ ၵႂၢႆးၵေႃႈၽႄႈ ၽႄႈမူတ်း။ လုၵ်ႈဢွၼ်ႇဢၼ်ၵိူတ်ႇလႆႈ 4 ပီ ယူႇလီၵိၼ်ဝၢၼ်ထူတ်ႈ ဢမ်ႇမီးၶီႈႁႄႈ ဢမ်ႇမီးႁူဝ်ၶႆႈ ဢမ်ႇမီးလူမ်းမႆႈၶမ် ဢလူဝ်ႇယေႃးၵႃႇ တိုၼ်းမီးၼမ် ဢမ်ႇမီးယေႃးၵႃႇသင် ၼိူဝ်ႉၼင်ၽိဝ်လႅင်ဝၢင်း ဝၢင်းၸဵဝ်းၵိူတ်ႇ ၸဵဝ်းယႂ်ႇ ၸဵဝ်းၼင်ႈ ၸဵဝ်းလုၵ်ႉ ၸဵဝ်းၸုၵ်း ႁႃးလူဝ်း ၵျႃႉတႄႉ ၵိူတ်ႇမႃးၵေႃႈ ဢမ်ႇပေႃးမေႃႁႆႈ။ ဢူဝ်း ၼႂ်း 4 ပီၼႆႉ ၽႄႈ ၽႄႈ ၼႆႉ ဢမ်ႇၸၢင်ႈဝႃႈ ၵမ်းၼႆႉ မိူင်းပိူၼ်ႈၵျေႃႇၼႃႇယဝ်ႉ ၵျေႃႇၼႃႇယဝ်ႉ ၵမ်ႈၽွင်ႈ မႄႈႁႆႈမႄႈၼႃး။ ၵူၼ်းၼၼ်ႉ ပေႃးဝႃႈၶၢၼ်ႉၼႆၵေႃႈ ဢမ်ႇလႆႈ၊ ဢမ်ႇႁတ်းၶၢၼ်ႉ၊ ပေႃးၶၢၼ်ႉၵေႃႈတၢႆဢႃႈ၊ ဝႃႈၶၢၼ်ႉၼႆၵေႃႈတၢႆဢႃႈ၊ ဢမ်ႇလႆႈ ၶၢၼ်ႉၵေႃႈဢမ်ႇလႆႈ၊ လႆႈႁဵတ်းၵၢၼ်ၵူႈၵေႃႉ။ ၶိင်ႇလိုဝ်ႈတေလိုဝ်ႈ ၶိင်ႇယူႇတေယူႇ ၶိင်ႇႁဵတ်းတေႁဵတ်း။ ဢမ်ႇမီးၶိင်ႇယူႇလၢႆ ႁဵတ်းၵူႈႁိူၼ်း ႁဵတ်းၵူႈၵေႃႉ။ ၶႃႈၼၼ်ႉဝႃႈ ဢမ်ႇမီး လူမ်ႉလႆႈ။ ၶဝ်ဝႃႈ လႅတ်ႇမႆႈၼႃႇ ၼွၼ်းဝၼ်းဢဵၼ် ပေႃးၼွၼ်းဝၼ်းၼႃႇ မဝ်း တိုၼ်းလႆႈၼွၼ်း လၢတ်ႈၸိပ်း လၢတ်ႈၸိပ်းဢႃႈ ၼွၼ်းဝၼ်းၵေႃႈ ဢမ်ႇလႆႈပၼ်မဝ်းဢႃႈ။ ပေႃးၶႃႈၼၼ်ႉ ပၼ်တၢႆဢႃႈ ဢမ်ႇႁႅမ် မၼ်းတၢႆၵွႆးၼႃႇ။ မၼ်းလီၼႃႇလီဢႃႈ ႁဵတ်းၼၼ်ႁေယဝ်ႉ။ ၵမ်းၼႆႉ ႁႆႈၵေႃႈပႃး ၼႃးၵေႃႈၵၢင်ႈၼေႃႈ။ ၵၢၼ်ၼႆႉ ပိူၼ်ႈႁဵတ်းလႆႈ ၼႂ်း 4 ပီ ဝႃႈပဵၼ်သထေးၵူႈႁိူၼ်း ၶဝ်ႈၵႃႈၶႂ်ႈၵိၼ် ငိုၼ်းၵႃႈၶႂ်ႈၸၢႆႇ ပိူၼ်ႈမႃးသိုဝ်ႉမႃးလႅၵ်ႈ ဝၢၼ်ႈၶဝ်မိူင်းၶဝ် ဢီႈသင်ၵေႃႈ မၢၵ်ႈဝႃႈမၢၵ်ႈ ဢမ်ႇယၢၵ်ႈဢမ်ႇၽၢၼ် ၵူၼ်းႁဵတ်းၵၢၼ်ဢဝ် ၵႆႉၵႆႉၶွၼ်းၶွၼ်း ၵူၼ်းၼွၼ်းဝၼ်းလၢႆလၢႆ မီး လူဝ်ႇႁဵတ်းသူၼ်ၽၵ်းၵီႈၵေႃႈ မီးယွၼ်ႉၽၵ်းၵီႈ၊ ႁဵတ်းသူၼ်ၽၵ်းမီႇ ယွၼ်ႉမီးယွၼ်ႉၽၵ်းမီႇ၊ ႁဵတ်းသူၼ်သင်ၵေႃႈ မီးယွၼ်ႉၼၼ်ႉတႄႉ လူဝ်ႇလူဝ်ႇၵျႃႉတႄႉ ၼႂ်း 4 ပီ သၢင်ႈၸဝ်ႈလႆႈဢဝ် 18 ၵမ်းၼႆႉၼႃႇ ပဵၼ်ဝၢဝ်ႇလူး လႆႈ 18 ၼႂ်း 4 ပီတႄႉ ၵျႃႉတႄႉ မႃၵေႃႈ မႃမေႃႁဝ်ႇၶူပ်းၵေႃႈ ယင်းမႃမေႃၶူပ်း၊ ၽူႈလၵ်ႉၵေႃႈ တိုၼ်းမီး၊ ၽူႈလၵ်ႉတၢင်ႇမိူင်းမႃးၵေႃႈ တိုၼ်းမႃးတၢႆဢႃႈ။ ၸူၼ်တၢင်ႇမိူင်းမႃးၵေႃႈ တိုၼ်းမႃးတၢႆဢႃႈ။ မၼ်းလႆႈ ဢူဝ်း ဝၢၼ်ႈလီမိူင်းလီၼႃႇ ၵျႃႉၼႃႇ။ ႁဵၼ်းၵေႃႈ ဢမ်ႇႁတ်းၵိၼ်ၵႆႇ၊ ပေႃးမႃးငွႆးၵႆႇႁဵၼ်တၢႆဢႃႈ။ လီဝႃႈလီ ပေႃးႁႃႁဵတ်းၸီႈၵၼ်ၼႆ တၢႆၸိူင်ႉၼၼ်ၼႃႇ။ မၼ်းလီဢၢမ်း မၼ်းလီဢၢမ်းဢႃႈ မၼ်းလီဢၢမ်းၼႆႉ ႁဝ်းမီးမိူဝ်ႈလဵဝ်တႄႉ မၼ်းလီတၢႆၵႃႈႁိုဝ်ႁူႉ။ ႁဵတ်းၼၼ်ယဝ်ႉ။ ၵမ်းၼႆႉ ဢမၢတ်ႈၽွင်းမိူင်းၶဝ် ၶိုၼ်ႈမိူဝ်းလဝ်ႈၸဝ်ႈၼၢင်းထႅင်ႈၼေႃႈ။ ၼေႃႈ လႄႈၶႃႈ ၸဝ်ႈၼၢင်းႁဝ်းၶႃႈ ၸွမ်းၼင်ႇ ၸဝ်ႈထမ်ႇမူဝ်းဝၼ်းၼႆႉ မႃးဢုပ်ႉဝၢၼ်ႈႁဝ်းၶႃႈ မိူင်းႁဝ်းၶႃႈၵေႃႈ လႆႈ 4 ပီယဝ်ႉ ပီဢဝ်ၶႃႈ လႆႈသီႇႁိုဝ်သီႇႁႅင်ယဝ်ႉ။ ဝႃႈလႃႈၵေႃႈ တေပၼ်မၼ်းၸဝ်ႈဢုပ်ႉၵႂႃႇထႅင်ႈၶႃႈ။ ဝႃႈလႃႈၵေႃႈ တေပူတ်းယႃႇထူးမုၼ်ၵၢၼ်မၼ်းလူင်းတီႈၶႃႈႁိုဝ် ဢၼ်ၼႆႉ ဢဝ်ၸဝ်ႈၼၢင်းႁဝ်းဝႃႈၵေႃႉလဵဝ်တီႈၶႃႈၼေႃႈ ၸဝ်ႈၼၢင်းႁဝ်းၶႃႈၼေႃႈ။ ၸႂ်ႈတႄႉၸႂ်ႈယဝ်ႉ ဢမၢတ်ႈၽွင်းမိူင်းၶဝ်ဢိူၺ်း။ တူဝ်မၼ်းလႆႈမႃးဢုပ်ႉဝၢၼ်ႈပိူင်မိူင်းႁဝ်းလႆႈယူႇၼႃႇ တင်း 4 ပီ ဢသၢၵ်ႈၵဝ်ပေႃးလႆႈ 17 ၼႆ။ ပီၼၼ်ႉ ဝၢၼ်ႈမိူင်းႁဝ်းၵေႃႈ ၵတ်းယဵၼ်ၼႄႈၼွၼ်းယဝ်ႉ။ ဝၢၼ်ႈဢမ်ႇၶွၼ်းမိူင်းၶဝ် မႃဢမ်ႇမေႃႁဝ်ႇ မႅဝ်းဢမ်ႇမေႃယၢႆး ၵႂၢႆးဢမ်ႇမေႃတေႃး ဝၢၼ်ႈဢမ်ႇမေႃမိူင်းဢမ်ႇသုၵ်ႉ။ ဢၼ်ၼႆႉပဵၼ်ၵတ်ႉၸဝ်ႈၶေႃးသၢမ်သႃႇ။ ၵူၺ်းၵႃႈ တႃႇတေပူတ်းယႃႇထူးမုၼ်ၵၢၼ်မၼ်းၼႆႉတႄႉ ပူတ်းတႄႉပူတ်းလႆႈယူႇ၊ ၵူၺ်းၵႃႈ ဢမ်ႇပၼ်ၵျေးၸူးၼိူဝ်မၼ်းၼႆႉတႄႉ ဢမ်ႇလႆႈ၊ လႆႈတၢပ်ႈလႆႈဝူတ်ႈမၼ်း။ ၵူၺ်းၵႃႈ ၵူၼ်းၼႂ်းမိူင်းၵူၼ်းၵၢင်ၼႆႉ မီးငိုၼ်းၼမ်ၵေႃႈ ပႆႇပျေႃႇ၊ မီးၶမ်းၵွင်ၵေႃႈ ယင်းပႆႇသိူဝ်း။ ပေႃးဝႃႈသူမိူဝ်းၼႆၵေႃႈ သူမိူဝ်းႁႃဢဝ်ၼၢင်းယိင်း ၸိူဝ်းဢၼ်ႁၢင်ႈလီၽၢင်လီၼၼ်ႉ ဢဝ်မိူဝ်းဢၢပ်ႈပၼ်မၼ်းႁေၵွၼ်ႇ။ ႁႂ်ႈမၼ်းလႆႈမေး ဢမ်ႇၼၼ်ၵေႃႈ သၢမ်ၵေႃႉၸဵတ်းၵေႃႉႁေၵွၼ်ႇ။ ပေႃးမၼ်းလႆႈမေးသၢမ်ၵေႃႉၸဵတ်းၵေႃႉယဝ်ႉၼႆ ယႃႇထူးမုၼ်ၵၢၼ်ၼၼ်ႉ ႁဝ်းၸင်ႇပၼ်ႁႂ်ႈမၼ်းပဵင်းပေႃးၸႂ်လႆႈ ၶႄႉယႃႇထူးမၼ်းလူင်းႁေလႄႈ မၼ်းၶႂ်ႈႁဵတ်းၵိၼ်သင်ၵေႃႈ မၼ်းတေႁဵတ်းႁင်းမၼ်း။ ပေႃးဢမ်ႇမီးမေးၼႆ ယႃႇမိူဝ်းၵဝ်းလႃႈ ယႃႇၵဝ်းမၼ်းၼႃႇ။ ဢၼ်ၼႆႉမၼ်းလႆႈ ဢမၢတ်ႈၽွင်းမိူင်းၶဝ် သူမိူဝ်းႁွင်ႉၼၢင်းယိင်းႁေလႄႈ ထၢမ်သၽေႃး ၵၢင်ၸႂ်မႄႈယိင်းတင်းသဵင်ႈၼႃႇ။ ပၼ်မေးမၼ်းႁေၵွၼ်ႇ။ ၵူၼ်းမိူင်းၶူင်းၵၢင်ႁဝ်းၼႆႉ ငိုၼ်းၶမ်းၵေႃႈ ပေႃးထူမ်ႈႁူဝ်ၵေႃႈ ၼၢင်းယိင်းမီးၽူဝ်ၵေႃႈ ဢမ်ႇပျေႃႇ၊ ၵူၼ်းၸၢႆးမီးမေးၵေႃႈ ဢမ်ႇသႃႇ။ ဢုၵ်ႉၸႃႇၽၼ်ႇတႃႇၼႆႉ မီးၵႃႈယဝ်ႉ၊ ပေႃးမီးၽူဝ်ၵူပ်း မီးမေးၵူပ်း ၽူဝ်ၶူဝ်ၶူဝ်ယုမ်ႉယုမ်ႉတေႃႇၵၼ်ၼႆႉ မၼ်းပျေႃႇယူႇ။ ဢမၢတ်ႈၽွင်းမိူင်းၶဝ် သူႁႃမေးပၼ်မၼ်းႁေၵွၼ်ႇ၊ ႁဝ်းၵေႃႈႁဵတ်းၵၢၼ်ၼႆႉ။ ဢေႃႈ ႁဝ်းၶႃႈမိူဝ်းဢုပ်ႇၵၼ် မိူဝ်းပွတ်းမႃး မိူဝ်းႁွင်ႉမႄႈယိင်းတင်းသဵင်ႈ မႃးၸူးၵၼ်ၼႂ်းလုမ်းလူင်ငၢမ်းငၢမ်း ပၼ်မၼ်းၸဝ်ႈႁူႉတူဝ်ၼၼ်ႉၼေႃႈ။ မႄႈယိင်းၸိူဝ်းမီးၽူဝ်ၸိူဝ်းၼႆႉ မႃးမႄႈႁၢင်ႉ မႃးမႄႈမၢႆႈ မႃးသၢဝ် သူတေဝႃႈႁိုဝ် ၵေႃႉလႂ်မီးသၽေႃး။ ပေႃးဝႃႈသူမိူဝ်းၶၢမ်ႇႁဵတ်းမေးၸဝ်ႈႁေႃၶမ်းလမ်ႁဝ်းၼႆႉ ပီႈၼွင်ႉႁိူၼ်းၼမ်ၵႃႈႁဝ်း လူတ်ႈသိုၵ်းသိုၵ်း၊ ပီႈၼွင်ႉမီးလၢႆႁိူၼ်း ႁဝ်းလူတ်ႈမူတ်း၊ ဢမ်ႇပၼ်လႆႈႁူႉဢမူႉသူလႃႇ၊ ၶႂ်ႈၵႂႃႇမိူဝ်ႈလႂ်ၵႂႃႇ ၶႂ်ႈမႃးမိူဝ်ႈလႂ်မႃး ၼႃးၶႂ်ႈႁဵတ်းၵႃႈႁိုဝ်ႁဵတ်း ဢမ်ႇလႆႈထၢမ်၊ ၶႂ်ႈၵႃႉၵႃႉ ၶႂ်ႈၶၢႆၶၢႆ ပီႈၼွင်ႉမီးမွၵ်ႈၵႃႈႁိုဝ်ၵေႃႈ ႁဝ်းလူတ်ႈၵၼ်ၵူႈႁိူၼ်းၵူႈႁိူၼ်း၊ ၽႂ်လႆႈၵႂႃႇ ၽႂ်လႆႈၶၢမ်ႇဢဝ်။ ၽႂ်ၶၢမ်ႇၽွင်ႈဝႃႈ ၽႂ်ဢဝ်ၸဝ်ႈၶုၼ်ႁေႃၶမ်းလမ်ၼႆႉ တႃႉတၢႆလႃႈ တႃႉႁႅမ်ပႅတ်ႈလႃႈ တႃႉထုပ်ႉပႅတ်ႈလႃႈ တႃႉယိုဝ်းပႅတ်ႈလႃႈ တႃႉၽၼ်းပႅတ်ႈလႃႈ။ ပိူၼ်ႈၸဝ်ႈဢဝ်လႆႈ ဝႅၼ်တူၵ်းလဝ်ႈဢႃႈ ဝႅၼ်တူၵ်းလူးဢႃႈ ဝႅၼ်တူၵ်းမုၵ်ႉၾႆး ဝႅၼ်တူၵ်းၼမ်ႉဢႃႈ တၢႆၽႅၼ်ၶေႃး သမ်ႉပေႃးပၼ်ႇလူင်းသဵင်ႈမႆႈၼေႃႈ။ ဢမ်ႇၵဵဝ်ႇၵေႃႉဢႃႈ ဢမ်ႇၵဵဝ်ႇၵေႃႉ ဢမ်ႇဢဝ်ဢႃႈ ဢမ်ႇဢဝ်။ ၽႂ်ဝႃႈတေၵႂႃႇဢဝ်ႁၼ်ၼႃႈၸဝ်ႈၵေႃႈ ၽၼ်းဝႃႈပၢႆႈဢႃႈ။ တႃႇၼႆႉၼေႃႈ မႄႈယိင်းမိူင်းႁဝ်းၼႆႉ ပေႃးဢမ်ႇၵဵဝ်ႇတႄႉ ၶိုၼ်းမိူဝ်းလဝ်ႈ ၸဝ်ႈၼၢင်းၶဝ်ၶိုၼ်းမႃး ၼေႃႈ လႆႈၶႃႈ ၸဝ်ႈၼၢင်းႁဝ်း ယၢပ်ႇၼႃႇႁႃႉ ယၢပ်ႇဢေႃႈ။ ႁဝ်းၶႃႈမိူဝ်းႁႃမႄႈယိင်းၼႆႉ တႃႇတေၵႂႃႇၵျိူၵ်ႈမၼ်းၸဝ်ႈၼႆႉ ၵေႃႉဢဝ်တိုၼ်းမီးႁႃႉ။ ဢူဝ်း တၢၼ်ႇၼၼ်ႉၼေႃႈ တၢၼ်ႇၼၼ်ႉၼႆၶႃႈၸဝ်ႈ။ ၵွႆးၵႃႈ ဢမ်ႇၸႂ်ႈႁိုဝ် သူမိူဝ်းဢုပ်ႇတူၺ်းလူး သူမိူဝ်းဢုပ်ႇတူၺ်းလူး မိူဝ်းဢုပ်ႇတူၺ်းမၼ်းၸဝ်ႈလူး မၼ်းၸဝ်ႈတေဝႃႈႁိုဝ်မႃး။ ဢေႃႈ ႁဝ်းၶႃႈမိူဝ်းဢုပ်ႇတူၺ်းႁႃႉဝႃႈ ပတ်ႉမိူဝ်း ႁႃႉ မၢတ်ႈၽွင်းမိူင်းၶဝ်မႃးလႄႈႁႃႉ။ ၼေႃႈ လႄႈၶႃႈၸဝ်ႈမႃးလႄႈႁႃႉ။ ဢလူဝ်ႇမီးသင်။ ၵွႆးၵႃႈ ႁဝ်းၶႃႈလႆႈလူင်းလၢႆးမိုဝ်းၵၼ် မိူဝ်ႈဝၼ်းၼၼ်ႉၼၼ်ႉ ပေႃးလႆႈ 4 ပီယဝ်ႉၼႆ ယႃႇထူးမုၼ်ၵၢၼ်ၸဝ်ႈၼၼ်ႉ ထုၵ်ႇလႆႈပူတ်းႁိုဝ် ဢမ်ႇထုၵ်ႇလႆႈပူတ်းဝႃႈၼႆ။ ႁဝ်းၶႃႈၼႆႉ ပဵၼ်ၵေႃႉဢၼ်ဢုပ်ႇၵၼ်ၶႃႈယဝ်ႉ။ ၵွႆးၵႃႈ ၸဝ်ႈႁဝ်းၶႂ်ႈႁဵတ်းၸိူင်ႉႁိုဝ်လီၶႃႈၼေႃႈ။ လႆႈ 4 ပီယဝ်ႉၶႃႈလူး။ ၸဝ်ႈႁဝ်းတေၸူးၶႃႈႁႃႉ၊ ၸဝ်ႈတေသိုပ်ႇႁဵတ်းၵႂႃႇထႅင်ႈၶႃႈ ဝၢၼ်ႈမိူင်းၼႆႉ ၸဝ်ႈႁဝ်းဝႃႈႁိုဝ်ၶႃႈၼေႃႈ တၢင်ႇႁူဝ်ၼေႃႈၸဝ်ႈ။ ဢမၢတ်ႈၽွင်းမိူင်းၶဝ် ႁဝ်းၽူႈပဵၼ်ၸဝ်ႈၵေႃႈ ငဝ်ႈႁဝ်းၵေႃႈဢမ်ႇၸႂ်ႈၶုၼ် ၵၢင်ၵေႃႈဢမ်ႇၸႂ်ႈၶုၼ် ဢၼ်ႁဝ်းၼႆႉတႄႉ ပဵၼ်သၢဝ် ပဵၼ်လုၵ်ႈသၢဝ်ၵႄႇ ပေႃးမုၼ်သုၼ်ႁုၼ်မူၵ်းတဝ်ႈၼၼ်ႉၼႃႇ မေႃလႆႈၸဝ်ႈလုၵ်ႈၸဝ်ႈလုၵ်ႈၶုၼ်ၵေႃႈ ၵွႆးၵႃႈ မၼ်းထုၵ်ႇပဵၼ်လႄႈ မၼ်းမႃးပဵၼ်ၽွင်းယၢမ်းၵႄႈဝၢင်းၵၢင်ဝူင်ႈ ၸဝ်ႈၶုၼ်ႁေႃၶမ်းသူတၢႆလႄႈ ၼၢင်းႁေႃၶမ်းသူပႆႇယႂ်ႇၼႆၵွႆး ၼႂ်းတၢင်း 4 ပီၵွႆး။ ၵွႆးၵႃႈ ယႃႇထူးမုၼ်ၵၢၼ်ၼၼ်ႉတႄႉ သူၶႂ်ႈပူတ်းၵေႃႈပူတ်းၵႃႈ သူၶႂ်ႈၶျႃႉၵေႃႈၶျႃႉၵႃႈ ဢမၢတ်ႈၽွင်းမိူင်းၶဝ်။ ဢၼ်ႁဝ်းၽူႈပဵၼ်ၸဝ်ႈ ယွၼ်းဢဝ်တႄႉတႄႉၼႆႉ ႁဝ်းတေၼႄလၢႆးမၼ်းၼေႃႈ။ ဢေႃႈ ယွၼ်းဢဝ်ၸိူင်ႉၵူၺ်းၶႃႈ။ ၼိုင်ႈ တိုၵ်ႉႁႂ်ႈလွၵ်းၼႃး ဢၼ်လႆႈမႄးဝႆႉၼႂ်း 4 ပီၼႆႉ ႁဝ်းၽူႈပဵၼ်ၸဝ်ႈယွၼ်းဢဝ်။ သွင် ဢမ်ႇဝႃႈၸၢင်ႉမႃႉဝူဝ်းၵႂၢႆး ၵူၼ်းၸၢႆးၵူၼ်းယိင်း ဢၼ်ၵိူတ်ႇၼႂ်း 4 ပီၼႆႉ ႁဝ်းယွၼ်းဢဝ်။ သၢမ် ငိုၼ်းၶမ်းဢၼ်ပိူၼ်ႈၵႃႉမျၢတ်ႈၶၢႆသုၼ်ႇၼႂ်း 4 ပီၼႆႉ ႁဝ်းယွၼ်းဢဝ်သဵင်ႈသဵင်ႈ ႁႂ်ႈပဵၼ်ၵူၼ်းၵဝ်မူတ်း ၶွင်ၵဝ်မူတ်း။ ယဝ်ႉ လုၵ်ႈဢၼ်လႂ်ၵေႃႈ မႃးလိူင်ႇၼႂ်း 4 ပီၼႆႉ ၵႆႉလူးၼႆ။ မၼ်းၵေႃႈပဵၼ်ၼႆ မိူဝ်းမွၵ်ႇၸဝ်ႈၼၢင်းဝႆႉၼႆ တီႈမၼ်းလိူဝ်ႁႅင်းယဝ်ႉၼႆ။ ႁိုဝ် ဢမၢတ်ႈၽွင်းမိူင်းၶဝ် ယၢပ်ႇဢေႃႈႁႃႉၸဝ်ႈ၊ ယၢပ်ႇႁိုဝ်ၼၼ်ႉ။ ၵူၺ်းၵႃႈ မၼ်းၸဝ်ႈယွၼ်းဢဝ်ၼႆႉ ၸၢင်ႉမႃႉဝူဝ်းၵႂၢႆး ၵူၼ်းၸၢႆးၵူၼ်းယိင်း ဢၼ်ၵိူတ်ႇၼႂ်း 4 ပီၼႆႉ မၼ်းယွၼ်းဢဝ်သဵင်ႈသဵင်ႈၶဝ် ႁႂ်ႈပဵၼ်ၶွင်မၼ်းၶဝ်ဝႃႈ။ သမ်ႉထႅင်ႈ တိူၵ်ႈတႃး တိူၵ်ႈၼႃးၽႃတၢင်ႉ ဢၼ်လႆႈမႄးလႆႈတႄႇဢဝ်ၼႂ်း 4 ပီၼႆႉၵေႃႈ မၼ်းယွၼ်းဢဝ်ၶဝ်ဝႃႈ။ သမ်ႉထႅင်ႈ ငိုၼ်းၶမ်းဢၼ်ပိူၼ်ႈၵႃႉမျၢတ်ႈၼႂ်း 4 ပီၼႆႉၵေႃႈ ယွၼ်းႁႂ်ႈပဵၼ်ၶူဝ်းၶွင်မၼ်းၶဝ်ဝႃႈၸဝ်ႈ။ ၵူၺ်းၵႃႈ ပဵၼ်ၶွင်မၼ်းသေတႃႉၵေႃႈ ၸဝ်ႈမၼ်းၵေႃႈ မၼ်းတေဢဝ်ၼၼ်ႉၶႃႈၼႃႈ။ ၸဝ်ႈမၼ်းၶိုၼ်းဢုပ်ႉၵၼ် ပိူင်ငိုၼ်းၶမ်းမၼ်းၶႃႈၼႃႈ။ ၸဝ်ႈႁႆႈၸဝ်ႈၼႃးၵေႃႈ ႁႂ်ႈဢုပ်ႉပိူင် ၸဝ်ႈႁႆႈၸဝ်ႈၼႃးမၼ်းၶိုၼ်းၼၼ်ႉၶႃႈ။ ပေႃးထၢၼ်ႈၼၼ်ႉၼႆ ပုၼ်ႈႁဝ်းမီးသင်လႃႇ၊ မီးၶႃႈၼႃႈ။ ၼႂ်း 4 ပီၼႆႉ ၶႃႈလႅၼ်ႁိုင်ပိူင်သႂ်ၼႆႉ ဢွၼ်တၢင်းၼၼ်ႉၼႆႉ မၼ်း တေမိူဝ်းလႄႈ။ ဢေႃႈ လႅၼ်မႃး ဢဝ်ၼေႃႈ လႄႈၶႃႈၸဝ်ႈ ႁိုဝ် ၵမ်းၸဝ်ႈၼၢင်းႁဝ်းတေမႃးၶႃႈ သတိတူဝ်လီလီၶႃႈ။ မၼ်းတေမႃးႁႅမ်ၵေႃႈဢႃႈ ဢမ်ႇႁႅမ်ႁႃႉ ဢမ်ႇႁႅမ်ၵေႃႈ သတိယူႇလႃႈ။ မၼ်းမေႃလၢႆးဢႃႈ မေႃႁႃႉ မႄႈယိင်းႁႃႉလူင် လုၵ်ႈၸဝ်ႈႁေႃၶမ်းႁဝ်းၶႃႈ။ မႃးႁူႉၵႂၢမ်းသူဝႃႈမႃးၼႆႉ လၢတ်ႈၵႂၢမ်းဢီႈၶေႃႈၼႆႉ ၵေႃႈၵႂႃႇပဵၼ် ၵေႃႈၶိုဝ်း ၵေႃႈႁႂ်ႈလႆႈသတိတူဝ်ဢႃႈ။ ၵေႃႈမႃးတွၼ်းယိၼ်း တေမႃးပီႈလႃႈ တေမႃးပေႃႉဢႃႈ။ ဢေႃႈ ၵူဝ် ဢၼ်ၼၼ်ႉတႄႉ ၸဝ်ႈယႂ်ႇၽိတ်းၸႂ်ၶဝ်လႄႈၼေႃႈ၊ ၵူဝ်ၵႃႈၸဝ်ႈယွႆႉ ၶဝ်ၶဝ်ဝႃႈၼႆႁႃႉၵႃႈ။ ၵူဝ်ယွႆႉၵေႃႈတေမီး ယွႆႉၵေႃႈတေမီး မၼ်းၵေႃႈ မၼ်းပႆႇမႃးသူဝႃႈၼၼ်ဝႆႉ မၼ်းၵေႃႈ ပိုတ်ႇတူၺ်းလီလီတႃႉ။ ၵမ်ႈၼမ်ၵေႃႈ မႃးႁၢင်ႈၶိူင်ႈႁၢင်ႈၽၢင် မၼ်းယင်းငၢမ်း ၸူးၼၢင်းလႂ်ၵေႃႈ ဢမ်ႇၵႃႈၶႃႈ၊ ၸူးၼၢင်းလႂ်ၵေႃႈ ဢမ်ႇၵႃႈၶႃႈ၊ ၸူးၼၢင်းလႂ်ၵေႃႈ ဢမ်ႇၵႃႈၶႃႈ ၼႆဝႃႈၼၼ်ၼေႃႈ။ ၸူးၼၢင်းၵႂႃႇၵွႆးၶႃႈလႃႈၼႆ။ ပေႃးၵႂႃႇၵေႃႈ တေလႆႈႁႃၶိူင်ႈႁွင်ႉၽၼ်ဝႆႉၶႃႈ ၸဝ်ႈၼၢင်းဢိူၺ်း ၼႆဝႃႈ။ ပေႃးၸဝ်ႈၼၢင်းႁွင်ႉၽၼ်ၼႆ မၼ်းတိုၼ်းၼၢဝ်ပီပီ။ မၼ်းၼၢင်းဝႃႈ ပီၼိုင်ႈၵေႃႈယဝ်ႉ ပဵၼ်ၵဝ်ႉၵေႃႈယၢပ်ႇ ၵေႃႈလႆႈမိူဝ်းၵႂႃႇတူၺ်းၵႂႃႇ။ ၵူၺ်းယိင်းႁၼ်ၵူၼ်းၸၢႆးတႄႉ ႁၼ်ပေႃးတၢႆတႄႉ ပေႃးႁၼ်လူး ဝႃႈၼႆလႄႈ မၼ်းၼၢင်းၵေႃႈပၼ်ႇၶိုၼ်ႈမိူဝ်း။ မၼ်းမိူဝ်းႁၼ်တႄႉ ၼင်ႈၵူၼ်ႇငူဝ်ႉၼွင်း မူၼ်ႈသူလမ်ၽိုတ်ႉ ၽိုတ်ႉၼိူဝ်ၵူႈငဝ်ႈၼႃႇ။ ၸႂ်ၼၢင်းယမ်ႉပိူင်ႈဢႄႇ ယမ်ႉသၼ်ႇယမ်ႉဝႆဢႃႈ။ တဵမ်မိူၼ်ဢီႇၶဝ်ၸိူဝ်းၼၼ်ႉၼႃႇ။ ဢီႇၶဝ်ၸိူဝ်းၼၼ်ႉ ပေႃးႁၼ်ဢဝ်ပီႈတၢႆၼၼ်ႉၵေႃႈ ဝႃႈတူၺ်းလူး။ ၸႂ်ၼၢင်းၼႆႉ မၼ်းပဵၼ်ႁၢင်ႈ ယုမ်ႉယုမ်ႉ မိူဝ်ႈၶုပ်ႉမိူဝ်ႈၵၢၼ်ၵေႃႈ မႂ်းၼေႃႈ ၼေႃႈ တီႈၶႃႈ။ ပီႈႁဝ်းမီးၵၢမ်ႇမႃးႁဵတ်းၶုၼ် ပီႈႁဝ်းမီးမုၼ်ႁႂ်ႈလႆႈမႃးပိူင်ႇမိူင်းလႆႈ 4 ပီ ယူႇလီၵိၼ်ဝၢၼ် ၵတ်းၸႂ်ၶေႃးသၢမ်းသၢဝ်ၶႃႈၼေႃႈ ပီႈႁဝ်းၶဝ်ၶႃႈၼေႃႈ။ လီယူႇၼႃႇဢေႃႈ။ ၼၢင်းလုၵ်ႉလႂ်မႃးၼႆႉ။ ဢေႃႈ ၶႃႈၶဝ်ပဵၼ်လုၵ်ႈ ၸဝ်ႈႁေႃၶမ်းမိူင်းၼႆႉ ဢၼ်ပေႃႈၶဝ်ၶႃႈ မႄႈၶဝ်ၶႃႈ သဵင်ႈၵၢမ်ႇသုတ်းဝုၼ်ႇၼႆလႄႈ ပႆႇထုၵ်ႇလႆႈႁဵတ်းၶုၼ်ၼႆလႄႈ ဢဝ်ပီႈႁဝ်းၶဝ်မႃးဢုပ်ႉပိူင်ႇဝႆႉၶႃႈဢေႃႈ။ ဢေႃႈ ပဵၼ်လုၵ်ႈၸဝ်ႈပေႃႈၸဝ်ႈမႄႈႁဝ်း ၸိူဝ်းသဵင်ႈၵၢမ်ႇသုတ်းဝုၼ်ႇၼၼ်ႉႁႃႉၼႆ။ ၸႂ်ႈၶႃႈဢေႃႈ။ လီလီ ၸိုဝ်ႈၼၢင်းဝႃႈႁိုဝ်၊ ၸိုဝ်ႈၼၢင်းဝႃႈႁိုဝ်။ ဢေႃႈ ၼၢင်းသဵတ်ႈၸႃႇလီႇဢေႃႈ။ ဢေႃႈ ၼေႃႈ ၼေႃႈ လဵဝ် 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 လဵဝ်။ ၵွႆးၵႃႈ ပီႈႁဝ်းၶဝ် မႃးႁဵတ်းၶုၼ် 4 ပီၼႆႉ ယွၼ်းဢဝ်သူးတေႃႇလၢပ်ႈတေႃႇၸိူင်ႉႁိုဝ်ၶႃႈၵေႃႈ ၶႃႈယွၼ်းၼႆလႄႈ တွင်းပၼ်ႇထၢမ်တူၺ်းၶႃႈလူး။ ဢေႃႈ မဝ်ၼမ် ပီႈယွၼ်းဢဝ်တိုၵ်ႉႁႆႈလွၵ်းၼၢၼ်းမႄႈၼႂ်း 4 ပီ၊ ပီႈယွၼ်းဢဝ်ငိုၼ်းၶမ်းပိူၼ်ႈၵႃႉလီၼႂ်း 4 ပီ၊ ပီႈယွၼ်းဢဝ်လုၵ်ႈယိင်းလုၵ်ႈၸၢႆး ၵႂၢႆးဝူဝ်းဢုၵ်ႉၸႃႇပိတ်ႉၸေး ၵိူတ်ႇၼႂ်း 4 ပီ။ ဢၼ်ၼႆႉ ဢဝ်ယွၼ်းဢဝ်ပဵၼ်ၶွင်ၵဝ်သဵင်ႈသဵင်ႈ၊ ႁႂ်ႈမၼ်းပဵၼ်ၵူၼ်းၵဝ် ဝူဝ်းၵဝ် ၵႂၢႆးၵဝ် ၸၢင်ႉၵဝ် မႃႉၵဝ် ႁႆႈၵဝ် ၼႃးၵဝ် သဵင်ႈသဵင်ႈ။ လိူဝ်ၼၼ်ႉ ဢၼ်ႁဵတ်းဢွၼ်တၢင်းၼၼ်ႉတႄႉ ပီႈဢမ်ႇဢဝ်ႁႂ်ႈမဵဝ်း ပီႈဢမ်ႇဢဝ်ႁႂ်ႈမဵဝ်း၊ ဝူဝ်းၵိူတ်ႇဢွၼ်တၢင်းၵေႃႈဢမ်ႇဢဝ်၊ ၵႂၢႆးၵိူတ်ႇဢွၼ်တၢင်းၼၼ်ႉၵေႃႈဢမ်ႇဢဝ်။ တိုၵ်ႉႁႆႈလွၵ်းၼႃး ဢၼ်သူလႆႈမႄးဝႆႉ တႄႇဝႆႉဢွၼ်တၢင်းၼၼ်ႉၵေႃႈ တိုၼ်းဢဝ်၊ ဢဝ်ၼႂ်းလၵ်းထၢၵ်ႈၵဝ် 4 ပီၼႆႉၵွႆး။ ဢူဝ်း ပေႃးပီႈဢဝ်ၵႂႃႇၼႂ်း 4 ပီၼႆႉၵေႃႈ ၸၢင်ႈၵိုတ်းထၢင်ႇၶႃႈ၊ ပႃႈလင်မၼ်း လဵဝ်ၵေႃႈလဵဝ် ဢၼ်လူႉၵေႃႈလူႉၶႃႈယဝ်ႉ။ ၼႂ်းဢလၵ်းထၢၵ်ႈပီႈဢဝ်ၶဝ်ၼႆႉၵွႆးၶႃႈလူး၊ ဢၼ်တႄႇဝႆႉမႄးဝႆႉလႆႈၶႅမ်ႉၼႃႇၼႆႉ ဢၼ်လီလူလီတူၺ်းလႆႈ ၸရိူၼ်းၵူႈႁိူၼ်းၵူႈယေး ပဵၼ်သထေးၵူႈၵေႃႉ ၵူႈၵေႃႉၼႆႉ ပဵၼ်ၼႂ်းလၵ်းထၢၵ်ႈၼႂ်းမိုဝ်းပီႈဢဝ်ၶဝ် 4 ပီၼႆႉၶႃႈဢေႃႈ။ ၼႆႁိုဝ်ၶႃႈလႃႇ ဝူၼ်ႉတေႃႇၼွင်ႉၶႃႈလူး။ ၵွႆးၵႃႈ ၸၢႆးႁိုဝ် ၼၼ်ႉ ၼႂ်း 4 ပီၼႆႉ ပေႃးပီႈဢဝ်ၵႂႃႇမူတ်းမူတ်း ၸၢင်ႈႁိုဝ်ၶႃႈလႃႇ။ ၸႂ်ႈႁိုဝ်လႃႇ။ ဢဝ် ႁဝ်း ပေႃႈမႄႈၼွင်ႉၵျေးၸူးၼၼ်ႉ မိူဝ်ႈၼႆႉမီးလႃႇ။ ဢၼ်ၼႆႉ ၽူႈလၵ်ႉၵူၼ်းၸူၼ်ၵေႃႈ ႁၢႆယဝ်ႉလူး၊ ဢီႈသင်ၵေႃႈ ႁၢႆမူတ်းလူး။ ဢေႃႈ ႁၢႆတႄႉၶႃႈယဝ်ႉ။ ၵူၺ်းၵႃႈ ၼင်ႇႁိုဝ်လႄႈ ထိူၼ်ႇယႃႇႁႂ်ႈလႆႈ ယႃႇထိူၼ်ႇယႃႇႁႂ်ႈလႅဝ် ပၢင်တၢႆႁႂ်ႈလႆႈၼႆႉ တေဝူၼ်ႉၸိူင်ႉႁိုဝ်ၶႃႈလႃႇပီႈ။ ၼၼ်ႉတႄႉ ၼၢင်းယႃႇပေၸႂ်လမ်ၼေႃႈ။ လၢတ်ႈၼမ်ၵေႃႈ ႁႂ်ႈသူပ်းပိုတ်ႇ၊ လၢတ်ႈၼမ်ၵေႃႈ ႁႂ်ႈႁိူဝ်ႉလႂ်ၵေႃႈ မၼ်းယဝ်ႉ ႁႂ်ႈလၢတ်ႈ လၢတ်ႈဝႆႉ ၶႅၼ်းႁႂ်ႈဝႆႉလၢတ်ႈ။ ႁၢႆႉ ပေႃးႁၢႆႉၼႃႇယူႇ။ ၸဝ်ႈမဵဝ်းမၼ်းၶႃႈယဝ်ႉ ၸဝ်ႈၼၢင်းႁဝ်း ၸဝ်ႈၼၢင်းႁဝ်း လဝ်ႈဝႃႈလဝ်ႈ ပၢင်ႇသုင်ႁိူင်း ၼႃႈပေႃးတၼ်းၶမ်းသုၵ်ႈ။ မၼ်းၼၼ်ႉ ပဵၼ်ၵူၼ်းႁၢင်ႈၸႃႉႁၢင်ႈၸႃႉ သမ်ႉလႆႈမႃးသွၼ်ႉတေႃႇၼႃႈၼၢင်းပိူၼ်ႈဝႃႈၶႃႈယူႇ၊ ပိူၼ်ႈၸီႉမိုဝ်းတမ်ၵွင်ႈၵေႃႈၶႃႈယူႇ။ ဢမၢတ်ႈၽွင်းမိူင်းၶဝ် ဝႃႈႁိုဝ်ၵေႃႈယဝ်ႉဝႃႈ ဢဝ်တၢႆၼၼ်ႉပဵၼ်ၽင်လႃႈ၊ ဢဝ်ၵူၼ်းႁၢင်ႈၸႃႉၼႆႉၵေႃႈ ပွင်တၢႆၵွင်ၽၢတ်ႇႁဝ်း၊ ဢဝ်ၵူၼ်းလဝ်ႈၼႆႉၵေႃႈ ပွင်ႁဝ်းတၢႆၵေႃႈ သမ်ႉၽၢတ်ႇၶဝ်။ ဢဝ်ၵူၼ်းလဝ်ႈၼင်ႇၵၼ် ပေႃးၶဝ်တၢႆလႄႈ ႁဝ်းၵေႃႈသေလၢႆၶဝ် ႁႂ်ႈႁွင်ႉႁႆႈႁႆႈၵူၺ်းဢႃႈ။ ဢဝ်ၵူၼ်းႁၢင်ႈၸႃႉ ပေႃးၶဝ်တၢႆတၢင်းႁဝ်းလႆႈလီ ႁဝ်းဢမ်ႇပေႃးသေလၢႆ။ ပေႃးႁဝ်းတၢႆတၢင်းၶဝ်လႆႈ ၶဝ်လႆႈသေလၢႆႁဝ်း။ ပေႃးဢဝ်ၵူၼ်းလဝ်ႈၼႆႉ ပေႃးၶဝ်တၢႆ ႁဝ်းသေလၢႆၶဝ်ၼႃႇ။ ၸႂ်ႈႁိုဝ် ဢဝ်ၵူၼ်းႁၢင်ႈၸႃႉၼႆႉယဝ်ႉ ၸႂ်ႉၸႂ်သၢၵ်ႈသႃႇ ပေႉ မၼ်းပေႉတူဝ်ယူႇ မၼ်းပေႉႁၢင်ႈ။ ႁဝ်းၵႂႃႇယူႇ မၼ်းၵႂႃႇယူႇၵႃႈလႂ်ၵေႃႈ ႁဝ်းလိုမ်းၸႂ်။ ၵူၼ်းလဝ်ႈတေႃႇၵူၼ်းလဝ်ႈ ႁူမ်ႈၵူဝ်ပိူၼ်ႈၵဝ်း မၼ်းပဵၼ်ၼၼ်ၵေႃႈ ၸႂ်ႈႁိုဝ် ဢဝ်ၵူၼ်းႁၢင်ႈၸႃႉၼႆႉ ဢမၢတ်ႈၽွင်းမိူင်းၶဝ်။ ဢေႃႈ ၸဝ်ႈၼၢင်းၵေႃႈ ပေႉၸႂ်ဝႃႈၼၼ်ၼေႃႈ။ ဢူဝ်း ပေႉၸႂ်။ လၢႆဝၼ်းႁႃႉ လႆႈသွင်ႇမင်ႇၵလႃႇ။ လိူဝ်လႆႈ 7 ဝၼ်း သၢင်ႈဢဝ်မိင်ႈဝႆႉလႃႈ။ ပေႃး 7 ဝၼ်းမႃးတႄႉ သွင်ႇမင်ႇၵလႃႇၵမ်းလဵဝ်ဢႃႈ။ ဢေႃႈ လီၶႃႈ လီၶႃႈ။ ၸူမ်းၶႃႈဢႃႈ။ ႁဝ်းၶႃႈၼၢင်း ႁဝ်းၶႃႈလႆႈဢဝ်ၵႂၢမ်းၸဝ်ႈၼၢင်းႁဝ်းဝႃႈ ႁဝ်းၶႃႈတႄႉ ဢမ်ႇၽွင်းလိူဝ်လၢတ်ႈလႆႈၶႃႈ၊ ဢမ်ႇၽွင်းလိူဝ်လွတ်ႈလႆႈၶႃႈ။ ၸဝ်ႈၼၢင်းဢဝ်ဢၼ်လႂ်ဢဝ်ဝႃႈၼၼ်ႉၼႃႇ။ ဢမၢတ်ႈၽွင်းမိူင်း ႁဵတ်းလိၵ်ႈသၢင်ႈၼႃႇမႃး လိူဝ်ၼႆႉ 7 ဝၼ်း တေလႆႈမႃးႁဵတ်းၵိၼ်ၶႅၵ်ႇဝႅၵ်ႇငၢၼ်း ၵိၼ်ၶႅၵ်ႇဝႅၵ်ႇလိူဝ်ႈ ၸဝ်ႈၼၢင်းႁဝ်းလႄႈတင်း ၸဝ်ႈႁေႃၶမ်း ၸဝ်ႈႁေႃၶမ်းလမ် ၸဝ်ႈထမ်းမူး တေလႆႈႁႅၼ်းၶူဝ်းသွၼ်ႉႁႃၵၼ် ဢွၼ်ၵၼ်မႃးလူမႃးတူၺ်း မႃးပၼ်ဢဵၼ်ပၼ်ႁႅင်း။ ဢႃးလူဝ်း ၽႂ်ၵေႃႈဝႃႈ မွင်းထိုင် 7 ဝၼ်းဢႃႈ ဢၢႆႈၵေႃႈၶႂ်ႈမိူဝ်းႁၼ်ၼႃႇ မင်ႇၵလႃႇၼႆႉ ပဵၼ်ႁိုဝ်လူင်ဝႆႉ။ ဢႃးလူဝ်း မိူဝ်ႈမတ်ႉမႆႈတိၼ်မႆႈမိုဝ်းၼႃႇ ၶႂ်ႈႁၼ်ၼႃႇ မိူဝ်ႈၶဝ်ၵိၼ်ၶဝ်ႈလူၺ်ႈၵၼ် ၶႂ်ႈႁၼ်ၼႃႇ ၶႂ်ႈမိူဝ်းၼႃႇၼေႃႈ။ ဢႃးလူဝ်း ၵူၼ်းၶႂ်ႈမႃးၼႃႇ ၵူၼ်းၸၢႆး မီးလႄႈ မိူဝ်းတႄႉ ပေႃးမိူဝ်းၵေႃႈ ပေႃးႁၼ်ၵေႃႈ ၵူၽၼ်းပၢႆႈၼႃႇ။ ၵမ်ႈၽွင်ႈဝႃႈ မိူဝ်ႈပၼ်ပၢႆႈ မတ်ႉဝႆႉႁေမိူဝ်း ပေႃးတေမိူဝ်းၸႂ်ႉဢူႈ မတ်ႉဝႆႉႁေၵဝ်တႄႉ ၽၼ်ၵဝ် ၸဝ်ႈမႄႈႁွင်ႉၽၼ်ၼႆႉ မႃး လူဝ်ႇဝၢင်းဢီႈႁႃႉ တေႁႃႉလႆႈမိူဝ်းတူၺ်းမႃး ပေႃးတေမိူဝ်းဢၼ်ႁွင်ႉၽၼ်ၶွင်ၵႂႃႇမိူဝ်းလူင်းၶဝ်တႄႉ မတ်ႉဝႆႉႁေၵႂႃႇမိူဝ်း။ ဢႃးလူဝ်း ဢူဝ်း ၵူၼ်းၶႂ်ႈမႃးၼႃႇ လႆႈသီႇၶိုၼ်း ႁႃႈၶိုၼ်း ပေႃးလႆႈမႃးႁႃႈၶိုၼ်းၼေႃႈ ၸဝ်ႈထမ်းမူးၼႆႉ ဢူမ်ၼၢင်းသႅင်ဢေႇ မိူဝ်ႈလဵၼ်ႈၼၢင်းၵမ်းၼႆႉ သုတ်းတွင်းဝႃႈ ပေႃးပႃႇရမီႇၵဝ်ၸေႈ သင်ႇၶေႇၸေႈ ပေႃးၼႆၸိုင် ႁႂ်ႈၵဝ်လွၵ်ႇၶၢပ်ႈၵဝ်ၶိုၼ်းၼႆႉ ပေႃးၵဝ်လူဝ်ႇႁိုင်ႁၢင်ႈၸႃႉ ႁိုင်ႁၢင်ႈၸႃႉၶိုၼ်း သႅင်ၸဝ်ႈၵျေးၸူးၸွႆႈၵဝ်ႁေၵမ်းၶႃႈၼႆ ဢူမ်သႅင်ႁေသုတ်းတွင်းၼႆၵေႃႈ လွၵ်ႇၶၢပ်ႈဢွၵ်ႇမိူၼ်ၶီႈၵျႃး လဝ်ႈလဝ်ႈ ၵမ်းၼႆႉ မိူဝ်းတွႆႇၽၵ်းတူၼွင်ႉ တွင်ႉတွင်ႉတွင်ႉ ၵမ်းၼႆႉ ၼၢင်းၶဝ်ငွၵ်ႈတူၺ်းဢႃႈ။ ဢေႃႈ ၽႂ်ၶႃႈ။ ႁဝ်းၶႂ်ႈမိူဝ်းလႄႇၸဝ်ႈၼၢင်းသူ။ ဢေႃႈ ၸဝ်ႈယူႇလႂ်ၶႃႈ။ ႁဝ်းပဵၼ်ၶုၼ်ႁေႃၶမ်းမိူင်းၵႆ။ ဢေႃႈ ႁဝ်းၶႃႈမိူဝ်းထၢမ်လႄႈၸဝ်ႈၼၢင်းၶႃႈလႄႈၼႆ ၶုၼ်ႁေႃၶမ်းလုၵ်ႉမႃး။ ၸဝ်ႈၼၢင်း ၸဝ်ႈၼၢင်းၼႆ ၼႆဝႃႈ ပီႈႁေႃၶမ်းမိူင်းၵႆ ၸၢင်ႈၸႂ်ပႆမႃးလႄႇၸဝ်ႈၼၢင်းၶႃႈဝႃႈ ၶမ်ႈၼႆႉ ဢလူဝ်း ၼႃႈပေႃးႁိုဝ်သၢင်ဝၢင်း ၶႅမ်ႉၶႅမ်ႉ ၸဝ်ႈၼၢင်းဢိူၺ်း။ မႃးတွႆႇၽၵ်းတူႁဝ်းၶႃႈတူၺ်း ၵမ်းမိူဝ်ႈတႃဝႃႈလၢႆး ၵူၼ်းၸၢႆးၵၼ်ၵေႃႈ မိူၼ်ၵၼ်ၼႆႉ ပိူၼ်ႈလႆႈလဝ်ႈတႄႉ။ ၶႂ်ႈမႃးလႄႇၸဝ်ႈၼၢင်းၼေႃႈ လႆႈၽုၺ်ႇပၼ်တၢင်းၶဝ်ႈမႃးၶႃႈႁိုဝ်။ ၽုၺ်ႇၵေႃႈၽုၺ်ႇလူးဝၼ်းလႄႈ ပၵ်းပိူင်မႃးၵႆ ပေႃးၸဝ်ႈမႃးဢုပ်ႇမႃးၵဝ်း ၸဝ်ႈၼၢင်းႁဝ်းၼႆႉ ၸႂ်ပိူင်ႈယူႇ။ ဢၼ်လႆႈလၢတ်ႈဝႆႉဝႃႈ မိူဝ်ႈသိုၼ်းတႄႉ ယုမ်ႇပဵၼ်ၼႆယူႇ ၸဝ်ႈၼၢင်း ႁၢင်ႈမၼ်းၵႃႈၵၼ်ၼႃႇ။ ၵွၼ်ႇၸဝ်ႈၼၢင်းႁဝ်းၵႂႃႇလၢတ်ႈဝႆႉ ႁဝ်းၶႃႈယင်းႁတ်းတူၺ်း ၵေႃႉၼႆႉတႄႉ ၼမ်ထူၼ်ႈဢဝ် ၸဝ်ႈၼၢင်း။ တၢင်းၼၼ်ႉတႄႉၵေႃႈ မီးတီႈသုပ်းလႄႈ ၵႂၢမ်းဝႆႉ ဢီႈၶဝ် ဢီႈၶဝ် ပွႆႇၶဝ်မႃးတူၺ်းၵႂႃႇ။ ၶဝ်ၵေႃႈ ၽုၺ်ႇၽၵ်းတူ ၵလၵ်းၵၵ်း ၵိၵ်ႉၵွၼ်ႇမၼ်းၵေႃႈ ဢေႃႈ ၶဝ်ႈမႃးၶႃႈ။ ၵျႃႉၶဝ်မိူဝ်းတႄႉ ဢၢႆလႄႈ ၸိူင်ႉၼင်ႇၶဝ်တူၺ်းလႄႈတႄႉ ၶဝ်ၸွမ်းတူၺ်း မိူဝ်းၸွမ်းတူၺ်း ၶဝ်ၸွမ်းတူၺ်း မိူဝ်းၸွမ်းတူၺ်းတႄႉ လူဝ်ႇၵဝ်ၽွင်ႈ ၶူပ်းသီႇသူပ်း ပေႃးၶႂ်ႈၶၢတ်ႇလႆႈ ယင်းဢမ်ႇႁူႉတူဝ်ၼႃႇ။ ဢူဝ်း လဝ်ႈတႄႉလဝ်ႈဝႃႈ ၼၢင်းၵေႃႈ ၵေႃႇၸေႃးတၢၼ်ႇသေလႄႈ မႃးသိုပ်ႇပၼ်မၼ်း ဢႅပ်ႇပူႇလႅၼ်ယႃႈ မႃးၶျႃႉဝႆႉပၼ်မၼ်း။ ၼေႃႈ ၼမ်ႉၼၼ်ႉၵဵပ်းၼဵင်ႈၶူဝ်မႃးႁဵတ်းဝႆႉပၼ်မၼ်းသေ ၸေႇၸူႇၸူႇ မၼ်းၶိုၼ်ႈမႃးၼင်ႈ ၼၢင်းၵေႃႈမႃးၶႃႈၸႃႉမၼ်းၼႃႇ။ ဢေႃႈ ပီႈၶုၼ်ႁေႃၶမ်းမိူင်းၵႆဢေႃႈၶဝ် ယူႇဝၢၼ်ႈလႂ်မိူင်းလႂ်ၶႃႈ။ ဢေႃႈ ယူႇလႅၼ်ပႅၼ်ပိုၼ်ႉမိူင်း ယူႇဝၢၼ်ႈၵႆမိူင်းယၢဝ်းပုၼ်ႉ ၼၢင်းၼွင်ႉဢိူၺ်း။ ဢေႃႈ ၽႅဝ်မႃးၼႂ်းဝၢၼ်ႈႁဝ်းမိူင်းႁဝ်းၶႃႈၼႆႉ လၢႆလၢႆဝၼ်း လၢႆလၢႆလိူၼ် လၢႆလၢႆပီယဝ်ႉၶႃႈ။ ဢေႃႈ ဢဝ်မႃးမိူဝ်ႈဝႃးဝႆႉ။ ဢေႃႈ မႃးၶၢႆၵႃႉၶႃႈ။ ၵႃႈၵႃႈၵႃႈၵူႈမဵဝ်း ၶူဝ်းၵေႃႈပႃး ယင်းၵေႃႈပႃး ၶႃႈၼႆႉ ပၢင်ႇလူင်တူင်ႈၼႃးၼိူဝ်ပုၼ်ႉၼႆႉ။ ဢေႃႈ ၶၢတ်ႇသဵင်ႈဢဝ်ၶႃႈယဝ်ႉ။ ဢၼ်ၶၢတ်ႇၵေႃႈမီး ဢၼ်ၶၢတ်ႇၵေႃႈမီး မၼ်းထုၵ်ႇၸႂ်ပီႈၼွင်ႉၵူႈၵေႃႉၵေႃႈလူးၼေႃႈ။ ၸႂ်ႈၶႃႈဢေႃႈ။ ပီႈၼွင်ႉမိူင်းႁဝ်းၶႃႈၼႆႉတႄႉ ပေႃးဝႃႈၶၢႆပေႃးတႄႉ လီၵေႃႈယွမ်း လီၵေႃႈယွမ်း ၶဝ်ဢဝ်ၶႃႈဢေႃႈ။ ပေႃးဝႃႈၶၢႆၵႃႈတႄႉ ၽွမ်ႉမၢင်လီတၢၼ်ႇလႂ်ၵေႃႈ ၶဝ်ဢမ်ႇၶျူးၵျိူဝ်းၶႃႈ။ ပီႈဢဝ်ၶဝ်ၶႂ်ႈလူဝ်ႇၶၢႆပေႃးဢေႃႈ။ ပီႈၼွင်ႉမိူင်းၼႆႉ ပေႃးၶၢႆပေႃးၼႆ ၶဝ်ဢဝ်ၼေႃႈ။ ဢဝ်ဢေႃႈ ဢဝ်ဢေႃႈ။ မိူင်းၼႆႉ မိူင်းပေႃးၶႃႈလူင် ပီႈဢိူၺ်း၊ ပေႃးမၼ်းပေႃးယဝ်ႉ မိူဝ်ႈၼႆႉတႄႉ ၽႂ်ၵေႃႈဢဝ်ဢေႃႈ။ ဢေႃႈ ၼေႃႈ။ ပေႃးမႃးၶၢႆၶူဝ်းပေႃးတႄႉ ပီႈၼွင်ႉမိူင်းၼႆႉ တေဢဝ်ၼေႃႈ။ ပေႃးမႃးၶၢႆၸဝ်ႈပေႃးတႄႉ ပီႈၼွင်ႉမိူင်းၼႆႉ မီးၽႂ်ဢဝ်ဢေႈ။ ဢေႃႈ ဢလင်ၵမ်ႉၵေႃႉၼေႃႈပီႈ၊ ၶၢႆပေႃးတၢၼ်ႇလႂ်သေတႃႉၵေႃႈ ပေႃးမီးယဝ်ႉၼၼ်ႉတႄႉ ဢမ်ႇဢဝ်ၶႃႈယဝ်ႉ၊ ပေႃးပႆႇမီးတႄႉ တေဢဝ်ၶႃႈၵႃႈ။ ၶၢႆၶူဝ်းပေႃးၵေႃႈ ပေႃးပိူၼ်ႈမီးယဝ်ႉတႄႉ တေဢမ်ႇဢဝ်ၶႃႈ။ ၶၢႆပႃးၸဝ်ႈပေႃးၵေႃႈ ပေႃးပိူၼ်ႈမီးယဝ်ႉတႄႉ တေဢမ်ႇဢဝ်ၶႃႈယဝ်ႉပီႈ။ ဢေႃႈ ၼၢင်းၶဝ်လူး မိူဝ်ႈလဵဝ်ၼႆႉ ပဵၼ်တူလႅတ်ႈၶိုၼ်းလႅဝ်း ဢမ်ႇၸႂ်ႈႁႃႉ။ ဢေႃႈ မိူဝ်ႈလဵဝ်တႄႉ ပဵၼ်တူလႅတ်ႈၶိုၼ်းလႅဝ်းၶႃႈပီႈဢိူၺ်း။ ပေႃးထႅဝ်မိူဝ်ႈၽုၵ်ႈမိူဝ်ႈႁိုဝ်းတႄႉ ဢမ်ႇလႅပ်ႈဢမ်ႇလႅဝ်းယဝ်ႉၶႃႈယဝ်ႉ။ ၼမ်ႉၵေႃႈၸမ်တဝ်ႈ ၶဝ်ႈၵေႃႈၸမ်ယၢပ်ႇ ၵေႃႉၶႅပ်ႇၶၢင်ႈဝၼ်းၶိုၼ်းၵေႃႈထိုင်ၶႃႈယဝ်ႉ။ မိူဝ်ႈႁိုဝ်းဝႆႉၶႃႈယဝ်ႉ။ ႁႃးၶိုၼ်းၶမ်ႈၼႆႉ ႁူၵ်းၶိုၼ်းၶမ်ႈၽုၵ်ႈၵေႃႈၶႃႈလူး။ ဢေႃႈ ၼမ်ႉၸမ်တဝ်ႈ ၶဝ်ႈၸမ်ဢႅပ်ႇ တေၶႅပ်ႇၶၢင်ႈ လုၵ်ႈၶုၼ်ႁေႃၶမ်းမိူင်းလႂ်လႃႇဢေႈ။ ဢေႃႈ ဢၼ်တီႈ ဢဝ်ၵႆၶႃႈ ပီႈဢိူၺ်း၊ ဢဝ်ၵႆၶၼ်ႈပႆၵႂႃႇ ၶၼ်ႈဢၼ်တိၼ်ၵူဝ်ႈ ၶၼ်ႈဢၼ်သိၼ်ႈၵူမ်ႈ။ ၶီႇၸၢင်ႉၵႂႃႇၵေႃႈ ၼၢင်းၶၢၼ်ႉၶီႇၸၢင်ႉ၊ ၶီႇမႃႉၵေႃႈ ၼၢင်းၶၢၼ်ႉၶီႇမႃႉၶႃႈ။ ပိူၼ်ႈမႃးၶိုၼ်ႈၶူၺ်ႁဝ်းၵေႃႈ ပိူၼ်ႈတေဢမ်ႇပဵၼ်လႆႈ ၶၢဝ်းတၢင်းၵႆၶႃႈၼေႃႈ။ ပေႃးပၼ်ၶီႇမႃႉပႆၵေႃႈ တိၼ်မႃႉၶတ်း၊ ၶီႇၸၢင်ႉပႆၵေႃႈ တိၼ်ၸၢင်ႉၵူၼ်ႈ။ ဝူၼ်ႉၸိူင်ႉၼႆလႄႈ ၵေႃႈၵႅၵ်ႉၼွၵ်ႈၼႅၵ်ႈ ဢဝ်ႁိမ်းႁဝ်းၶႃႈၼႆဝႆႉဢေႃႈ။ ဢဝ်ၵေႃႉလႂ်လႃႇၼၼ်ႉ။ ဢဝ်ပီႈၶုၼ်ႁေႃၶမ်း ဢႃႈ လမ်ဢၼ်မႃးဢုပ်ႉမိူင်း 4 ပီၼႆႉၶႃႈဢေႃႈ။ ဢေႃႈ ဢၢႆႈလမ်ထမူင်းႁႃႉ။ ၸႂ်ႈဢေႃႈ။ ဢၢႆႈၼိုင်ႈၶူဝ်းယၢင်ၵေႃႈ လမ်တိၵ်းတိၵ်းႁႃႉ။ ၸႂ်ႈဢေႃႈ။ ဢၢႆႈလၵ်းၵႃးဢိုၼ်ၶဝ်ႁႃႉ။ ၸႂ်ႈဢေႃႈ။ ဢေႃႈ ဢၢႆႈၼႃႈသဝ်းတႃတူႇႁႃႉ။ ၸႂ်ႈဢေႃႈ။ ဢူႈၸဝ်ႈဢဝ်မႄႈၸဝ်ႈၵေႃႈ ဢူႈမႄႈယင်းဢမ်ႇမီးၼွင်ႉ ႁဵတ်းလႄႈၼွင်ႉၶဝ်သမ်ႉၵၢဝ်ႇၸိူင်ႉၼၼ်ၼႃႇ။ ဢေႈ ၸႂ်ႈၶႃႈလႃႈ။ ၵွပ်ႈပိူဝ်ႈမၼ်းမႃးပိူင်ႇမိူင်းႁဝ်းၶႃႈၼႆႉ 4 ပီ ဝၢၼ်ႈၵေႃႈလီ မိူင်းၵေႃႈၵျႃႉ ၵႃႉၵေႃႈငၢႆႈ ၶၢႆၵေႃႈၶၢတ်ႇ ၵၢတ်ႇၵေႃႈဢမ်ႇပွႆး ပွႆးၵေႃႈဢမ်ႇဝၢႆး ၸၢႆးၵေႃႈလီတေႃႇယိင်း ယိင်းၵေႃႈလီတေႃႇၸၢႆး ၵႂၢႆးၵေႃႈလီ မႃႉၵေႃႈလီ ဝူဝ်းၵေႃႈလီ ၵႂၢႆးၵေႃႈလီ ၼႂ်း 4 ပီၼႆႉ တိုၵ်ႉႁႆႈၵေႃႈပွတ်း တိုၵ်ႉၼႃးၵေႃႈၵၢင်ႈ ႁဝ်းၶႃႈၸၢင်ႈပဵၼ်သထေးၵူႈႁိူၼ်း ၵူႈႁိူၼ်းလႄႈ မၼ်းသမ်ႉယွၼ်းဢဝ်ၸိူဝ်းၼၼ်ႉ ႁဝ်းၶႃႈၵေႃႈဢမ်ႇပၼ်လႆႈလႄႈ ၼင်ႇႁိုဝ်ပဵၼ်ပုၼ်ႈသုၼ်ႇတူဝ်ႁဝ်းၶႃႈ ၵေႃႉလဵဝ်ၵေႃႉလဵဝ် ၵေႃႉလဵဝ်ၵေႃႉၼိုင်ႈၼႆလႄႈ ႁဝ်းၶႃႈၵေႃႈယွၼ်း ႁဝ်းၵေႃႈပဵၼ်လုၵ်ႈပဵၼ်မေးလႄႈ ဢုၵ်ႉၸႃႇပိတ်ႉၸေး ဝၢၼ်ႈမိူင်းမိူင်းၽၢႆ တင်းသဵင်ႈတင်းလၢႆလႄႈ ႁဝ်းၶႃႈတေလႆႈပိူင်ႇၶိုၼ်းၶႃႈဢေႃႈ ပီႈဢိူၺ်း။ ပေႃးမၼ်းဢဝ်ၵႂႃႇႁဵတ်းၼႂ်း 4 ပီၼၼ်ႉတႄႉ မၼ်းပဵၼ်လႄႈ ႁဝ်းၶႃႈၵေႃႈ ၶၢမ်ႇတႅင်ႇတုၵ်းတုၵ်းတႅၵ်ႇတႅၵ်ႇလႄႈ လႅၵ်ႈတူလႅၵ်ႈၸႂ် ဢဝ်ယဵၼ်းပဵၼ်မီးမၼ်းၵႂႃႇ ႁဝ်းၶႃႈတေဢဝ်ဝၢၼ်ႈမိူင်းႁဝ်းၶႃႈၶိုၼ်းၶႃႈဢေႃႈ။ ဢေႃႈ ပေႃးၼၼ်ၼႆ ပေႃးဢဝ်မၼ်းပဵၼ်ၽူဝ်ၼႆ သူသမ်ႉတေဝိတ်ႉၼႃႈမႄႈ ဝိတ်ႉၼႃႈပဵၼ်ၶႄႇ မႄႈၼႃႈပဵၼ်မၢၼ်ႈၵႂႃႇယဝ်ႉၼေႃႈ။ ပေႃးမၼ်းထုၵ်ႇၸၢၼ်ႈမႃးၵေႃႈ သူတေၸၢၼ်ႈဝႆးဝႆးဢဝ်ၶႃႈတေႃႈ။ ဢေႃႈ ဢမ်ႇၸၢၼ်ႈၼေႃႈၶႃႈယဝ်ႉပီႈ၊ မၼ်းၵေႃႈၸၢင်ႈလီယူႇၶႃႈလူး။ ဢဝ်လမ်လမ်ၼႆၵေႃႈ ႁဝ်းသုမ်းပၢၼ်သၢဝ်၊ ဢဝ်ၶၢဝ်ၶၢဝ်ၼႆၵေႃႈ ႁဝ်းသုမ်းပၢၼ်သၢဝ်ႁဝ်း၊ မၼ်းမိူၼ်ၵၼ်ၶႃႈယဝ်ႉ ပီႈဢိူၺ်း။ ဢဝ်ၵူၼ်းလဝ်းၼႆၵေႃႈ သုမ်းပၢၼ်သၢဝ်ႁဝ်း၊ ဢဝ်ႁၢင်ႈလႃႉ ႁၢင်ႈၸႃႉ ၵမ်ႇသဝ်းလမ်ဝဝ်းၵေႃႈ သုမ်းပၢၼ်သၢဝ် မိူၼ်ၵၼ်ၶႃႈယဝ်ႉ။ ပီႈၸဝ်ႈၶႃႈ ပီႈဢိူၺ်း ၶႂ်ႈႁူႉ ဢလူဝ်းၼေႃႈ။ ႁဝ်းၼႆႉ ႁၢင်ႈၸႃႉယူႇႁဝ်းၼႆႉ။ ဢေႃႈ ႁၢင်ႈၸႃႉၶႃႈ၊ ႁၢင်ႈလီၵေႃႈ တၼ်းဝၢႆးၶႃႈၼေႃႈ။ ၵူၼ်းလႂ်ၵူၼ်း ၵူၼ်းၸၢႆးၼင်ႇၵၼ်ၶႃႈ ဢမ်ႇၸႂ်ႈႁိုဝ် ပီႈဢိူၺ်း။ တီႈမင်ႇၵလႃႇ သုတ်ႉၸမ်ပီႈၸဝ်ႈၵေႃႉလမ်ၶႃႈယဝ်ႉ ၼေႃႈ။ ဢၢမ်းၸႂ်တႄႉၼေႃႈ၊ ဢၢမ်းၸႂ်တႄႉၼေႃႈ။ ၽၵ်းၸေႃးၼႆႉ ပိူၼ်ႈလႅၵ်ႈၼိူဝ်ႉတုင်ႁဝ်းဝႃႈ။ ၽၵ်းၸေႃးၼႆႉ လႅၵ်ႈၼိူဝ်ႉတုင်ဢႃႈ၊ ၵူၼ်းၵၢမ်ႇသုင်ၸိုင်သုင်ၼႆႉ ပိူၼ်ႈလႅၵ်ႈႁႃႉ ၸိုင်ႁဝ်းၼႆႉဢႃႈ။ ဢေႃႈ ဝႆႉၼၼ်ၶႃႈလႃႈ၊ ပီႈတူၵ်းပလၢင်ႇလိုၼ်းၼေႃႈၶႃႈလူး။ ဢမ်ႇၸၢင်ႈၶိုၼ်ၶိုၼ်းၼႃႇ ပီႈမိူင်းၵႆဢိူဝ်ႈ၊ သူၸဝ်ႈပႆမႃးၵေႃႈ ႁႂ်ႈတၢင်းၵူၼ်းၼႃႇ၊ သူၸဝ်ႈဝူၼ်ႉၼႆႉၵေႃႈ ၼွၼ်းလပ်းဝႆႉၶႃႈယဝ်ႉ။ ႁဝ်းၶႃႈတႄႉ ဢမ်ႇၸၢင်ႈၸႂ်ၸပ်းၽႂ် ဝႆႉၸႂ်ၵေႃႉလဵဝ် ၵွႆးၶႃႈဢေႃႈၼႆ။ ဢလူဝ်း ၵွႆးၵႃႈ ယႃႇႁဵတ်းၼၼ်၊ မိူင်းႁဝ်းၵေႃႈ ယႃႇႁဵတ်းမိူင်းသူၼႆႉ ပၢၵ်ႇပုၼ်ႈ လူႇၼႃႇ ပေႃးသူၵႂႃႇဢဝ်ဢၢႆႈလမ်တႄႉ ၵႂႃႇယူႇၸမ်ဢၢႆႈထမ်ႇမူင်းတႄႉ ပီႈၸူးၼွင်ႉပၢႆႈႁေ ဢၢႆႈထမ်ႇမူင်းတႄႉ ႁဝ်းတေမီးယိင်းမိူင်းႁဝ်းမႃးပၼ်မၼ်းဢေႃႈ။ သုမ်ႇလူမ်ႇမႆႈၸႂ်ၼၢင်းဢိူဝ်ႈ။ ဢေႃႈ ႁဝ်းၶႃႈၵႂႃႇၶၢမ်ႇၵႃးမႃးၶႃႈပီႈဢိူဝ်ႈ၊ ဢမ်ႇဢဝ်ၶႃႈယဝ်ႉ၊ တၢင်ႇၵေႃႉတၢင်ႇၵူၼ်းၼႆႉတႄႉ ဢမ်ႇဢဝ်ၶႃႈယဝ်ႉ။ ၵႂၢမ်းထူၼ်ႈပိူၼ်ႈဝႃႈ ဢမ်ႇလူဝ်ႇဢဝ်တၢင်ႇၵေႃႉတၢင်ႇၵူၼ်းၶႃႈဝႃႈ၊ လိူၼ်မူၼ်းလူဝ်ႇလႅၵ်ႈလိူၼ်လွင်ႈၶႃႈပီႈဢိူဝ်ႈ ပီႈ။ ဢလူဝ်း ႁိုဝ် လိူၼ်မူၼ်းလႅၵ်ႈလိူၼ်လွင်ႈလႃႈ။ ဢွၼ်တၢင်းၼႆႉ ႁဝ်းၶႃႈလၢတ်ႈႁႂ်ႈမၼ်းမူၼ်းဢဝ်ၶႃႈလူး၊ ပီႈဢဝ်မႃးဝႆႉၼႆႉ ပဵၼ်ဢၼ်လွင်ႈဢဝ်ၶႃႈၼႆႉ။ ဢမ်ႇၸႂ်ႈႁိုဝ်ၼေႃႈ။ မၢင်လႅင်းၵွင်လႅင်းမွင်ႈၵွင်ငွင် ပေႃးမူၼ်းလီဢဝ်ၶႃႈယဝ်ႉ ဢမ်ႇဢဝ်ၶႃႈ။ ဢလူဝ်းၼေႃႈ ဢၢႆႈလမ်ႁၵ်ႉၶႃႈၼၼ်ႉၼႃႇ၊ ႁၵ်ႉဢေႃႈ ၸိုင်ႁဝ်းၼႆႉလူး၊ ႁၵ်ႉတၢၼ်ႇလႂ်ၵေႃႈ တူၵ်းဝၢႆးၶႃႈလူးပီႈ။ ဢလူဝ်း ၼေႃႈ သၢဝ်ၼၼ်ႉတႃႇမႃး လႆႈမိူဝ်းပႆႇၵိူတ်ႇမႃး။ ဢူဝ်း ၼေႃႈ ပေႃးမဵဝ်းတူၵ်းဝၢႆးပိူၼ်ႈၼႆ ၵျွင်းဢမ်ႇလႆႈဢေႃႈၼေႃႈ၊ ဢမ်ႇလႆႈၶႃႈၼႃႇ ပီႈဢိူၺ်း ပၢင်တူၵ်းဝၢႆး တုၵ်ႉတႃႇပိူၼ်ႈၵႂႃႇသိုဝ်ႉၶူဝ်းၵၼ်လူးဢေႈ။ ၵွၼ်ႇတူၵ်းဝၢႆးပိူၼ်ႈ သမ်ႉသိုဝ်ႉလႆႈလႃႇ။ ၼၼ်ႉဢေႃႈ ပေႃးဢမ်ႇသဵင်ႈဢေႃႈပီႈ ၼႆႉၼွင်ႉၵေႃႉလဵဝ်ၵွႆးၶႃႈလူး၊ ဢဝ်ၵွင်ႈၵေႃႈယဝ်ႉၶႃႈၼေႃႈ။ ဢၼ်ပိူၼ်ႈသိုဝ်ႉၶူဝ်းၵၼ်ၼႆႉ မၼ်းမီးလၢႆၽိုၼ်ဢေႃႈၼၼ်ႉ။ ယၢႆးၼၼ်ႉၼႆႉ ႁဝ်းၼႆႉ ၶႂ်ႈၸွၼ်ၵိၼ်ၼမ်ႉၼႂ်းတဝ်ႈ ၸွၼ်ၶႂ်ႈၵိၼ်ၶဝ်ႈၼႂ်းယေး ၸွၼ်ၶႂ်ႈဢဝ်မေးပိူၼ်ႈႁဝ်းၼႆႉ။ ဢေႃႈ ပိူၼ်ႈဝႃႈ ၵူၼ်းၵမ် ၸွမ်းသဵၼ်ႈတႃႈသၢႆတၢင်း မႅၼ်ႈၶဝ်ဝႃႈ မႅၼ်ႈၼၼ်ႉပီႈဢိူၺ်း။ ပေႃးပီႈဢိူၺ်း ၶဝ်ၶႂ်ႈၼွၼ်းၵၼ်ၼႆၵေႃႈၼွၼ်း၊ ဢမ်ႇၶႂ်ႈၼွၼ်းၵေႃႈ ၸိူင်ႉၼင်ႇၶဝ် ၶႂ်ႈဢုပ်ႇပီႈဢိူၺ်းၶဝ်ၵေႃႈ ဢမ်ႇလႆႈ ဢမ်ႇပဵၼ်ၶႃႈ။ ၶႃႈတႄႉ ယူႇလိုၵ်ႉဢမ်ႇလႆႈၶႃႈၼေႃႈ၊ ယူႇလိုၵ်ႉဢမ်ႇလႆႈၶႃႈ။ ႁဝ်းၶႃႈၵေႃႈ သမ်ႉမီးပေႃႈမီးမႄႈ သမ်ႉပဵၼ်ၼၢင်းႁေလႄႈ သမ်ႉတေဢုပ်ႇပီႈဢိူၺ်းၶဝ် ဢိၵ်ႇဢိၵ်ႇဢွၼ်ႇဢွၼ်ႇ ပိူၼ်ႈၼမ်ၼွၼ်း ႁဝ်းၵေႃႈၶူဝ် ၽိူဝ်ႇသိုဝ်ႈၼၢင်းယိင်း မီးၽူဝ် သမ်ႉတေဢုပ်ႇပီႈၸၢႆးတင်းၶိုၼ်းတႄႉ မၼ်းပဵၼ်ၶႃႈ ၶႃႈမိူဝ်းၼွၼ်းၶႃႈၼႃႇ။ ၶႂ်ႈမိူဝ်းၵေႃႈမိူဝ်း ၶႂ်ႈယူႇၵေႃႈယူႇၶႃႈလႃႈ ၼႆလႄႈ ၼၢင်းလုၵ်ႉသွင်ႇမိူဝ်းၼွၼ်း မႂ်း ဢေႃႈ ၵဝ်ႁၢင်ႈလီပေႃးပဵၼ်တၢၼ်ႇၼႆႉ မီးပေႃးလႆႈလုၵ်ႉၶၢႆႉၼႆႉ မၼ်းတႃႇလီၸႂ်လမ် ဢေႃႈ မႃးၽဵဝ်ႈယႃႇပူႇၵွၵ်းယိုဝ်းသူၼၢင်းၶဝ်ဢိူၺ်း ႁဝ်းပီႈႁေႃၶမ်းတေမိူဝ်း ၵွပ်ႈပိူဝ်ႈႁဝ်းယူႇမိူင်းၵႆ မီးၵူၼ်းပႆၸွမ်းလွင်ႈၵေႃႈ ၸၢင်ႈႁိုဝ် မိူဝ်းၼႃႇ။ ဢေႃႈ မိူဝ်းလွႆးလွႆးၼႃႇ ပီႈၶုၼ်မိူင်းၵႆဢိူၺ်း။ သင်ပဵၼ်ၼမ်ႉၵႄႈလႆႈ ႁဝ်းပုင်ႇၶၢမ်ႇတၢင်းတႂ်ႈ ဢေႃႈ ဢမ်ႇၸႂ်ႈၽူဝ်ပိူၼ်ႈ ဢမ်ႇၸႂ်ႈၽူဝ်ႁဝ်း လႆႈလီဝႆႈလီဢႃႈ။ ၼႆႉ ပေႃးဢမ်ႇၸႂ်ႈၸဝ်ႈၼၢင်း သမ်ႉၵျိူၵ်ႈၶႃႈလူး လိူၵ်ႈၼႃႇ သဵတ်ႈၼႃႇၶႃႈလႄႈ။ သူၼႆႉ ၵူၼ်းပဝ်ႇၽၵ်းတူၵေႃႈ လႆႈမေႃ ဢီးလူတႄႉ ဢီးလူ မၼ်းၸႂ်ႈၵူၼ်းၼွၼ်းၼႃႇလူး မိူဝ်းၼႃႈ မိူဝ်းၼႃႈ ႁဵတ်းၼႆလႄႈ။ ဢႃႈလူဝ်း ၸိူင်ႉၼၼ် ၶဝ်လႆႈၵျၢၵ်ႈ ႁၵ်ႉမၼ်းလႆႈၵျၢၵ်ႈ တွႆႇၵေႃႉၵေႃႉလႂ်ၵေႃႈ ယုမ်ႉပေႃးသေႃး ပေႃးသေႃးၼေႃႈ။ ၵႂႃႇယိပ်းၵႅမ်ႈၵေႃႉလႂ်ၵေႃႈ ယုမ်ႉပေႉသေႉ ပေႉသေႉၼေႃႈ ၼႆၼႃႇ။ ၶဝ်ၸူမ်း ၸိူင်ႉၼၼ်ၶဝ်တႄႉ ပေႃးယိပ်းၶဝ်ၼႆ ၶဝ်ပေႃးလႆႈၼူမ် ႁွႆးမိုဝ်းမၼ်းဢေႃႈ။ ဢဝ် ဢူၺ်း ၼႆဝႃႈ မႃးယိပ်းၵႅမ်ႈသူ ၼႆႉယိပ်းႁူသူ မႃးၼူမ်တူၺ်းႁွႆးမိုဝ်းလူးၼႆ ၶဝ်ပေႃးလႆႈၼူမ်ႁွႆးဢေႃႈ။ မိူဝ်းလူး လဵတ်ႈလွတ်ႈဢဝ် မိူဝ်းၵမ်းၼေႃႈ မႃးလဵတ်ႈ မိူဝ်းၽႅဝ်တီႈၼွၼ်းၼေႃႈ ၼေႃႈ။ ႁႃးၸဝ်ႈၶုၼ်ႁေႃၶမ်း တႃႇမႆႈတႄႉ ၵျႃႉႁေ ၼႆၼႃႇ။ မႄႈယိင်းႁႃးၸႂ်သီႈၸႂ်ယူဝ်းႁေ ၼႆၼႃႇ။ ၵျႃႉမႂ်း 7 ဝၼ်းမႃးၼႆႉ ၵူၼ်းၼႆႉ တဵမ်တိၵ်းတိၵ်း မႆႈ မႃး မႃး မႃးၼႃႇ မႆႈ လူဝ်ႇ ၸိုဝ်ႈမႃး ႁႆႈၵွင်ႁႆႈမွင်းၵေႃႈ မီးၵူၼ်းၸၢႆးလၢႆလၢႆ မီးယိင်းတႄႉ ပေႃးတီႈမိူဝ်ႈၼႆႉၵေႃႈ ၸႂ်ႉဢူႈၶဝ်မႄႈၶဝ် မတ်ႉ ၽၼ်းပၼ်ၼႆႉ ငၢမ်းငၢမ်း ၵမ်ႈၽွင်ႈၵေႃႈ မႆမတ်ႉ ၵမ်ႈၽွင်ႈၵေႃႈဝႃႈ ဢဝ်ၸိူၵ်ႈမတ်ႉ ၵမ်ႈၽွင်ႈၵေႃႈ ဢဝ်ပၢၼ်ႇ ၵမ်ႈၽွင်ႈၵေႃႈ ဢဝ်ပေႃ ၵမ်ႈၽွင်ႈၵေႃႈ ဢဝ်ၸိူၵ်ႈၵေႃႈ မတ်ႉ ႁွင်ႉၽၼ်းဝႆႉ ၸၢႆးႁိုဝ် ႁဵတ်းဝႅၼ်ဝႆႉ ႁဵတ်းဝႅၼ်ႁတ်းဝႆႉ ၵမ်ႈၽွင်ႈ ဢဝ်လၽွႆးႁႄႉဝႆႉ ငၢမ်း ၵူဝ်ၽၼ်းၶဝ်ပၢႆႈ မိူဝ်ႈတူၺ်းဢႃႈ ဢူဝ်း ၵမ်ႈၽွင်ႈ ယူႇတွၼ်ႈၸၢတ်ႈတွၼ်ႈတၢင်း ႁႂ်ႈဝၢင်းၼၢင်းၵႃႈပဵၼ်ဝႆႉဢေႈ။ ၸမ်ပူလုၵ်ႈၶူင်းၵၢင် သႅၼ်ၼၼ်ႉလႄႈ သႅၼ်ၺႃးၼေႃႈ။ သွင်ဝႃႈ ဢႃႇလႃႇလႄႈ ၶီၸႂ်ဝၼ်း ပဵၼ်ၼၼ်တၼ်ၸႂ်မိူင်းၵွၼ်းၼေႃႈ။ ၼုၼ်ႈမွၵ်ႇၼိဝ်ႉၵုၺ်ၽွင်း ၼုၼ်ႈမွၵ်ႇၼိဝ်ႉၵုၺ်ၼွၼ်း ၼုၼ်ႈမွၵ်ႇၼိဝ်ႉၵုၺ်ၼွၼ်း သမ်ႉတူၵ်းဝၢင်းမီးထၢၼ်ႇဝႃႈ ယၢပ်ႇဝႃႈယဝ်ႉ ယၢပ်ႇယဝ်ႉ ၵုသူဝ်ႇဢမ်ႇၵိုင်ႇဢမ်ႇတၢၼ်ႇ ၸိုင်လႆႈပဵၼ်ၸဝ်ႈ ၸိုင်လႆႈပဵၼ်ၸဝ်ႈၽူႈမီး ၵွၼ်ႇဢိူၺ်း။ ၼိုင်ႈၶၢဝ်ၼႃႇပူၼ်ႉသဵင်ႈတီႈ ၵေႃႉၼိုင်ႈလမ်ၼႃႇပူၼ်ႉသဵင်ႈတီႈ ယိူင်ႈထၢၼ်ႇမီးလၢႆးတၢၼ်ႇ တုၵ်ႉသႂ်ႇၵုၺ်ၽူင်းၼေႃႈ။ ပဵၼ်တၼ်ၸႂ်မိူင်းၶူင်းၵၢင်ၼေႃႈ တၼ်ၸႂ်ၶူင်းၵၢင်ယဝ်ႉ ဢိုၼ်တိုၼ်းတၼ်လၢႆး ပေႃးၸၢင်ႈၸွမ်းမၼ်းၼၢင်း ယွမ်းလွမ်တူၺ်း သၢႆတၢင်းၵၢင်ၸႂ် ပေႃးပိဝ်ယုင်ႈယုင်ႈလႄႈ ၸႂ်ၵၢင်ၸႂ် ပေႃးပိဝ်ယုင်ႈယုင်ႈလႄႈ မၼ်းမႅၼ်ႈတီႈ ထၢၼ်ႇမီးလႄႈ တူၵ်းသႂ်ႇၵုၺ်ပွမ် တူၵ်းသႂ်ႇၵုၺ်သွမ်း မၼ်းပေႃးၶႂ်ႈဢွမ်ပွမ်ၼၼ်ႉယဝ်ႉ။ ဢလူဝ်း ၵူၼ်းမိူင်းၶူင်းၵၢင်ဢိူၺ်း သဵၼ်ႈၼၼ်ႉၵေႃႈ သဵၼ်ႈၺႃး ၼုၼ်ႉမွၵ်ႇၼိဝ်ႉၼႃႇ ဝၢင်းတူၺ်း တွင်ႇလွႆလႃး သဵင်ႈၺႃးၵွင်ထၢၼ်ႇမီး ၶိုၵ်ႉယဝ်ႉ ၶိုၵ်ႉယဝ်ႉ ၸဝ်ႈၼၢင်းဢိူၺ်း ၸဝ်ႈၼၢင်း ၼႆဝႃႈၼေႃႈ။ ၶိုၵ်ႉယဝ်ႉ ၵူၼ်းမိူင်းၶူင်းၵၢင်ဢိူၺ်း ၼႆဝႃႈ ၶိူင်ႈၼၢင်းယိင်းလႄႈ ၵူၼ်းၸၢႆး ၵၢႆးငၢၼ်းလႅၵ်ႈၸၢင်ႉၽိူၵ်ႇ ၶိုၵ်ႉယဝ်ႉ ၶိုၵ်ႉယဝ်ႉ။ ၼၢင်းႁဝ်းၼႆႉ မိူၼ်ၸၢင်ႉၽိူၵ်ႇ လႅၵ်ႈၵၢႆးငၢၼ်းၵေႃႈ ဢလူဝ်း ၶိုၵ်ႉဢႃႈ ၶိုၵ်ႉဢႃႈ ၼႆၼႃႇ။ ပိူၼ်ႈဢွၼ်ၵၼ်ဝႃႈၼႆတႄႉ ၼၢင်းၵေႃႈၸၢႆးႁိုဝ်ၼႃႇ လႆႈပဵၼ်ယဝ်ႉ ၸိူင်ႉၼၼ် သေလၢႆဝၢၼ်ႈမိူင်းဢၼ်ၼႃႇ။ ၵမ်းၼႆႉ ပေႃးၼၼ်မႃးၼႆၵေႃႈ ၸဝ်ႈထမ်းမူၼ်းၼၼ်ႉၼႃႇ ၸဝ်ႈမႃးတိူင်ႇဢဝ်ၵမ်းမႆႉ ပေႃးၵဝ်ထုၵ်ႇလႆႈၼၢင်း ယႃႇႁႂ်ႈလႆႈမီးသီႇရိလူႉသတၢင်းႁၢႆ ယႃႇႁႂ်ႈၼၢင်းလႆႈဢၢႆပိူၼ်ႈယွၼ်ႉၵဝ် ႁႂ်ႈၵဝ်လွၵ်ႇၶၢပ်ႈၵဝ်ဢေႃႈၵမ်းၼႆႉၼႆၵေႃႈ ပေႃးမႃးမတ်ႉသွင်မင်ႇၵလႃႇလႄႈၵေႃႈ လွၵ်ႇၶၢပ်ႈၵမ်းလဵဝ် မိူၼ်ၸိူင်ႉသိၵျႃးၼၼ်ႉၼႃႇၼေႃႈ မိူၼ်ၸိူင်ႉၵွၼ်ႇမႃးၶမ်ႈၶိုၼ်းၼၼ်ႉၼႃႇ။ ၵမ်းၼႆႉ တိုၼ်းႁၢင်ႈလီၵႂႃႇ ၵမ်းလဵဝ်လႄႈ ပူႇမၢတ်ႈၽွင်းမိူင်းၶဝ် ဝုၼ်ႇၶီႇလေးပႃး ပုင်ႇၼႃး တီႈဢႃးတူႇၵီႇၶဝ် ပေႃးၵင်ႈလူင်းၵႂႃႇ ၵမ်းႁိုဝ် ၵႂၢင်ႈယဝ်ႉလႃႈ ၸဝ်ႈမိူင်းၵႆႇၼႆဝႃႈၼေႃႈ။ မတ်ႉလႃႈ မတ်ႉလႃႈ မတ်ႉၽွင်းမိူင်းၶဝ် မတ်ႉလႃႈ မတ်ႉဝႆးဝႆးလႃႈ မတ်ႉဝႆးဝႆးလႃႈ ဝႆႉႁွင်ႉ သွင်မင်ႇၵလႃႇလႃႈ သွင်မင်ႇၵလႃႇၼႆႉ ပုင်ႇၼႃးၶဝ် မႃးတူၺ်း တူၺ်းမႃးႁွင်ႉ ဢေႃႈ ၸဝ်ႈဢၼ်လမ်ၼၼ်ႉ ႁၢႆယဝ်ႉ ႁၢႆယဝ်ႉ ဝႆႉႁွင်ႉ မႄႈယိင်းၸိူဝ်းမႃးငူဝ်မႃးငွၵ်ႈမႃးငႅၼ်ႇၵေႃႈ မႃးႁႅၼ်တူၺ်း ၵူမ်ႈတူၺ်းၵေႃႈ ၼႆႁွင်ႉ ဢူဝ်း ၸဝ်ႈၼၢႆး ၵူႈသူႇၽၢၼ်ႇ ၵူႈသူႇၽၢၼ်ႇ ၸီႉပိူၼ်ႈၼႆၼေႃႈ။ မိူဝ်ႈလဵဝ်ၸပ်း မိူဝ်ႈပႆႇမႃးၸမ် ပဵၼ်ၸဝ်ႈလမ်ပိုတ်းပိုင်ႈ ၽိူဝ်ႇမႃးၸမ်ၸဝ်ႈၼၢင်း မိူဝ်ႈလဵဝ်ၵေႃႈ ဢဝ်ႁၢင်ႈလီၵႂႃႇၸွမ်းၵၼ် ပႆႇယဝ်ႉၼႆ ႁၢင်ႈလီၸွမ်းၵၼ် ပႆႇ လဝ်ႈဝႃႈလဝ်ႈ မိူၼ်ၼၼ်မႃး လႆႈႁဝ်းၶမ်းသိုၼ်းလီ လီသမ်ႉဝႃႈႁိုဝ်ၵမ်းၼႆႉ လဝ်ႈဝႃႈလဝ်ႈ ပႆႇၶႂ်ႈၸဝ်ႈၼၢင်းႁဝ်း ၸဝ်ႈၼၢင်းဢိူၺ်း ၸဝ်ႈၼၢင်းဢိူၺ်း ပေႃးဢမ်ႇပႆႇၶိုၼ်းလိူဝ်ၶိုၼ်းလူၼ်ႉ ပေႃးဢမ်ႇဝူၼ်ႉတေႃႇၸဝ်ႈၼၢင်း ပေႃးဢမ်ႇဝူၼ်ႉတေႃႇၶႃႈၼၢင်းၵုပ်ႉၼၢင်းၵွမ်း ဢီႈလီဢီႈႁႃႉ ၸဝ်ႈၼၢင်းဢိူၺ်း ဝႆႉၶိုၼ်းလိူဝ်ၶိုၼ်းလူၼ်ႉ ဝူၼ်ႉတေႃႇၶႃႈဢိတ်းၼိုင်ႈ ႁိုင်ၼၢၼ်းၼၢၼ်းမႃး မႅင်ႇဢဝ်ၶႃႈ ၸုပ်ႇၶၼူမ်ဢိတ်းၶႃႈ ၸဝ်ႈၼၢင်းဢိူၺ်း ႁႃႉ လႆႈ လႆႈဢီႈဢိူၺ်း မီးမၢၵ်ႇၶီႈၶေႃးတွႆႇႁူဝ်သူဢိူၺ်း ႁဵတ်းႁႂ်ႈမၼ်းၼၼ်ႉၼေႃႈ။ မိူဝ်ႈၼၼ်ႉၼႃႇ သုမ်ႇၵျိူၵ်ႈ ဝႃႈၼၼ်ႉ သုမ်ႇၵျိူၵ်ႈ ၼႆသူၼႆႉ သူမိူၵ်ႈၼႃႇ ဝႃႈဝဵင်းပိူၼ်ႈၼွင်ႉၵၢပ်ႈ ဝၢၼ်ႈပိူၼ်ႈႁဵတ်းၽၼ်ပၢႆႈဝႃႈၼႆဝႃႈ။ ပေႃးၵေႃႈမႃးဢဝ်သူဝၢင်းႁၢင်ႈလီၼႃႇ ပဵၼ်ဝႆႉ ၼႆ ပေႃးႁဵတ်းဝႆႉ ပေႃးသွင်မင်ႇၵလႃႇလူင်ၵေႃႈ မႃး 7 ဝၼ်း 7 ၶိုၼ်း တူဝ်ၶိဝ်ထႅင်ႈ လိူဝ်ထႅင်ႈ ႁၢင်ႈလီၼႃႇလူး။ မင်ႇၵလႃႇယဝ်ႉ မင်ႇၵလႃႇထႅင်ႈ မင်ႇၵလႃႇယဝ်ႉ မင်ႇၵလႃႇထႅင်ႈ မင်ႇၵလႃႇ မင်ႇၵလႃႇထႅင်ႈ ၵဝ်မႃးမတ်ႉ မႃးမတ်ႉ ၵဝ်မႃးမတ်ႉ မႃးမတ်ႉ မၼ်းမိုဝ်းၼႆႉ ဢႃး လူး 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 ပေႃးယႂ်ႇယႂ်ႇ မႃးဢဝ်ပႅတ်ႈလႅဝ်ၶိုၼ်း မတ်ႉထႅင်ႈ 7 ဝၼ်း။ ထမ်ႇမေႃး ထမ်ႇမေႃးၼေႃႈ ဢွၼ်တၢင်းၼႆႉ ပိူၼ်ႈႁွင်ႉၸဝ်ႈထမ်ႇမေႃးၼေႃႈ။ ၵမ်းၼႆႉ မႃးဢုပ်ႉပၢၼ်ႇပိူင်မိူင်းႁေလႄႈ ၸွမ်းၵၢၼ်ၼင်ႇၵၢၼ်ယၢမ်းမီးၼၼ်ႉၼႆႉ ဝႃႈၼေႃႈ ႁွင်ႉၸဝ်ႈထမ်ႇမေႃးၼေႃႈ။ ထမ်ႇမေႃးၼႆႉ မၼ်းပဵၼ်တြႃးၼေႃႈ၊ တြႃးၼႆႉ ပိူၼ်ႈႁွင်ႉထမ်ႇမေႃးၼေႃႈ။ ပဵၼ်တီႈၼႃႇထၵူဝ်းၵႂၢႆႇ ပိူၼ်ႈၸင်ႇဝႃႈ ထမ်ႇမေႃး မေးၼႃးထူဝ်းၼေႃႈ။ မေးမၼ်းၼၼ်ႉ ပဵၼ်တူဝ်ႁဝ်းၼေႃႈ၊ မေးမၼ်းၼၼ်ႉၼႃႇ။ ၼႃးထူဝ်းၼၼ်ႉ ပဵၼ်ၼႃႇထၵူဝ်းၵႂၢႆႇၼေႃႈ။ ၸင်ႇဝႃႈ ထမ်ႇမေႃး မေးၼႃးထူဝ်း ၼၼ်ႉ ၼႆႉပဵၼ်ထမ်ႇမေႃး။ တြႃးၼႆႉ မၼ်းပဵၼ်လိၵ်ႈၼႃႇ၊ လိၵ်ႈၼႆႉ မၼ်းပဵၼ်တြႃးၼႃႇ။ ၵူၼ်းႁဝ်းၼႆႉ ပေႃးၸႂ်ဢမ်ႇလီၼၼ်ႉ တႃႇတေဢဝ်တြႃးၼၼ်ႉ မၼ်းမီးၼႃႇ။ တြႃးၼႆႉ မၼ်းပေႃးႁၢင်ႈလီ မၼ်းၶႂ်ႈႁၢင်ႈၸႃႉဝႆႉၼေႃႈ။ မိူၼ်ၸိူင်ႉၸဝ်ႈထမ်ႇမေႃးၼၼ်ႉၼႃႇ၊ ၸဝ်ႈထမ်ႇမေႃးၼၼ်ႉၼႆႉ မၼ်းပဵၼ်ဢၼ်ႁၢင်ႈၸႃႉဢၼ်တၢင်းၼႃႇ။ ပေႃးမႃးဢဝ်ယဝ်ႉ မၼ်းၸင်ႇႁၢင်ႈလီၼႃႇ။ ၵူၼ်းဢၼ်ၵျိူၵ်ႈတြႃးၼၼ်ႉလႆႈ မၼ်းတေလႆႈဝႆႉၸႂ်လီၼႃႇ။ ပေႃးပဵၼ်ၵူၼ်းၸႂ်ၶီၼၼ်ႉ မၼ်းတိုၼ်းၵျိူၵ်ႈတြႃးၼႃႇ။ တြႃးၼၼ်ႉ မၼ်းပဵၼ်လိၵ်ႈၼႃႇ၊ လိၵ်ႈၼႆႉ မၼ်းပဵၼ်တြႃး။ တြႃးၼၼ်ႉ ပေႃးဢမ်ႇၸႂ်ႈၵူၼ်းၸႂ်လီၼၼ်ႉ တေဢမ်ႇဢဝ်လႆႈၼႃႇ။ တြႃးဢၼ်ဝႃႈၼႆႉ ပေႃးဢမ်ႇပဵၼ်ၵူၼ်းၸႂ်သတ်ႉထႃႇတြႃးမီးၼၼ်ႉ တေဢမ်ႇဢဝ်လႆႈ။ ၵွပ်ႈပိူဝ်ႈၵူၼ်းဢၼ်ဢဝ်တြႃးၼၼ်ႉ ပဵၼ်ၵူၼ်းၸႂ်လီယဝ်ႉၼေႃႈ။ ဢၼ်တၵႃႇယိင်းၸၢႆးႁဝ်းၶဝ် ၶဝ်ႈမႃးထွမ်ႇပၢင်တြႃးၶမ်ႈၼၼ်ႉၼႆႉ ပဵၼ်ၵူၼ်းၸႂ်လီယဝ်ႉ။ တြႃးၼႆႉ မၼ်းႁႂ်ႈႁၢင်ႈၸႃႉဝႆႉၼေႃႈ။ ပေႃးတေႁဵတ်းၵႂႃႇႁဵတ်းမႃး ပေႃးလႆႈတြႃးယဝ်ႉ မၼ်းၸင်ႇၸၢင်ႈလီ။ တြႃးၼႆႉ မၼ်းပဵၼ်လိၵ်ႈ၊ လိၵ်ႈၼႆႉ မၼ်းၸင်ႇဝႃႈ ဢမ်ႇမီးဢူႈၼေႃႈ။ ဢမ်ႇမီးဢူႈ။ ၵႂႃႇၶိုၼ်ႈၵျွင်းယဝ်ႉၼႆ ၵႂႃႇၶိုၼ်ႈႁူင်းႁဵၼ်းၼေႃႈ။ ႁူင်းႁဵၼ်းမုၼ်ၸဝ်ႈၵေႃႈယဝ်ႉ၊ ႁူင်းႁဵၼ်းၵေႃႈ ၵျွင်းသြႃႇမႃႉ သြႃႇဝုၼ်ႇၸဝ်ႈၶူးၵေႃႈယဝ်ႉ၊ ၵႂႃႇသွၼ်ၵႃႈလႂ်ၵေႃႈယဝ်ႉ တေလႆႈသွၼ်တူဝ်မႄႈလိၵ်ႈၼေႃႈ။ ပေႃးသွၼ်တူဝ်မႄႈလိၵ်ႈယဝ်ႉ မၼ်းၸင်ႇၸၢင်ႈပဵၼ်လိၵ်ႈ။ ပေႃးပဵၼ်လိၵ်ႈမႃးယဝ်ႉၼႆ ပေႃးႁူႉၼႂ်းလေႃႇၵုၵ်ႉမႃး ၸင်ႇပဵၼ်တြႃးယဝ်ႉၼႃႇ။ တူဝ်ပေႃႈလိၵ်ႈၼႆႉ ဢမ်ႇမီးၼႃႇ။ မၼ်းတိုၼ်းမီးဢူႈ တီႈမိူဝ်ႈမၼ်းတေပဵၼ်ၵူၼ်းၼၼ်ႉၼႃႇ၊ မီးတူဝ်ပေႃႈလိၵ်ႈ မၼ်းမီးတူဝ်မႄႈၵူၺ်း။ မႃးလိၵ်ႈမၢၼ်ႈလိၵ်ႈၶႄႇလိၵ်ႈႁင်းၵေႃႈ မၼ်းတိုၼ်းမီးတူဝ်ပေႃႈၵမ်းလဵဝ်ဢႃႈ။ ၵႂႃႇၶိုၼ်ႈႁူင်းႁဵၼ်းႁူင်းသွၼ် သွၼ်တူဝ်ပေႃႈလိၵ်ႈလၢႆလၢႆတူဝ်ၼႆႉမီး၊ တေလႆႈသွၼ်တူဝ်မႄႈလိၵ်ႈလၢႆလၢႆတူဝ်ၼႆႉလဵဝ်ဢႃႈ။ တေလႆႈသွၼ်တူဝ်မႄႈဢွၼ်တၢင်းဢႃႈ။ ဢၼ်ၼၼ်ႉမီးတူဝ်ပေႃႈၼႃႇ မီးတူဝ်မႄႈၵူၺ်း။ တီႈမိူဝ်ႈပဵၼ်လုၵ်ႈသၢဝ်ၶႄႇၼၼ်ႉၼႃႇ ၸဝ်ႈထမ်ႇမေႃး ထမ်ႇမေႃးဝႃႈၼႆ။ ထမ်ႇမေႃး မေႇၼႃႇထူဝ်ႇ ဝႃႈၼၼ်။ ဢၼ်လႆႈႁဝ်းၼႃႇထႃႉၵေႃးၵႆႇတြႃးၼၼ်ႉ မၼ်းပဵၼ်ၸဝ်ႈထမ်ႇမေႃးၼၼ်ႉယဝ်ႉ။ မိူဝ်ႈၵူႈပွၵ်ႈၼၼ်ႉ မၼ်းပဵၼ်ပၢၼ်သုၺ်ႇၺႃႉၵၢပ်ႈလႄႈ ဢမ်ႇႁူႉၸၵ်းထမ်ႇမေႃးၼၼ်ႉၼႃႇ။ မၼ်းပဵၼ်ထမ်ႇမေႃး တေၸမ်ႉၼႆႉထမ်ႇမေႃး။ မႄႈၶဝ်ဝႃႈဝႆႉၼႃႇလႄႈ ထမ်ႇမေႃးဢိူဝ်ႈ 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 ထမ်ႇမေႃးဢိူဝ်ႈလႄႈ လၵ်းၵႃးၼႃႇ ဢဝ်လုတ်ႈဢွၵ်ႇ လုတ်ႈဢွၵ်ႇ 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 သူပ်းမၼ်းလႄႈ သမ်ႉပေႃးလႆႈသႅင်ဢေႇၼၼ်ႉ ႁဵတ်းလႄႈ ၵူးဢဝ်တြႃး ၵူးဢဝ်ၸဝ်ႈထမ်ႇမေႃးၼၼ်ႉ။ တြႃးၼႆႉ မၼ်းပဵၼ်သႅင်ဢေႇၼေႃႈ။ သႅင်ဢေႇၼႆႉ သၢင်ႈဝႆႉၼႂ်းသူပ်းၽႂ်ယဝ်ႉ။ ၵေႃႉလႂ်မေႃလၢတ်ႈ ၵေႃႉလႂ်မေႃႁေႃး ၵေႃႉလႂ်မေႃၶႆႈ ပေႃးၼႆၸိုင် မိူၼ်ၼင်ႇသႅင်ဢေႇ မီးၼႂ်းသူပ်းၼႂ်းၸႂ်ႁဝ်းယဝ်ႉ တၵႃႇယိင်းၸၢႆးႁဝ်းၶဝ်ၼေႃႈ။ ၵေႃႉၼၼ်ႉၼႆႉ ပေႃးတြႃးသၢင်ႈၸႂ်ၼၼ်ႉ ႁဝ်းမီးသႅင်ဢေႇၵူႈၵေႃႉယဝ်ႉ ၸၢင်ႈၵတ်းယဵၼ်ၶျၢမ်းၶျႃႇယဝ်ႉ။ ၵႃႈဢႅဝ်လွင်ႈသူးတွင်းမုင်ႈမွင်းၼၼ်ႉ တေလႆႈပျေႉၸုင်ႇယဝ်ႉ တၵႃႇယိင်းၸၢႆးၶဝ်ဝႃႈၼေႃႈ။ ၵွပ်ႈပိူဝ်ႈၼႆလႄႈ ဢွၼ်ၵၼ်မႃးပဵၼ်ပၢင်ပွႆးထမ်ႇမတႃႇၼ ထမ်ႇမသဝၼ တြႃးၽြႃးပဵၼ်ၸဝ်ႈ ဝႃႈၼႆ။ ငဝ်ႈမၼ်းတႄႉ ပဵၼ်ၸဝ်ႈထမ်ႇမေႃးၼၼ်ႉယဝ်ႉ ပဵၼ်ၸဝ်ႈထမ်ႇမေႃး။ ထမ်ႇမေႃးၼၼ်ႉပဵၼ်ထမ်ႇမေႃး ထမ်ႇမေႃးၼၼ်ႉပဵၼ်ၸဝ်ႈႁၢင်ႈၸႃႉ။ ပေႃးၸႂ်ဢမ်ႇလီၼၼ်ႉ တေဢမ်ႇလႆႈပဵၼ် တေဢမ်ႇလႆႈပွင်ၸဝ်ႈႁၢင်ႈၸႃႉ။ ႁၢင်ႈၸႃႉၼၼ်ႉ ပေႃးဝႆႉပွင်မႃးယဝ်ႉ ၸႂ်တြႃးမီးယဝ်ႉ တေပဵၼ်ႁၢင်ႈလီၵႂႃႇ တေပဵၼ်ဢၼ်ႁၢင်ႈလီၵႂႃႇ။ ၵွပ်ႈပိူဝ်ႈၼႆလႄႈ ထမ်ႇမတေႇသၼႃႇတေႃႇတြႃးတေႃႇၽြႃးပဵၼ်ၸဝ်ႈ ဢၼ်ပုတ်ႉထမဵတ်ႉတႃႇႁဝ်းႁႃး သြႃႇတၵႃႇၽၢႆႇပႃႈၼႂ်း သြႃႇၸဝ်ႈၵျွင်းဝဵင်းမိူင်းၽၢင်ၵျွင်းဢွၵ်ႇ ၼႆႉၵေႃႈ ပိူဝ်ႈၸေႇတၼႃႇသတ်ႉထႃႇတြႃး ပိူၼ်ႈဢၼ်မွၵ်ႇမူဝ် ပေႃႇမႃးၼႂ်းၵၢင်ၼွင် ဢမ်ႇမွင်ဢမ်ႇသဝ်း ဢွၼ်ဢဝ်ၸဝ်ႈၶႃႈတၵႃႇယိင်းၸၢႆး တင်းမူတ်းတင်းသဵင်ႈ ၼႂ်းဝဵင်းမိူင်းၽၢင် ပဵၼ်ပၢင်ပွႆးတြႃး ပထမတေႇၸငဝ်ႈ ပီ ၽ.ศ. 2537 လႆႈႁဵတ်းပၢင်ပွႆးတြႃး လိူၼ်ၵမ်လွင်ႈ 13 ဝၼ်းၼေႃႈ။ မိူဝ်ႈၼႆႉ ၵွပ်ႈပိူဝ်ႈၼႆလႄႈ ႁႂ်ႈပေႃးပဵၼ်တႃႇၼၵုသူဝ်ႇ သီႇလၵုသူဝ်ႇ ပုၵ်ႉၵူဝ်ႇထွမ်ႇ ပုၵ်ႉၵူဝ်ႇႁေႃး ပုၵ်ႉၵူဝ်ႇယိၼ်း ဢၵျူဝ်းၼႃးဝုၼ်ပုၼ်ႈၽွၼ်း တင်းလူင်တင်းလၢႆ ႁဝ်းႁႃးသြႃႇတၵႃႇ ဢၼ်လႆႈထွမ်ႇလႆႈႁေႃးလႆႈယိၼ်းၵၼ်ၼႆႉ တွင်ႈလႆႈဝူၺ်ႇႁွတ်ႈၸွတ်ႇထိုင် တေႇဝဝုတ်ႉ တေႇဝရႃႇ ၸဝ်ႈပႂ်ႉဢိူင်ႇ ၸဝ်ႈပႂ်ႉယွင်း ၸဝ်ႈပႂ်ႉၵၢၼ်ႇ ၸဝ်ႈပႂ်ႉၵျွင်း ၸဝ်ႈပႂ်ႉဝၢၼ်ႈပႂ်ႉမိူင်းမိူင်းၽၢႆ ၸဝ်ႈဢၼ် ႁႂ်ႈႁူမ်ႈႁွတ်ႈၸွတ်ႇတူၺ်းထိုင် ႁဝ်းသြႃႇတၵႃႇ တင်းမူတ်းတင်းသဵင်ႈ ၸဝ်ႈၼမ်ႉတီႈၵိၼ် ၸဝ်ႈလိၼ်တီႈယူႇ ၸဝ်ႈပႃႇၽိူင်း ၸဝ်ႈမိူင်းၵူႈတီႈတီႈ ၸဝ်ႈပႃႇမႆႉသႅၼ်လမ်း ၸဝ်ႈလႆႈၶမ်းၵူႈငွၼ်း ၸဝ်ႈမႆႉလူင် ၸဝ်ႈၵႃႇ ၸဝ်ႈပႃႇမႆႉလူင် ၸဝ်ႈၵူဝ်မႆႉယႂ်ႇ ႁဵမ်ၵႃႈၵိုၵ်းပႃး ယုၵ်ႉၶႃႈၸူး တီႈဝႃႈၶႃႈၸူး ဢမဵဝ်းၼၼ်ႉ ၵွင်ႈတတုလေႃး ၵမ်ႇပရႃႇ လႄႈ ပႃးၶုၼ်ၸီႇၵျႃႇမၢင်ႇ 33 ၸဝ်ႈ ႁူမ်ႈၶဝ်ႈ ၶုၼ်လိူၼ် ၶုၼ်လၢဝ် ၶုၼ်ဝၼ်း ၶုၼ်ၽူၼ် ၶုၼ်လူမ်း ၶုၼ်ၵူပ်း ၶုၼ်သူႇရသတီႇ ၼၢင်းသူႇရသတီႇ မိမိၶရၢမ်ႇ ၵႃႈၵိုၵ်းပႃးမိူင်းၽိဝ် ပႃးမိူင်းသၢင် သၢဝ်းထၢပ်ႈ ၸဝ်ႈဝတ်ႉၶူင်းၵၢင် ပၢင်မၢင်ႇလၢႆး ၶၢႆးထိုင်ၼႃႈ ၵႃႈၵိုၵ်းပႃးသၢင်လိၼ် တိၼ်လွႆသဝ်မိူင်း ၼႂ်းတိူင်းၼိူဝ်လွႆ ပတ်းၵွႆဝူၺ်ႇသဵင်ႈ ၸိူဝ်းပႆႇႁွတ်ႈဝႆႉ ၸိူဝ်းပႆႇႁွတ်ႈၼိပ်ႉပၢၼ်ႇ ၽြႃးဝဵင်းတဵင်ႈ မီးယုၵ်ႉၵႃႈလႂ်သင် မီးၼၢမ်ႇသေၵႃႈလႂ်သင် မီးယုၵ်ႉမီးၼၢမ်ႇ မီးသေၵႃႈလႂ်သင် တင်းမူတ်းတင်းသဵင်ႈၼၼ်ႉ ၵႃႈပဵၼ်သီႇၸိင်ႇပႅတ်ႇပႃႈ သီႇၼႃႈပႅတ်ႇၽၢႆႇ ၵႃႈဢၼ်တႃၶမ်းၽြႃးၸဝ်ႈႁဝ်းႁၼ်ထိုင်ၼၼ်ႉ ဢမျႃး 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 ၵုသူဝ်ႇဢၵျူဝ်း ဝူၺ်ႇႁွတ်ႈၸွတ်ႇထိုင် တင်းမူတ်းတင်းသဵင်ႈ ၸိူဝ်းပႆႇႁွတ်ႈၼိပ်ႉပၢၼ်ႇ ၽြႃးဝဵင်းတဵင်ႈ မီးယုၵ်ႉမီးၼၢမ်ႇၵႃႈလႂ်သင် မီးယုၵ်ႉမီးၼၢမ်ႇၵႃႈလႂ်သင် ဢမျႃး ဢမျႃး ၼိပ်ႉပႃႇၼသ်ႉသ ပိတ်ႉၸေႇ ႁေႃးတု ႁုပ်ႈၸူး သွင်ႁႃႈ မိူၼ်ၼင်ႇ သွင်ႁႃႈ ႁဵတ်းၼင်ႇလူင်မွၵ်ႇ သွင်သွၵ်ႇ ႁဵတ်းၼင်ႇၽိုၼ်လၢင်ႇတၢင်ႇဝႆႉ ၸင်ႇၼႆ ဢေႃးၵႃႇပီႇပီႇ တွႆႇတၢၼ်းၶႃႈၼႃႈ သႅင်ၼႄပၼ် ၸဝ်ႈဢၼ်ထမ်ႇမူဝ်း ထမ်ႇမေႃးၵျူဝ်းၵွႆ ဢလီၼႂ်ပီဝၼ်းၼႃႈၶိုၼ်း မၼ်းတိုၼ်းၵွႆယၢၼ်တၢင်းၽၢၼ်သၢင်းလႄႈ မဝ်ႇမီးၶီႈၵိတ်ႇၶွင် ၸဝ်ႈထမ်ႇမေႃး ပိူင်ႁေႃႁွင်ယဝ်ႉ ၸွင်ႇဝႃႈ ၶုၼ်မိူင်း ၶုၼ်မိူင်းၼႆႉ ပေႃးၸွမ်းတြႃးယဝ်ႉ ၽႃႇၽၵ်းၵႃႇၵေႃႈ လႆႈၵႃႈပူၼ်ႉတၢင်းၶီႈလၢႆသမ်ႉဝႃႈ ပေႃးၶုၼ်မိူင်းၸွမ်းတြႃးၵေႃႈ ဝၼ်းၼႃႈၽႃတၢင်းၵေႃႈ ပဵၼ်ဢၼ်ၵတ်းၸႂ်ၶေႃးၶျၢမ်းၶျႃႇ ၵျွင်းၵႃႇၽၵ်းၵႃႇၵေႃႈ ၵႃႈငၢႆႈၶၢႆၶၢတ်ႇ ၵၢတ်ႇၵေႃႈဢမ်ႇဝႆး ပွႆးၵေႃႈဢမ်ႇဝႆး ယိင်းၸၢႆးၵေႃႈ ပျေႃႇမူၼ်ႈလၢႆသမ်ႉ မၼ်းမူၼ်ႈၸႂ်သိူဝ်းမိူင်းတႂ်ႈ သိုပ်ႇၵိၼ်မူၼ်ႈၸႂ်ၵူႈယိင်းၸၢႆးဝႃႈ ပေႃးဝႃႈၶုၼ်ဢေႃႈ ပေႃးဝႃႈၶုၼ်ဢမ်ႇမီးတြႃးၵေႃႈ ဝၢၼ်ႈမိူင်းတၵ်းသႃႇတၵ်းၵဝ်ႇ လၢႆၽဝ်ႇပူၼ်ႉသဵင်ႈတီႈလၢႆသမ်ႉ ၼႃႈမိူင်းသဝ်ၵမ်မၼ်း တေၶီႈၶူမ် ပေႃးဝႃႈၶုၼ်မီးတြႃးၵေႃႈ ဝႃႈၼႃႈမိူင်းၵွႆယႃႈသဝ်း ၽႂ်ၵေႃႈယိၼ်းသိူဝ်း ၽႂ်ၵေႃႈပဵၼ်ဢၼ်ၵတ်းယဵၼ် ၼႂ်းပီဝၼ်းၼႃႈၶိုၼ်းၵေႃႈ ၸိုၼ်ႈၸိုၼ်ႈၼႃႈၸႃႉ ၵၢင်ၸႂ်ၽႂ်ၵၢင်ၸႂ်မၼ်း ၵႅၼ်ႇပွႆးလုၵ်ႈၵႅၼ်ႇပေႃးလုမ်းသေႃးသေႃး ႁဵတ်းလွင်ႈသင်ၵေႃႈ မၼ်းၵႅၼ်ႇၵွႆၵႄႇသုတ်းၸၢတ်ႈ မိူၼ်ၼင်ႇၵႂၢမ်းလၢတ်ႈၼၼ်ႉယဝ်ႉ။ ပေႃးၶုၼ်ဢွၵ်ႇမႃး ပေႃးၶုၼ်ၼႃႇမိူင်း ဢမ်ႇမီးတြႃး သႃႇသႃႇမွင်မွင်ၵေႃႈ ၽၵ်းၵႃႈၵျွင်းၵႃႈ ၽၵ်းၵႃႈပွင် ဢၼ်လႂ်ၵေႃႈ ၸဵၼ်ႇၸႃႇ ပေႃးတၼ်းၸႂ်ၽႂ်ၸႂ်မၼ်း ၼႂ်းပီၶိုၼ်းဝၼ်းၼႆႉ သဝ်းယႃႇၶေႃးၶွမ်ႇ ၼႃႇ ၸႂ်လႆႈသဝ်းယႃႇၶေႃးၶွမ်ႇ ဝူၼ်ႉၸႂ်ဝူၼ်ႉၶေႃး ၵေႃႈႁိုဝ်ထၢၼ်ႈမီးလွမ်မၼ်း တွမ်ဢဝ်သႃႇဝႃႈ ဢဝ်သႃႇဝႃႈ ပေႃးဝႃႈၶုၼ်မိူင်းမီးတြႃးၵေႃႈ ပဵၼ်ဢၼ်ၵတ်းၸႂ်ၶေႃးၶႅမ်ႉၶႃႈ ႁဵင်းၵေႃႈတေႃႇၵွင်ၵေႃႈ ၵႃႈၵျၢၵ်ႈၵၢင်ႉၵေႃႈမျၢတ်ႈ လၢတ်ႈႁၼ်ၵေႃႈ ပဵၼ်ဢၼ်ၸိုဝ်ႈဢၼ်ၸႂ်ႈ ၵျွင်းၵႃႈၽၵ်းၵႃႈၽႂ်ၵေႃႈ ယိၼ်းမူၼ်းၸႂ်ၵူႈဢိင်ၸႂ်ဝႃႈ ၸွင်ႇၵၢမ်ႇၼႆႉ ဢွင်ႇၸေႇယႃႇ တူင်ႉသူႇ သပ်ႉပမင်ႇၵလႃႇ တဵမ်ၼုမ်ႇတဵမ်ထဝ်ႈ တဵမ်ၸဝ်ႈတဵမ်ၶႃႈ တင်းသဵင်ႈ ဝႆႉၸႂ်ၸေႇၼႃႇယိၼ်းတြႃးၼေႃႈ။ ၽူႈလႂ်ၵေႃႈ ဢဝ်ယွၼ်းဢဝ် ဢၵျူဝ်းပၢၼ်ၽီပၢၼ်ၵူၼ်း ၼင်ႇၽႂ်ႁႃမၼ်း ၵႅၼ်ႇတူဝ်ပႃး မိူဝ်းၼႆႉမိူဝ်းၼႃႈ ၸွင်ႇဝႃႈ ယႃႇမႃးလဵဝ် ယုၵ်ႉဢဝ် 10 ၽႅဝ်ပၢႆ မိူဝ်းၶိူဝ်း ၸဵင်ႇယွင်ႇၸဵင်ႇၼႃႈ ၽူႈၶျႃႉ ႁၢင်ႈပႃႇႁၢင်ႈမၼ်းၼေႃႈ ၸဝ်ႈယိင်းၸၢႆးတၵႃႇ ဢွၼ်ၵၼ်လႆႈပဵၼ်တင်း ထမ်ႇမတႃႇၼ ထမ်ႇမသဝၼႃႇ ၵၢင်ၵျွင်း ႁႂ်ႈဢွင်ႇၸေႇယႃႇ တုသုၶ ၶျၢမ်းၶျႃႇဝၼ်းလိုၼ်း ႁႃသႅင်ႁႃဝူဝ်း ႁႃဢုတ်ႉၸႃႇပိတ်ႉၸေး ႁႃၶူဝ်းငိုၼ်းၼီႈၶူဝ်းၶမ်း တင်းမူတ်းတင်းလၢႆ ၼႂ်းသၢႆဝၼ်းလႅင်း ႁႂ်ႈမီးမႃး ႁၢင်ႈၽႂ်ႁၢင်ႈမၼ်း ၵႅၼ်ႇၼႃႇၵိုၼ်း ယႃႇၵၢတ်ႈ မိူၼ်ၼင်ႇၵႂၢမ်းသူးတွင်းလၢတ်ႈ ယၢမ်းမႃးလဵဝ် တွႆႇတၢၼ်ႇၶၢၼ်ၸႅင်ႈတြႃး ၵျႃႉယိုတ်းမိူဝ်ႈၵၢင်ၶိုၼ်းယဝ်ႉ ၵျႃႉယိုတ်းမိူဝ်ႈၵၢင်ၶိုၼ်းလူးၵွၼ်ႇ ဝႆႉသေပဵၼ်ပရမၵုသူဝ်ႇ သေၼႃႇၵုသူဝ်ႇ ၸွႆႈမႃး ၸွႆႈမႃး ၸွႆႈထွၵ်ႈ ယၢင်းႁွၼ်ႇႁိူဝ်ႈၵႂၢင်ႈ ဢဝ်ၼႆႉၵႂႃႇၼႃႈ ႁႂ်ႈလႆႈၵိၼ်လူႇယူႇလူၺ်ႈ ဢႃႇယုဝၼ်ႇၼ သုၶ ၶျၢမ်းသႃႇတႄႉ ၼင်ႇလၢတ်ႈ သိုဝ်ႈသႃႇၵၢင်ၸႂ် တဵမ်ဢၼ်ၵၢၼ် တဵမ်ၵျွင်း တဵမ်ဢိူင်ႇ တဵမ်ယွင်း ဝၼ်းၼႃးၽႃတၢင်း တဵမ်ယူႇတဵမ်ဝဵင်းလႄႈ ပဵင်းၸူၵ်ႈတူဝ်ၽႂ်ၸႂ်မၼ်း ႁဵတ်းသင်ပွင်သင် ဝၼ်းလႅင်းၶိင်ႇၶိုၼ်းၼႂ်းယႃႇၵၢတ်ႈ ႁႅင်းၵေႃႈပေႃးဢွင်ႇၵႂၢႆႇ ထိုင်တီႈမၼ်းမျၢတ်ႈ ယၢမ်းလဵဝ် တွႆႇတၢၼ်ႇၶၢၼ်ၸႅင်ႈတြႃး ၵျႃႉယိုတ်ႈယဝ်ႉ ၵိုတ်းၼႃႈသီပဵၼ်ၵမ်ႇ ပဵၼ်ၵမ်ႇ ပဵၼ်ၵမ်ႇတြႃးထမ်း မုၼ်သႅင်ၶမ်းလႅင် ၽြႃးၼမ်ႉၸိမ်သႂ်မဵတ်ႉတႃႇ ၵမ်းမႃးၼႆႉ ဢွင်ႇသီႇယႃႇတု သုၶ ၶျၢမ်းၶျႃႇ မင်ႇၵလႃႇ တဵမ်ဝၢၼ်ႈတဵမ်မိူင်း ႁိူင်းပူၼ်ႉလိူဝ်ၵေး ၵႂၢင်ႈလွတ်ႈသႅၼ်ၽေး ၵတ်းၸိုၼ်ႈဢေႇပူၼ်ႉလိူဝ်တွၼ်း သႂ်ၸိုၼ်ႈၸွၼ်ႈငွၼ်း ၶႂ်ႈလႆႈယၢင်ႇၵေႃႈယွၼ်း ၵတ်းၸိုၵ်းၽႂ်ၸႂ်ၽႂ်မၼ်း ႁႂ်ႈလႆႈဢွင်ႇသီႇယႃႇ သုၶ ၶျၢမ်းၶျႃႇ မိူၼ်ၼင်ႇၵႂၢမ်းသူးတွင်းၼၼ်ႉ ဝၼ်း မိူၼ်ၼင်ႇၵႂၢမ်းသူးတွင်းၼၼ်ႉ ၽႂ်မၼ်း ႁႅင်းၵေႃႈ ၶႅၼ်းတေႃႈ ပေႃးလႆႈၸဵဝ်းတူဝ်တဵမ်တၼ်းလူၺ်ႈတႃႉ မုၼ်ဝႆႉမုၼ်ၼေႃႈ။